သြႃႇၸဝ်ႈလူင်ႁဝ်းၶႃႈ တူၼ်ၶုၼ်ႁူဝ်ပဵၼ်ၸဝ်ႈ သြႃႇၸဝ်ႈလူင်ႁဝ်းၶႃႈ ၺႃႇၼေႃး ၽႃႇသ လႄႈ ဝႆႈသႃ ၸဝ်ႈပီႈၸဝ်ႈၼွင်ႉႁဝ်းၶဝ် ၵူႈၸဝ်ႈ ၵူႈတူၼ်ၵူႈပႃးသေ ယွၼ်းဢဝ် ထမ်ႇမမဵတ်ႉတႃႇ မင်ႇၵလႃႇတြႃး မႂ်ႇသုင်ထိုင် တၵႃႇပေႃႈမႄႈႁဝ်းၶဝ် ဝဵင်းၶမ်းၼမ်ႉလၼ်ႈ ၸဵမ်ၵေႃႉလဵၵ်ႉၵေႃႉယႂ်ႇ ပုတ်ႉထပရိသၢတ်ႈတင်းသဵင်ႈ ဢွၼ်ၵၼ် ၼင်ႇၼႆၼႆ လူမ်လူမ်သေလႄႈ ထွမ်ႇငိၼ်း ငိၼ်းထမ်း တူၺ်းၽၢင်တြႃးၵႂႃႇ။ ၶမ်ႈၼႆႉ ဝၼ်းမိူဝ်ႈၼႆႉ ယူႇတီႈ ၶႃႈတပႄးႁဝ်း မုၼ်ၸၢင်းသေလႄႈ ဢမ်ႇထၢင်ႇ ဢမ်ႇထိူမ် ဢမ်ႇဝူၼ်ႉဝႆႉ ဢမ်ႇလႆႈမီးၶၢတ်ႈမၢႆသေ လႆႈႁပ်ႉပၼ် ၶေႃႈပူင် တၢင်းတီႈၸဝ်ႈသြႃႇလူင်ႁဝ်းၶႃႈ ပတၼ်ႇတ ထမ်ႇမၵတိၵ သြႃႇလူင်ႁဝ်းၶႃႈ တေႇဝိတ သေ ႁွင်ႉဢွၼ်ၸဝ်ႈႁဝ်းမႃး တီႈဝဵင်းၼမ်ႉလၼ်ႈ မႃးၽိုၵ်းၽၵ်း မႃးဝႆး မိူၼ်ၼင်ႇပိူၼ်ႈႁုင်ၶဝ်ႈသွႆးဢေႃႇတေႃႇ ၵိၼ်ဝႆးၼေႃႈ ၶဝ်ႈသွႆးဢေႃႇတေႃႇ ၶမ်ႈၼႆႉ လူဝ်ႇတၢင်ႇၸိုဝ်ႈဝႃႈ တြႃးဢေႃႇတေႃႇ။ ၵွပ်ႈပိူဝ်ႈ ပီႈၼွင်ႉၼမ်ႉလၼ်ႈၶဝ်ၵေႃႈ ဢမ်ႇတၼ်းလႆႈႁူႉ ယိၼ်းသဵင်ၸဝ်ႈသြႃႇလူင်ႁဝ်းၶႃႈ ၺႃႇၼေႃး ပိုၼ်ၶၢဝ်ႇ မိူဝ်ႈၵၢင်ၶမ်ႈၼႆႉၵူၺ်းသေ ဢွၼ်ၵၼ်မႃး သမ်ႉပေႃးမီးပဵၼ် 5-6 ပၢၵ်ႇ။ ယူႇတီႈၼႂ်းၸႂ်ၸဝ်ႈႁဝ်း ပဵၼ်ၽူႈဢွၵ်ႇၶေႃႈတြႃး ၼႂ်းမိူင်းတႆးၶႃႈ 5-6 ပီၼႆႉ တွၼ်ႈယၢပ်ႇ လႄႈ ယွၼ်းႁူမ်ၸူမ်း ၶွပ်ႈၸႂ်ၼင်ႇ တီႈၼႆႈတီႈတႄႉၵူၺ်းသေၵႃႈ ဢဝ်ၵုင်ႇဢဝ်မုၼ်တူဝ်ၵဝ်ႇ တီႈလႆႈမႃးႁေႃး တီႈၵျွင်းလူင်ၼမ်ႉလၼ်ႈႁဝ်းၶႃႈ တီႈသြႃႇၸဝ်ႈလူင်ႁဝ်းၶဝ် ဢၼ်ပဵၼ်ၽူႈပွင်ၵၢၼ်သႃႇသၼႃႇ ၼမ်းၼႃႈမိူင်းတႆးၶႃႈ တင်းသွင်တူၼ်သွင်ပႃးၼႆႉ ၸဝ်ႈႁဝ်းႁူမ်ၸူမ်း ဢမ်ႇသုတ်းဢမ်ႇသဵင်ႈၼႃႇ ၼႂ်းၽဝၸဝ်ႈၵဝ်ႇ လႆႈမႃးႁေႃးပၢင်တြႃး တီႈၼမ်ႉလၼ်ႈ ၵူႈပွၵ်ႈ ၸဝ်ႈႁဝ်းလႆႈ ႁဝ်းလႆႈႁေႃး ၶၢဝ်း 3 ပီၼႆႉၵေႃႈ ႁေႃးသဵင်ႈဝီႇလႃႇသဵဝ်ႈ မိူင်းယေႃ မိူင်းမၢဝ်း ၵျွၵ်ႉမႄးၼႆႉ လႆႈၽၢၼ်ႇၵႂႃႇၽၢၼ်ႇမႃး တီႈမိူင်းၼမ်ႉလၼ်ႈႁဝ်း ႁဝ်းဢမ်ႇႁတ်းဝူၼ်ႉ ဝူၼ်ႉဝႃႈတေမႃးႁေႃးၵၼ်လႆႈသေပွၵ်ႈ။ ၵွပ်ႈပိူဝ်ႈၼၼ်လႄႈ မိူင်းၸဝ်ႈသြႃႇလူင် ပဵၼ်မိူင်းၽူႈမီးတြႃး ၽူႈၵႆႉထွမ်ႇတြႃး လႄႈ ၵုမ်ႇပူၼ်ႉၵႂႃႇပူၼ်ႉမႃး တေလႆႈမႃးဝႄႉၵိၼ်ၼမ်ႉဢွႆႈၵတ်းၶဝ်ၼမ်ႉလၼ်ႈၼႆႉ ၶမ်ႈၼႆႉ လႆႈမႃးႁွတ်ႈထူပ်း ပီႈၼွင်ႉၼမ်ႉလၼ်ႈၵူၺ်းသေၵႃႈ ၸွမ်းၼင်ႇၸဝ်ႈသြႃႇလူင်ၶဝ် ပေႃႇၸူဝ်ႇလၢတ်ႈဝႆႉ မႂ်းယႃႇမႆႈၸႂ်သေလီ ပေႃးမိူဝ်းၼမ်ႉလၼ်ႈၼႆႉ ဢမ်ႇလၢတ်ႈဝႆႉၵေႃႈ ဢမ်ႇပဵၼ်သင် မွင်းပိုၼ်ၶၢဝ်ႇႁႂ်ႈပိူၼ်ႈမႃးတဵမ်ၵျွင်းၼႆ ၸဝ်ႈႁဝ်းဢမ်ႇယုမ်ႇသေဢိတ်းမိူဝ်ႈၵႆႈၼႆႉ ဢမ်ႇယုမ်ႇမႃး ပီႈၼွင်ႉၼမ်ႉလၼ်ႈၶဝ်ၼႆႉ တေပႃးၸႂ်တြႃး ၶႂ်ႈထွမ်ႇတြႃး မွင်းၸဝ်ႈသြႃႇႁဝ်း တိုၵ်ႉပိုၼ်ၶၢဝ်ႇဝႃႈ တမ်ႈပႆႇမီး 3 ၼႃႇရီ 3 ၸူဝ်ႈမူင်း ပီႈၼွင်ႉၼမ်ႉလၼ်ႈ ပေႃးမႃးတဵမ်ၵျွင်း ပေႃးမိူင်းႁဝ်း မိူင်းႁဝ်းလၢႆးၶၢဝ်ႇ ပိူၼ်ႈၼႆႉ ယႃႇပေမိူဝ်းလၢႆးၼႆႉ ၶိုၼ်းမႃး ပိုၼ်ၶၢဝ်ႇဝႆႉ 7 ဝၼ်း ဢမ်ႇမီးၽႂ်မႃး ပႃးဢဝ် ဢူတ်ႇၸၢၵ်ႈၼႆႉ တၢင်ႇၵႃးႁႂ်ႈၶဝ် ပွၵ်ႈပွၵ်ႈပွၵ်ႈ လၢႆတီႈလၢႆဝဵင်း ႁဝ်းၶႃႈၵေႃႈ ႁဝ်းပိုၼ်ၶၢဝ်ႇဝႆႉ တီႈမိူဝ်ႈၸဝ်ႉ ဢမ်ႇမီးၽႂ်မႃး ဢမ်ႇမီးၽႂ်ထွမ်ႇ ၼိုင်ႈၼႂ်းၼႆႉ မၼ်းပဵၼ်ယွၼ်ႉၸဝ်ႈႁဝ်း ဢမ်ႇမီးပႃႇရမီႇ ဢမ်ႇမီးၸိုဝ်ႈသဵင်။ ၵူၺ်းၵႃႈ ပီႈၼွင်ႉၼမ်ႉလၼ်ႈ ဢမ်ႇႁူႉၸၵ်းၸဝ်ႈႁဝ်း ပဵၼ်ၽႂ်တေမႃးႁေႃးၼႆႉ ယူႇၵႃႈလႂ် ဢမ်ႇၸႂ်ႈၸဝ်ႈသိၼ်ၸဝ်ႈထမ်း ၸဝ်ႈမျၢတ်ႈၸဝ်ႈမီး ပွႆးတႅမ်ႇလီ တွၵ်ႇတႃႇမိူင်းၼေႃႈ။ ၵူၺ်းၵႃႈ ပီႈၼွင်ႉၼမ်ႉလၼ်ႈႁဝ်း မႃးထွမ်ႇမိူဝ်ႈၼႆႉ ၼႂ်းၸႂ်ၸဝ်ႈယိၼ်းၸူမ်းဢႃႈ။ ယွၼ်ႉၵေႃႈ ပဵၼ်ပၢင်တၢင်းၶႆႈလႄႈ လေႃးပၢင်တၢင်း ပေႃးယိၼ်းၸူမ်းၼႆ ဢဝ်မိုဝ်းယုၵ်ႉၶိုၼ်ႈဢိတ်းၼိုင်ႈ လူဝ်ႇမီးလၢႆၵေႃႉ ဢၼ်ယိၼ်းၸူမ်း။ သင်ဝႃႈယိၼ်းၸူမ်းၼႆ ၶိုၼ်းဢဝ်မိုဝ်းလူင်းလႄႈ ဢဝ်မိုဝ်းလူင်းလႄႈၶႃႈ။ မိူဝ်ႈလႆႈငိၼ်းသဵင်ၸဝ်ႈသြႃႇလူင်ႁဝ်းၶႃႈ ၼႃႇၼေႃႈလႄႈသင် မိူဝ်ႈလႆႈငိၼ်းသဵင်ပူႇၵၢင်ႉပွၵ်ႉႁဝ်း သေႃႇဝႃႈ ပေႃးၵၢင်ၶမ်ႈ ၶမ်ႈၼႆႉ 7 မူင်း တေမီးပၢင်တြႃး ၸဝ်ႈၸၢင်းသီႇရိထမ်ႇမ တေမႃးႁေႃးဝႃႈၼႆ ၼႂ်းၸႂ်ၼႆႉ ၸွင်ႇယိၼ်းၸူမ်းမႃးယဝ်ႉ။ ယဝ်ႉၵေႃႈ ယိၼ်းၸူမ်းယဝ်ႉၼႆ ၸွင်ႇၶႂ်ႈမႃးထွမ်ႇဢႃႈ။ ၸွင်ႇတႄႉဢႃႈ။ ပေႃးတႄႉ မိူၼ်ၵႂၢမ်းၽြႃးပဵၼ်ၸဝ်ႈလၢတ်ႈဝႆႉ၊ ၽြႃးပဵၼ်ၸဝ်ႈဝႃႈဝႆႉဝႃႈ သုၵၽလံ သႃႇထုၼႃႇ သႃႇထု။ ၵူၼ်းလီၼႆႉ ႁဵတ်းၵၢၼ်လီငၢႆႈၼႃႇ။ ၵူၼ်းလီၶဝ်ၼႆႉ ႁဵတ်းၵၢၼ်လီငၢႆႈယၢပ်ႇ။ ပေႃးၼႂ်းၸႂ်ႁဝ်းယိၼ်းၶၢဝ်ႇ ၸဝ်ႈသြႃႇလူင်ႁဝ်းပိုၼ်ၶၢဝ်ႇဝႃႈ ၼိူဝ်သဵင်သၢႆလူမ်းဝႃႈ ၶမ်ႈၼႆႉမီးပၢင်တြႃးဝႃႈ ႁႃး မိူဝ်ႈလႂ်ၵေႃႈပၢင်တြႃး မိူဝ်ႈလႂ်ၵေႃႈၵၢင်ႈ ပႃးၼိုင်ႈယဝ်ႉပႃးၼိုင်ႈ ၵဝ်ၶၢၼ်ႉထွမ်ႇၼႃႇ။ ၼႂ်းၸႂ်ၸွင်ႇမီးဢၼ်ၼၼ်ႉ။ ပေႃးၼႂ်းၸႂ်မီးၼၼ်ႉၵေႃႈ မိူၼ်ၵႂၢမ်းၽြႃးပဵၼ်ၸဝ်ႈဝႃႈ သႃႇထုပႃႇပေႇၼ တုၵ်ႉၵရံ။ ၵူၼ်းႁၢႆႉၶဝ်ၼႆႉ ႁဵတ်းၵၢၼ်လီယၢပ်ႇၼႃႇ။ ပေႃးၼၼ် ၼႂ်းၸႂ်ပီႈၼွင်ႉႁဝ်းၶဝ် ၼမ်ႉလၼ်ႈ 500-600 ပၢၵ်ႇမႃးၼႆႉ ငိၼ်းသဵင်ထွမ်ႇတြႃးၼႆႉ လီႁႃႉ ႁၢႆႉႁႃႉ။ ၸႂ်ၼႆႉ ၵႆႉႁႃႉ ၶၢၼ်ႉႁႃႉ။ ပေႃးၼၼ် ပဵၼ်ၸႂ်ၵူၼ်းလီႁႃႉ ၸႂ်ၵူၼ်းႁၢႆႉ။ ၼႆႉပွင်ႇဝႃႈ ၵိုင်ႇတၢင်းပဵၼ်လုၵ်ႈၼွင်ႉတပႄး သြႃႇတၵႃႇ ၼမ်ႉလၼ်ႈ သြႃႇတၵႃႇ ၸဝ်ႈသြႃႇၺႃႇၼေႃး တႄႉတႄႉယဝ်ႉ။ လႆႈမႃးႁၼ် ပီႈၼွင်ႉၼမ်ႉလၼ်ႈ ၵိုၵ်းပိုၼ်းၵႂႃႇ ၼႂ်းၽဝႃႉၸဝ်ႈႁဝ်း ဝႃႈ ဢမ်ႇမီးပၢင်တြႃး ဢမ်ႇမီးတီႈပိုၼ်ၶၢဝ်ႇဝႆႉ ဢွၼ်တၢင်းသေလႄႈ ၵိုင်ႉၵၢင်ႉသေႃႇ ၵိုင်ႉၵၢင်ႉမႃးၼႆႉ လႆႈႁၼ်တီႈလုၵ်ႈဢွၼ်ႇလႄႈ ပီႈၼွင်ႉၼမ်ႉလမ်ႁဝ်းၶဝ် ၵိုၵ်းပိုၼ်းၸဝ်ႈႁဝ်းၵႂႃႇၼႆႉ ၼႆႉၵေႃႈ ၶႂ်ႈလၢတ်ႈပၼ်ႁႃမႃး ဢွၼ်တၢင်းၶႃႈ။ မိူဝ်ႈလဵဝ် ၶႃႈယင်းပႅတ်ႇမွင်းႁဝ်းၶႃႈ တေတႄႇပၢင်တြႃး။ ၸဝ်ႈႁဝ်းဝႃႈ ၼႆႉ ႁဝ်းလုၵ်ႉလႆႈၶႃႈ ၵေႃႈႁေႃးမိူင်းမႃး 4 ဝၼ်း ၶမ်ႈမႃး ၶိုၼ်းမႃးႁေႃးတီႈ ပွႆႇၸူဝ်ႇၼႆႉ ၼႆႉ ႁေႃးတီႈႁူင်းႁဵၼ်း SYN တီႈၼၢင်းသီႇတႃႇ ပၢၼ်ယိင်းသီႇတႃႇ ယဝ်ႉလႄႈ မႃးႁေႃးၵၼ်ၼႆ ၸဝ်ႈႁဝ်းလၵ်ႉထၢမ် ၸဝ်ႈသြႃႇလူင်ၶႃႈ ၼႃႇၼေႃႈ မိူဝ်ႈၵႆႈ ပီႈၼွင်ႉၼမ်ႉလမ်ၼႆႉ ၸွင်ႇပိူၼ်ႈတေထွမ်ႇလႆႈ 2 ၼႃႇရီၶႃႈ ၸဝ်ႈသြႃႇ။ ၸဝ်ႈသြႃႇဝႃႈ ၶဝ်ၼင်ႈလႆႈႁိုင်ၼႃႇ ပေႃး 2 ၼႃႇရီၼႆႉ ဢမ်ႇၼင်ႈလႆႈ ပေႃးၼၼ် တေႁႂ်ႈၶႃႈပေႁေႃးလၢႆၼႃႇရီၶႃႈလႃႇ။ ႁေႃး 1 ၼႃႇရီပၢႆ 60 မိၼိတ်ႉၵေႃႈလႆႈဢေႃႈ။ ပေႃးၼၼ် ၶမ်ႈၼႆႉ ႁဝ်းႁေႃး 2 ၼႃႇရီ ႁဝ်းတေႁေႃးလၢႆၼႃႇရီ ၼႃႇရီဝႃႈ 60 မိၼိတ်ႉၵေႃႈလႆႈဢေႃႈ။ ပေႃးမိူဝ်ႈလႂ်လႆႈ ၵုမ်ႇမၼ်းၸဝ်ႈႁဝ်း ၵွင်ႉၸဝ်ႈဢႃႈ မိူဝ်ႈလဵဝ်ၼႆႉ 8 မူင်း ပေႃးဢမ်ႇ 10 မူင်းၵေႃႈယဝ်ႉၼႃႇ။ ၸွင်ႇလႆႈထွမ်ႇလႆႈဢႃႈ ထွမ်ႇလႆႈဢႃႈ။ ပေႃးၸဝ်ႈႁဝ်းႁေႃး တေသႂ်ႇဝႃႈ ၶႅပ်းႁၢင်ႈ ပိူၼ်ႈႁွင်ႉဝႃႈ တြႃးယုပ်ႈၼိုင်ႈတၢၼ်ႇၸႃႉ တူၺ်းႁၢင်ႈၼႆႉ ထွမ်ႇတြႃးမႃးလႄႈ မိူဝ်ႈၼၼ်ႉၼႃႇ။ ႁဵတ်းႁိုဝ်လႄႈ ႁဝ်းၸဝ်ႈလႆႈႁဵတ်းၸိူင်ႉၼႆၼႃႇ။ မိူဝ်ႈပူၼ်ႉမႃး 6 ပီ ပီႈၼွင်ႉလၢႆးၶႃႈၵေႃႈ သိုဝ်ႉၶႅပ်းတြႃးမၢၼ်ႈ မႃးပၼ်ႁဝ်း မႃးပၼ်ႁဝ်း။ မိူဝ်ႈၼၼ်ႉ ၸဝ်ႈပႆႇႁေႃးတြႃး သႂ်ႇၶႅပ်းႁၢင်ႈ ၸဝ်ႈႁဝ်းတူၺ်း မုၼ်ၸဝ်ႈမၢၼ်ႈပိူၼ်ႈၼႆႉ ပိူၼ်ႈသႂ်ႇၶႅပ်းႁၢင်ႈၼႆႉ တၵႃႇၶႅပ်းၼႃႇ ၸႃႉၼႃႇ မၼ်းပွင်ႇဝႃႈ မုၼ်ၸဝ်ႈတႆးႁဵတ်းလႆႈၼႆဝႃႇ။ မၼ်းၶႂ်ႈဝႃႈၼႆၵူၺ်းၼႃႇ။ ပေႃးဝႃႈၼၼ်ၼႆ ႁဝ်းမီးမႃႇၼ ႁဝ်းလူဝ်ႇမီးမႃႇၼ လူဝ်ႇမီးဢၼ်ဝႃႈတၵႃႇၶဝ် ၸဝ်ႈသြႃႇလူင် ထမ်ႇမတြႃးၵိင်းတုင် ႁေႃးဝႆႉဝႃႈ မႃႇၼမီးသွင်ဢၼ် မႃႇၼမီးလၢႆဢၼ်ၶႃႈ။ ၼိုင်ႈၼႆႉ မႃႇၼဢွၼ်ၶီ၊ သွင်ၼႆႉ မႃႇၼႁၢင်ႈလီ။ ပေႃးၼၼ် ႁဝ်းလူဝ်ႇလႆႈမီးမႃႇၼဢွၼ်ၶီ မႃႇၼႁၢင်ႈလီ။ ၸဝ်ႈၵေႃႈ ၵဵပ်းဢဝ်တြႃးၸဝ်ႈသြႃႇလူင်ၵိင်းတုင် မႃးသႂ်ႇၼႂ်းဢူၵ်းၼႂ်းၸႂ်ဝႃႈ ၵဝ်လူဝ်ႇမီးမႃႇၼႁၢင်ႈလီ။ ပီႈၼွင်ႉၼမ်ႉၼၼ်ႉ လူဝ်ႇမီးမႃႇၼႁၢင်ႈ မႃႇၼႁၢင်ႈလီ။ ဢၼ်ၼၼ်ႉၼႆႉ မိူၼ်ၵၼ်ၼႃႇၼႆႉ။ မိူဝ်ႈမၢၼ်ႈပဵၼ်လႆႈ တႆးၸွင်ႇလူဝ်ႇပဵၼ်လႆႈ၊ မိူဝ်ႈထႆးၶႄႇၶဝ်ပဵၼ်လႆႈ တႆးၸွင်ႇလူဝ်ႇပဵၼ်လႆႈ။ ပေႃးႁဝ်းဢဝ်မႃႇၼႁၢင်ႈလီသႂ်ႇဝႆႉ ပိူၼ်ႈပဵၼ်ၵူၼ်းမိူင်းမၢၼ်ႈလႄႈ ပိူၼ်ႈၶႅၼ်ႇၽႄ ပိူၼ်ႈလႆႈၶိုၼ်ႈၸၼ်ႉၸွမ်တၵ်ႉၵတူဝ်ႇ ပိူၼ်ႈပဵၼ်တွၵ်ႇတႃႇ ဢၢႆႁၢၵ်ႈတႆးလႄႈ ဢမ်ႇပဵၼ်လႆႈလူး။ ၼႆႉပဵၼ်မႃႇၼႁၢင်ႈလီ မႃႇၼဢွၼ်ၶီဢႃႈ။ ၵွပ်ႈၼၼ် လုၵ်ႈဢွၼ်ႇၼမ်ႉၼၼ်ႉ တေဢဝ်ၼႆႉၵႂႃႇ ႁႂ်ႈမီးမႃႇၼႁၢင်ႈလီဝႆႉၼႂ်းတူဝ်ၸႂ်သေၵမ်း။ တီႈမိူင်းၵိုင် မိူဝ်ႈပၢၼ်ၸဝ်ႈၾႃႉႁဝ်း ၵလႃးၸဵတ်းသွၵ်ႇဢႃႈ လုၵ်ႉၵႃႈလႂ်မႃးၼႆႉ ဢမ်ႇႁူႉဢႃႈ။ မႃးႁဵတ်းႁေႃၸဝ်ႈၾႃႉၵိင်း ၸဝ်ႈၾႃႉမိူင်းၵိုင် ၸဝ်ႈၾႃႉမိူင်းၵိုင် သႂ်ႇႁၼ်ၵလႃးၼႆႉ တူဝ်ယႂ်ႇၼႃႇ ယုၵ်ႉမႃးႁိၼ်ႁူၺ်ႇယႂ်ႇၵေႃႈ ပေႉလႆႈ။ ၸဝ်ႈၾႃႉမိူင်းၵိုင်မႃး တႆးမိူင်းၵိုင်ႁဝ်းၼႆႉ ၸွင်ႇတေပေႉလႆႈ မႃးႁိၼ်ၸိူင်ႉႁိုဝ် ၵလႃးယုၵ်ႉ ႁဝ်းတေသၢင်ႈႁႅင်းၵၼ်ဝႆႉ ၽႂ်လႄႈပေႉ တေပၼ်သူး ပေႃးယုၵ်ႉလႆႈၼိုင်ႈပျႃး ၼိုင်ႈသွႆႈ တေပၼ်ၼိုင်ႈပျႃး မိူဝ်ႈၼၼ်ႉ ႁွင်ႉၵူၼ်းၸၢႆးတႆး ၼႂ်းဝဵင်းမိူင်းၵိုင် ၼႂ်းမိူင်းၵိုင်မႃးၼၼ်ႉသေ ပေႃးၵၢင်ဝၼ်းမႃး ၸဝ်ႈၾႃႉမိူင်းၵိုင်ၶဝ် ပိုၼ်ၶၢဝ်ႇ ၽႂ်လႄႈယုၵ်ႉမႃးႁိၼ်လူင်ပေႉ တေၶျႃႉသုမ်း ၸႂ်ႉဢၼ်ၵလႃးယုၵ်ႉတင်းပၢၼ်ၼၼ်ႉၶႃႈဝႃႈၼေႃႈ။ ပေႃးၵလႃးယုၵ်ႉၼႆႉ ယုၵ်ႉမႃးႁိၼ်လူင်ၼႆႉ မီးၵႃႈႁိုဝ်ၼႆ 25 ၸွႆႉ ယုၵ်ႉၶိုၼ်ႈပဵင်းဢႅဝ် ၶိုၼ်ႈပဵင်းဢူၵ်း ၶိုၼ်ႈပဵင်းႁူဝ် ၶျႃႉလူင်း။ ၵေႃႈၼႆ ၸဝ်ႈၾႃႉမိူင်းၵိုင်မႃး မႃး ၵူၼ်းၸၢႆးတႆးႁဝ်းၶဝ် ဢွၼ်ၵၼ်မႃးယုၵ်ႉၶႄႉၶဵင်ႇၵလႃးလႄႈ တႆး ၸၢႆးတႆးႁဝ်းၼႆႉ ႁိုဝ် ဢမ်ႇႁတ်းမႃးႁိုဝ်ၵေႃႈ ၵမ်တႃမိုဝ်းၼႂ်းထူင်ဢႃႈၼႃႇ ၼၼ်ႉၵေႃႈ မၼ်းပဵၼ်ၵလႃးလႄႈ မၼ်းသုင်ၼႃႇ ဢၢႆႁတ်းတႆးမၼ်းဢႅၵ်ႇၼႃႇ ဢူဝ်ႈ ၼႆႉၼႆႁႄႉလႄႈ ၸဝ်ႈၵႂႃႇႁႄႉ ၵလႃးလႆႈငိုၼ်း 25 ပျႃး တွၼ်ႈတႆးႁတ်းမႃးယွင်ႈ ၸမ်ႉပႆႇယွင်ႈတူၺ်း ယႃႇၽူႈမႃးဢမ်ႇပႄႉ ၵႂၢမ်းတႆးၵေႃႈ တမ်ႉပႆႇၵႂႃႇတူၺ်း ယႃႇၽူႈမႃးဢမ်ႇထိုင်၊ တမ်ႉပႆႇႁဵတ်းတူၺ်း ယႃႇၽူႈမႃးဢမ်ႇပဵၼ်၊ တမ်ႉပႆႇၵိၼ်တူၺ်း ယႃႇၽူႈမႃးဢမ်ႇမႃး လိူဝ်သေယႃႈမႃႉ။ ပေႃးဝႃႈၼၼ်လႄႈ ၸၢႆးထွၼ်း ဢၢႆႈထွၼ်းၼႆႉ ၵေႃႈၼႆႉ မိူဝ်ႈလဵဝ်မႃး မိူဝ်းထႆႇႁႆႈ တီႈဝၢၼ်ႈၼွၵ်ႈ ပေႃးထႆႇႁႆႈၼႆၵေႃႈ ထႆႇၵႂႃႇထႆႇမႃး ထႆႇမၼ်းၵႂႃႇၶမ်မႃးႁိၼ်ၼႂ်းၵၢင်ႁႆႈမၼ်းၼႃႇ။ မၼ်းယုၵ်ႉမၢၵ်ႇႁိၼ်ၵႂႃႇပႅတ်ႈ။ ပေႃးမၼ်းၵေႃႈဢဝ်ၵႂႃႇပႅတ်ႈၼႆ မၢၵ်ႇႁိၼ်ၼႆႉ မၼ်းတူၺ်းဢဝ် မၢၵ်ႇႁိၼ်ၼႆႉ ယႂ်ႇႁႂ်ႈၵလႃး မၼ်းၵေႃႈယွမ်းၼႆ။ ၶိုၼ်းမႃးတီႈႁေႃၼႆႉ မႃးၸူးၸဝ်ႈၾႃႉလႄႈ ၵလႃး ၶႃႈလႆႈယွင်ႈမၢၵ်ႇႁိၼ်ၶႃႈ၊ မၢၵ်ႇႁိၼ်ဢၼ်ႁူၺ်ႇယႂ်ႇ ဢၢႆႈၵလႃးယွင်ႈ မႂ်းလႆႈယွင်ႈလႆႈ ယွင်ႈလႆႈ။ ၽိူဝ်ႇမၼ်းယွင်ႈထႅင်ႈႁူၺ်ႇ ပေႉ 28 ၸွႆႉ လိူဝ်ၵလႃးလၢႆၸွႆႉ။ ဢၢႆႈၵလႃးၶိုၼ်းလႆႈပၼ်မၼ်း 25 ၸွႆႉသေၵေႃႈ ၶုၼ်ႁေႃၶမ်းလႆႈပၼ်မၼ်းထႅင်ႈသၢမ်ပျႃး မၼ်းလႆႈလၢႆပျႃးၶႃႈ။ မၼ်းလႆႈၵိၼ်ဢမျၢတ်ႈသၢမ်ပျႃးၼႆႉ တႆးႁဝ်းမီးၼမ်ႉၵတ်ႉ ၵေႃႈမီး မီးဢႃႈ။ ၵွႆးၼႃႇ ႁဝ်းဢဝ်ၼမ်ႉၵတ်ႉႁဝ်းၵေႃႈလႆႈၶႃႈ တႆးၼႆႉ ၵွပ်ႈပိူဝ်ႈႁဝ်းမီးသၢမ်ဢၼ်မႃးႁႄႉဝႆႉ လၢႆဢၼ်ၶႃႈ။ ၵူဝ် ဢၢႆ ဢၼႃႇ လၢႆဢၼ်ၶႃႈ။ ၵူဝ် ဢၢႆ ဢၼႃႇ မႃးႁႄႉတပ်ႉဝႆႉ ပဵၼ်ၽၵ်းတူမႂ်ႇႁိၼ်လူင်ႁႂ်ႈလႆႈ တႆးႁဝ်းမီးၼမ်ႉၵတ်ႉယူႇၼႆၵေႃႈ ႁတ်းဢွတ်းဢွတ်းႁႂ်ႈပိူၼ်ႈၶႃႈၼႃႈ။ ၵူၺ်းၼႃႇ ၶမ်ႈၼႆႉ ၸဝ်ႈသြႃႇလူင်ႁဝ်းၶႃႈ သွင်တူၼ်သွင်ၸဝ်ႈ မႃးႁႂ်ႈသဝ်းမီးတိုဝ်ႉတၢင်းမႃးလၢတ်ႈယဝ်ႉၼႆ ႁဝ်းတေမႃးဢွၼ်ၵၼ်ပၢၵ်ႈပႅတ်ႈ ဢီးငၢပ်ႈပႅတ်ႈ ၵူဝ်ဢၢႆဢႃႇၼႃႇ။ ၵူဝ်ဢၢႆဢႃႇၼႃႇၼႆႉ ႁဝ်းလူဝ်ႇၵႂႃႇဝႆႉတီႈလႂ်ၼႆ ဝႆႉတီႈတၢင်းလီၵုသူဝ်ႇ။ လူဝ်ႇၵူဝ်ဢၢႆတီႈဢၵုသူဝ်ႇဝႆႉၶႃႈ။ ပေႃးလွင်ႈၶိုၼ်ႈယႂ်ႇ ၸွင်ႇလူဝ်ႇၵူဝ်။ ၵွပ်ႈၼၼ် ၶၢဝ်းၼႆႉ ႁူဝ်ၶေႃႈပၢင်ႁေႃးလၢတ်ႈ ႁေႃးဝႃႈၼႆႉ လွင်ႈတူၵ်းတႅင်ႇၶိုၼ်ႈယႂ်ႇ မီးၼႂ်းၵမ်မိုဝ်းႁဝ်း။ ႁူဝ်ၶေႃႈၶႂ်ႈယၢဝ်းၼႆႉ ၶႃႈၼႃႈ။ ႁူဝ်ၶေႃႈမႃးၵေႃႈ မီးၼႂ်းၵမ်မိုဝ်းၽႂ်။ ပေႃးဝႃႈႁဝ်းၵူႈၵေႃႉ ဢၼ်ၼင်ႈယူႇၼႂ်းၼႆႉ မီးႁႃႈႁူၵ်းပၢၵ်ႇၼႆႉ ႁဝ်းတေတူၵ်းတႅင်ႇ တေၶိုၼ်ႈယႂ်ႇၼႆႉ ယူႇတီႈၽြႃးပဵၼ်ၸဝ်ႈ ၼိူဝ်ၵၢင်ႁၢဝ်ၸွင်ႇၸႂ်ႈ၊ ယူႇတီႈမၢၼ်ႈၸွင်ႇၸႂ်ႈ၊ ယူႇတီႈၶႄႇၸွင်ႇၸႂ်ႈ၊ ယူႇတီႈၸဝ်ႈၵဝ်ႇ ၸွင်ႇၸႂ်ႈၶႃႈ။ တႆးတေတူၵ်းတႅင်ႇၶိုၼ်ႈယႂ်ႇ ယူႇတီႈၽႂ်။ ၼမ်ႉလၼ်ႈႁဝ်းတေၶိုၼ်ႈယႂ်ႇ တူၵ်းတႅင်ႇ ယူႇတီႈၽႂ်။ ယူႇတီႈတႆးၼမ်ႉလၼ်ႈၼႆႉလူး။ ႁဝ်းၵေႃႈႁေႃးမႃးတီႈ ႁဝ်းထၢမ်ၶဝ်လႆႈ ၸွင်ႇၶဝ်ယၢမ်ႈႁူႉလွင်ႈ ၵႂၢမ်းၽြႃး ၵႂၢမ်းမုၼ်ၸဝ်ႈ ၵႂၢမ်းသႃႇသၼႃႇ မၢင်တီႈၶဝ်ႁူႉ 11 ပီ လႆႈဝႃႈ ဢေႃးၵႃႇသၼိုင်ႈ ၸွမ်းလႆႈ ဢၼ်တီႈဢမ်ႇၸႂ်ႈမုၼ်ၸဝ်ႈလႆႈယူႇ ၸဝ်ႈဢၵျွင်းႁူင်း ႁူဝ်ပူင်းသီႇသႅင်ႇ 11 ပီၼႆႉ လႆႈဝႃႈ ဢေႃးၵႃႇသ ၵွပ်ႈပိူဝ်ႈမုၼ်ၸဝ်ႈ ဢမ်ႇၸႂ်ႈတႆး ပၼ်ႁေႃး ပၼ်လၢတ်ႈ ၵႂၢမ်းတႆးၼိုင်ႈၸွမ်း ၸဝ်ႈၵႂႃႇႁေႃး ၼမ်ႉတႃၶဝ်တူၵ်း တီႈၼႆႈပဵၼ်မိူင်းၽႅၼ်ႇလိၼ်တႆးလႄႈ မီးၸဝ်ႈသြႃႇၶႃႈပဵၼ်တႆးယူႇ ပၼ်ထွမ်ႇတြႃးတႆးယူႇ ၸွင်ႇႁဝ်းလီႁၢင်ႈၸႂ်ဢႃႈ။ ႁဝ်းထၢမ်ၶဝ် ပီႈၼွင်ႉၸိူဝ်းၼႆႉ ၶဝ်ယူႇၸွမ်းလွႆ ၵႂၢမ်းမုၼ်ၸဝ်ႈ ပေႃးဝႃႈၵိၼ်ၶဝ်ႈၼႆဝႃႈႁိုဝ် ၶဝ်မေႃဝႃႈသုမ်းသွမ်းၼႆ ၸိုဝ်ႈတႃႉၵေႃႈ ယွၼ်းထၢမ်တႄႉၵေႃႈ ၵႂၢမ်းမုၼ်ၸဝ်ႈၼႆႉ ပေႃးၵိၼ်ၶဝ်ႈဝႃႈႁိုဝ် ပေႃးဢၢပ်ႇၼမ်ႉ ပေႃးမိူဝ်းမႃး ပေႃးၼွၼ်း ႁဝ်းထၢမ်ၶဝ်ၼိူဝ်လွႆ မုၼ်ၸဝ်ႈၼွၼ်းမႃးႁိုဝ်ၵေႃႈၶဝ် မုၼ်ၸဝ်ႈလွၼ်ႉၶႃႈ။ ပေႃးၺႃးမုၼ်ၸဝ်ႈလႄႈ တၵႃႇတႆးၼႆႉၵေႃႈ ၵူဝ်ဢၢႆဢၢၼ်းၼႃႇ။ ပေႃးၺႃးမုၼ်ၸဝ်ႈ ၸွင်ႇလူဝ်ႇၵူဝ်ဢၢႆဢၢၼ်းၼႃႇ၊ လူဝ်ႇႁတ်းလၢတ်ႈတေႃႇ လူဝ်ႇႁတ်းထၢမ်တေႃႇ ႁႂ်ႈလႆႈတြႃး။ ပေႃးႁၼ်မုၼ်ၸဝ်ႈပဵၼ်မင်ႇၵလႃႇ မိူင်းထႆးဢမ်ႇၸႂ်ႈ။ ပေႃးႁၼ်မုၼ်ထဝ်ႈ မုၼ်ၸဝ်ႈၼႆႉ ၶဝ်ဝႃႈပဵၼ်ဢမင်ႇၵလႃႇ ၵႅၼ်ႇၼမ်ၵူင်လူႇၶၢမ်ႇငိုၼ်းႁဝ်းဢႃႈၼႃႇ။ ၶဝ်လႆႈႁၼ်ႁဝ်းမုၼ်ၸဝ်ႈမႃး တေႃႇသြႃႇၶဝ်မႃး ၸွင်ႇၸႂ်ႈဢမင်ႇၵလႃႇ။ ၽြႃးပဵၼ်ၸဝ်ႈဝႃႈ ႁူပ်ႉထူပ်းႁၼ်သင်ႇၶႃႇၸဝ်ႈပဵၼ်မင်ႇၵလႃႇ၊ ဢုပ်ႇၵုမ်ၵၼ်တင်းသင်ႇၶႃႇၸဝ်ႈပဵၼ်မင်ႇၵလႃႇ။ ၵူၺ်းၼႃႇ ၵူၼ်းပၢၼ်မႂ်ႇဝႃႈႁိုဝ် ပေႃးႁၼ်မုၼ်ၸဝ်ႈပဵၼ်တူဝ်ဢမင်ႇၵလႃႇဢေႃႈ။ ပေႃးၼၼ် ပီႈၼွင်ႉၼမ်ႉလၼ်ႈၶဝ်ၼႆႉ ႁူပ်ႉထူပ်းမုၼ်ၸဝ်ႈၶဝ် ၸွင်ႇပဵၼ်မင်ႇၵလႃႇ၊ လႆႈထွမ်ႇတြႃးၵေႃႈပဵၼ်မင်ႇၵလႃႇ။ မီးၵူၼ်းၵေႃႉၶိုၼ်ႈမႃးၼႂ်းၵျွင်း တေမႃးပၢင်းၸဝ်ႈသြႃႇၶဝ် ၸဝ်ႈသြႃႇၶဝ် မီးလၢႆပႃးၶႃႈ ႁဝ်းၶႃႈတေပၢင်းမိူဝ်းသုမ်းသွမ်း မၼ်းဢၢင်ႈဝႃႈၸိူင်ႉၼႆ ထိုင်ၶိုၼ်ႈမႃးႁၼ် တီႈၽႃၸဝ်ႈသြႃႇ ပိူၼ်ႈမႃးၼိုင်ႈၵွပ်ႈၵူၺ်း သွင်ၵွပ်ႈၵူၺ်းႁွင်ႇ ၽွႆႈၸဝ်ႈသြႃႇဢွၵ်ႇလုၵ်ႉမႃး ၸဝ်ႈသြႃႇၶႃႈ ၸဝ်ႈသြႃႇၶဝ်မီးလၢႆၵွပ်ႈ မၼ်းၶႂ်ႈၵိၼ်ၵူၺ်းမၼ်းလႃႈ ဢၵျွင်းသႂ်ၵေႃႈ ၸဝ်ႈၵိၼ်ၵူၺ်းၼေႃႈ။ ဢၼ်ၼႆႉမၼ်းမီးသတိ သတိၵူၺ်းၼႃႇ။ ၸိူင်ႉၼင်ႇမုၼ်ၸဝ်ႈပႃးတီႈၵႃႇတီႇ ၸဝ်ႈၵေႃႈ ၵႂႃႇႁေႃးတြႃး တၵႃႇလၢတ်ႈၼႆႉ မၼ်းႁဵတ်းမုၼ်ၸဝ်ႈမႃး 20 ပီဢႃႈ 20 ဝႃႇ။ ၽိူဝ်ႇမၼ်းထၢင်ႇလူင်းၵႂႃႇ မၼ်းၵႂႃႇထၢမ်မေးၼႂ်းဝၢၼ်ႈ။ ပေႃးၵႂႃႇထၢမ်ၼႆ မၼ်းတိုၵ်ႉထၢင်ႇလူင်းၵႂႃႇ မွၵ်ႈ 2 လိူၼ် 3 လိူၼ် ၵႂၢမ်းမုၼ်ၸဝ်ႈၼႆႉ မၼ်းပႆႇလိုမ်းသဵင်ႈၼႃႇၼေႃႈ။ တၵႃႇဢၼ်မေး ၽၢႆႇမႄႈယိင်းဝႃႈ ပဵၼ်ၸိူင်ႉၼႆ ပဵၼ်ၸဝ်ႈသြႃႇႁဝ်း ႁဝ်းယွၼ်းၵႃႈယွၼ်းသင်ဢဝ်ဝႃႈ မႃးထၢမ်လုၵ်ႈယိင်းႁဝ်းၵေႃႈ ပဵၼ်ၸိူင်ႉၼႆ သူၶႂ်ႈဝႃႈႁိုဝ်လႃႇ လုၵ်ႈယိင်းၵႃႈႁိုဝ်လႃႇ ဢမ်ႇၸႂ်ႈ ဢမ်ႇႁၢင်ႈႁၢႆႉ ဢမ်ႇၸႂ်ႈၽၢႆႇလႂ်ၼႆ ႁဝ်းယွၼ်းၵႃႈငိုၼ်းတၢင်ႇၽိူၼ် 15 သႅၼ်ၵူၺ်းၼႆ။ ဢလူဝ်း မီးဢေႃႈ ႁဝ်းမုၼ်ၸဝ်ႈမီးလွၵ်ႇၵႃႈၼၼ်ႉလႄႈ မၼ်းလိုမ်းပႅတ်ႈဝႃႈ ပေႃးဝႃႈမၼ်းပဵၼ်မုၼ်ၸဝ်ႈဢႃႈ ပဵၼ်ၸိူင်ႉၼႆဢေႃႈၼႆတႄႉၵေႃႈ ၵွပ်ႈၼၼ် ပေႃးမီးသတိၼႆ သွင်ၸၼ်ႉယူႇၼႃႇ ၵွပ်ႈၼၼ် မိူဝ်ႈၼႆႉ ႁူဝ်ၶေႃႈတြႃးႁဝ်းဝႃႈဝႃႈ လွင်ႈတူၵ်းတႅမ်ႇၶိုၼ်ႈယႂ်ႇ မီးၼႂ်းၵမ်မိုဝ်းႁဝ်း။ ဢီႈသင်လႃႇ လွင်ႈတႅမ်ႇၶိုၼ်ႈယႂ်ႇ တေမီးၼႂ်းၵမ်မိုဝ်းႁဝ်း တေဢဝ်ၽဝၸဝ်ႈၵဝ်ႇၼႆႉၵႂႃႇ။ ႁဝ်းပဵၼ်ၵူၼ်းၼိုင်ႈၶိူဝ်း ႁဝ်းပဵၼ်ၵူၼ်းၶိူဝ်းတႆး ပိူၼ်ႈပဵၼ်ၵူၼ်းၶိူဝ်းမၢၼ်ႈၶိူဝ်းထႆး ပိူၼ်ႈမီးထွတ်ႈမျၢတ်ႈ ႁဝ်းၵေႃႈမီးထွတ်ႈမျၢတ်ႈ။ ထွတ်ႈမျၢတ်ႈႁဝ်းမီးလၢႆယိူင်ႈ လၢႆယိူင်ႈၶႃႈ သီႇယိူင်ႈ။ ထွတ်ႈမျၢတ်ႈသီႇယိူင်ႈၼႆႉ ႁဝ်းမီးပုၼ်ႈၽွၼ်းၼိူဝ်ႁူဝ်မႃႇႁဝ်းၵူႈၵေႃႉ။ ထႆးၶဝ်မီးသၢမ်ယိူင်ႈဝႆႉ။ ထႆးၶဝ်မီး ၸိူဝ်ႉၸၢတ်ႈ ၶုၼ်ႁေႃၶမ်း ၸိူဝ်ႉၸၢတ်ႈ သႃႇသၼႃႇ ၶုၼ်ႁေႃၶမ်း။ ထႆးမီးသၢမ်ယိူင်ႈ တႆးႁဝ်းမီးလၢႆယိူင်ႈ။ ဢၼ်ၼၼ်ႉ ၸဝ်ႈႁဝ်းၵႆႉၵႂႃႇသွၼ်ၵူၼ်းၼုမ်ႇ ၵႆႉၵႂႃႇသွၼ် ၵူၼ်းၼႂ်းမိူင်းတႆးၼႃႇ ၽၢႆႇမၢၼ်ႈသီႇယူႇၼႆႉ ပိူၼ်ႈဝႃႈ ဢိူဝ်ႈ ဢၼ်ၼႆႉမၼ်းပဵၼ် ပေႃႇလသီႇသိုၵ်းတႆး လွတ်ႈလႅဝ်းၼၼ်ႉ မၼ်းၼႆၸဝ်ႈ။ မၼ်းဢမ်ႇၸႂ်ႈပေႃႇလသီႇသိုၵ်းတႆးသင်၊ မၼ်းပဵၼ်ပုၼ်ႈၽွၼ်း ဢၼ်ႁဝ်းလူဝ်ႇလႆႈပႂ်ႉပႃး ၸွင်ႇၸႂ်ႈ။ ၵွပ်ႈၼၼ် ၶဝ်မႃးထၢမ်ၸဝ်ႈၼႃႇ၊ ၸဝ်ႈၼႆႉ မႃးႁေႃးလွင်ႈၽွၼ်းမျၢတ်ႈသီႇယိူင်ႈ ၸဝ်ႈပဵၼ်တုမ်ႇၶူဝ်းလၢႆး ၶူဝ်းၶဵဝ်ဢႃႈ။ မုၼ်ၸဝ်ႈၵေႃႈ ႁေႃးတြႃး မၼ်းမႃးထၢမ်မႃးၼႆဝႃႈ၊ ၸဝ်ႈႁဝ်းၵေႃႈ တွပ်ႇဝႃႈ ဢိူဝ်ႈ ႁဝ်းၼႆႉ ဢမ်ႇၸႂ်ႈၸုမ်းၶူဝ်းလၢႆး ယဝ်ႉၵေႃႈ ဢမ်ႇၸႂ်ႈၸုမ်းၶူဝ်းၶဵဝ်၊ ပေႃးၼၼ် ပဵၼ်ၸုမ်းလႂ်၊ ၸုမ်းၶူဝ်းလိူင်ဢႃႈ။ မၼ်းပေႃးႁဝ်းၵႂႃႇႁေႃးၼႃႇ ၸွမ်းသၢပ်ႇဝဵင်း လႅၼ်ဝဵင်း ၶဝ်ဝႃႈ ပေႃးၸဝ်ႈမႃးႁေႃးလွင်ႈၽွမ်ႉႁူမ်ႈၼႆႉ ယၢမ်ႈယႃႇၸဝ်ႈၼႆႉ ပေႃးဢမ်ႇၸႂ်ႈၸုမ်းပႃႇတီႇႁူဝ်သိူဝ်ၵေႃႈ သိူဝ်ၽိူၵ်ႇယူႇ ၼႆဝႃႈၼႃႇ။ ၸဝ်ႈဝႃႈၶဝ် ႁဝ်းၼႆႉ ဢမ်ႇၸႂ်ႈၸုမ်းပႃႇတီႇသိူဝ်ၽိူၵ်ႇၵေႃႈ ဢမ်ႇၸႂ်ႈ၊ ႁူဝ်သိူဝ်ၵေႃႈ ဢမ်ႇၸႂ်ႈ၊ ပေႃးၼၼ် ပဵၼ်ပႃႇတီႇလႂ်၊ ပႃႇတီႇႁူဝ်လွင်ႈ ၶဝ်ဝႃႈၶဝ်။ ပေႃးၵႂႃႇႁေႃးၼႂ်းဝဵင်း မိူဝ်ႈၼႆႉ ႁဝ်းၵႂႃႇႁေႃးၼႂ်းဝဵင်း ႁူင်းႁဵၼ်း SYN တီႈသီႇပေႃႉၼႆႉ ၶဝ်သွၼ်ဢင်းၵိတ်ႉ ၶဝ်ၸဝ်ႈသမ်ႉဢမ်ႇႁူႉဢင်းၵိတ်ႉ ၶဝ်မႃးထၢမ် ၸဝ်ႈ ၸဝ်ႈ ၸဝ်ႈပဵၼ်ၸုမ်း RCSS ႁႃႉ SSPP ႁႃႉ ၼႆထၢမ်မႃးၼၼ်ႉ။ ဢေႃႈ ၵမ်ႉၸႂ်ၸုမ်းႁဝ်းၼႆႉ တင်းၵူၼ်းမိူင်းၶဝ်ၼၼ်ႉၼႃႇ ၶဝ်ပဵၼ်ၸုမ်းလဵဝ်ၵၼ်ၼေႃႈ ၸုမ်းၼၼ်ႉ NNYY မၼ်းလႆႈပၢႆႈမၢၼ်ႈ ပၼ်ၵူၼ်းလွႆဢႃႈ။ ႁဝ်းမႃးၼႂ်းထွတ်ႈမျၢတ်ႈသီႇယိူင်ႈ ဢၼ်ႁဝ်းလူဝ်ႇလႆႈ မၼ်းတေၶိုၼ်ႈယႂ်ႇၼႆႉ လုၵ်ႈယၢင်ႇ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ႁဝ်းတေႁဵတ်းႁိုဝ် တေႁဵတ်းႁိုဝ်ပူၵ်းပွင် တေႁဵတ်းႁိုဝ်ပႂ်ႉပႃး ၼႂ်းသီႇဢၼ်ၼႆႉ တေတူၵ်းတႅင်ႇၼႆႉ တေၶိုၼ်ႈယႂ်ႇ မီးတီႈပိူၼ်ႈႁႃႉ တီႈႁဝ်း ၸိူဝ်ႉၸၢတ်ႈ။ ပေႃးၼၼ် ႁဝ်းယင်းထၢမ်တၵႃႇပီႈၼွင်ႉၼၼ်ႉ ၵွပ်ႈပိူဝ်ႈၶမ်ႈၼႆႉ ၸဝ်ႈသြႃႇလူင်ႁဝ်းဝႃႈ ႁဝ်းတေႁဵတ်းပၢင်တၢၼ်ႈၶႆႈလႄႈ ပၢင်တြႃးၵူၼ်းၼုမ်ႇၼႆႉၼႆႉ သင်ဝႃႈၵူၼ်းထဝ်ႈ ဢၼ်ယၢမ်ႈၶဝ်ႈပၢင်တြႃး ဢၼ်ယၢမ်ႈထွမ်ႇတြႃး ယုမ်ႇၼမ်ၵမ်ႇမထၢၼ်း ဝိပသ်သၼႃႇၼႆႉ ဝၢင်းၶႂၢင်းမၼ်းဢိတ်းၼေႃႈ။ ၵွပ်ႈပိူဝ်ႈ ႁေႃးတႃႇၵူၼ်းၼုမ်ႇၼမ်ၼမ် ၶႃႈၼႆၼေႃႈ။ ၸိူဝ်ႉၸၢတ်ႈ ၼႂ်းၸိူဝ်ႉၸၢတ်ႈၼႆႉ မီးၵူၼ်းလၢႆၸၢဝ်းၶိူဝ်း ႁူမ်ႈၵၼ်ယူႇ ၸဝ်ႈႁွင်ႉဝႃႈ ၸိူဝ်ႉၸၢတ်ႈ။ ၵူၺ်းၼႃႇ ၶမ်ႈၼႆႉ ႁဝ်းတေႁေႃးၵၢၼ်တႃႇၸိူဝ်ႉၸၢတ်ႈတႆးၵူၺ်း။ ပေႃးၼၼ် ႁဝ်းပီႈၼွင်ႉၼမ်ၼမ် ပေႃးပိူၼ်ႈထၢမ်ဝႃႈ သူပဵၼ်ၵူၼ်းၸိူဝ်ႉၸၢတ်ႈသင်၊ ၵူၼ်းၶိူဝ်းသင်၊ ပေႃးပိူၼ်ႈထၢမ်ဝႃႈ တႆးပွင်ႇဝႃႈႁိုဝ်၊ တႆးပွင်ႇဝႃႈႁိုဝ်ၶႃႈ။ ၼႆႉၼႃႇ မီးယူႇသၢမ်သီႇသဵင်ၶႃႈ ၵူၼ်းႁူမ်ႈပၢၵ်ႇ ႁဝ်းၼႆႉၼႃႇ။ ပေႃးထၢမ်မၢၼ်ႈ ပမႃႇ သူႁဝ်းပႃးလႄႈ ပႃးပွင်ႇဝႃႈ ပလ ဢိၼ်ႁႅင်း မႃႇ ၵႅၼ်ႇၶႅင်၊ မၢၼ်ႈၼႆႉပွင်ႇဝႃႈ ၵႅၼ်ႇၶႅင် မီးႁႅင်း။ ပေႃးထၢမ်ထႆး ထႆးပွင်ႇဝႃႈႁိုဝ် ဢိတ်ႇသရႃႇ ပဵၼ်ၵႂၢမ်းပႃႇလိ လွတ်ႈလႅဝ်း ပဵၼ်ၶႃႈၶဝ် ၼႆႉ ပိူၼ်ႈတွပ်ႇလႆႈ ၵူၼ်းမိူင်းပိူၼ်ႈ ပိူၼ်ႈမီးႁူင်းႁဵၼ်း ပိူၼ်ႈသွၼ်ၼႂ်းႁူင်းႁဵၼ်းဝႆႉ လဵပ်ႈလဵပ်ႈ ၵေႃႈလႄႈမႃးထၢမ်တႆး တႆးပွင်ႇဝႃႈႁိုဝ် မီးႁႅင်းၸႂ်ဝႆႉ မီးယူႇသီႇႁႃႈၵေႃႉ။ ၸိူဝ်ႉၸၢတ်ႈႁဝ်းပဵၼ်ၸိူဝ်ႉၸၢတ်ႈတႆး ႁဝ်းလူဝ်ႇပွင်ႇၼမ်ႉၼၵ်းတီႈပွင်ႇ တႆးပွင်ႇဝႃႈႁိုဝ်ၼႆ ဢၢၼ်ႇၽွမ်ႉၵၼ်ၶႃႈ ဝႃႈႁိုဝ်ၶႃႈ။ တႆးပွင်ႇဝႃႈ သဵင်ၵူၼ်းၼုမ်ႇႁဝ်း တိုၵ်ႉပဵၼ်ၼႆလႄႈ တိုၵ်ႉမေႃၵေႃႉၸဝ်ႈၵေႃႉၸဵင်ႇ တႆးႁဝ်းပႆႇၶဵင်ႇၵၼ် ဝႃႈလင်လင်ၶႃႈ။ တႆးပွင်ႇဝႃႈ ဢၼ်ၼႆႉတွင်းဝႆႉၶႃႈ။ ပူႇမွၼ်ႇၼႃႇယႃႇႁဝ်း ႁႃပၼ်တီႈပွင်ႇ ၵေႃႉႁွႆႈၵႂၢမ်းမၢႆမၼ်းၶႅမ်ႉၼႃႇ။ ၵူၺ်းၼႃႇ ႁဝ်းတႆးဢမ်ႇႁူႉ ပေႃးဢမ်ႇႁူႉ ၸွင်ႇတေမေႃဝႆႉၵႃႈၶၼ်။ မိူၼ်ၼင်ႇသဵင်မိူင်းၵုတ်ႈဢွၵ်ႇ သွင်ၵေႃႉၽူဝ်မေးၵႂႃႇလႆႈမႃး ဢမ်ႇႁူႉဝႃႈမၼ်းမီးၵႃႈၶၼ် ပဵၼ်မၢၵ်ႇႁိၼ်ၵူၺ်း။ ဢဝ်မႃးႁၢင်ႈၾႆး ႁဵတ်းမွၼ်ၶႃၵဵင်းႁုင်ၶဝ်ႈ ၶႄႇၵေႃႈမႃးႁၼ် မႃးယွၼ်းမႃးႁဵတ်းၶႅင်ၶႃႈ။ ပေႃးၾႆးမႆႈသႅင်လႅင်ဢွၵ်ႇမႃး ၶႄႇဝႃႈ မႅင်ႇၵဝ်ႁဵတ်းၼႆၶၢႆၵႂႃႇၶိုၼ်း။ ဢဝ်ဝႆႉ 200 200 မိူၼ်ၼၼ်ၶႃႈ 200 ဢဝ်ဝႆႉ။ ၽိူဝ်ႇဢဝ်လူင်းၵႂႃႇၼႆ သွင်ၵေႃႉၽူဝ်မေးဝႃႈ ၶီႈၶႄႇငိူဝ်ႈဝႃႈငိူဝ်ႈ မၢၵ်ႇႁိၼ်ၼွင်ႉဢၼ်ႁဝ်းၵဵပ်းမႃး မၼ်းမႃးယွၼ်းသိုဝ်ႉမႃး 200 ၶႄႇၼႆႉၵေႃႈ ယွမ်းလၵ်းၼႃႇ။ ၶႄႇဢဝ်ၶၢမ်ႈမိူင်းၶၢင် ၶၢႆမိူင်းၶႄႇ လႆႈ 200,000 ၶႄႇဝႃႈ တႆးငိူဝ်ႈဝႃႈငိူဝ်ႈ ၽႂ်ငိူဝ်ႈၽႂ် ၼႆႉ သဵင်မိူင်းၵုတ်ႈဢွၵ်ႇ ႁဝ်းဢမ်ႇႁူႉၵႃႈၶၼ်။ ပေႃးၼၼ် တႆးပွင်ႇဝႃႈသင် ပေႃးႁဝ်းဢမ်ႇႁူႉၵႃႈၶၼ်ၼႆ ၸွင်ႇလွၼ်ႉတေထၢင်ႇလဵၵ်ႉၶိုၼ်းတႆးႁဝ်း ထၢင်ႇလဵၵ်ႉဢိူဝ်ႈ။ သႃႇသၼႃႇႁဝ်းမီးယူႇ ၽြႃးပဵၼ်ၸဝ်ႈသွၼ်ႁဝ်း ပေႃးႁဝ်းဢမ်ႇႁူႉၼႆ ၸွင်ႇတေထၢင်ႇလဵၵ်ႉၶိုၼ်းသႃႇသၼႃႇႁဝ်း ထၢင်ႇလဵၵ်ႉဢိူဝ်ႈ။ ႁဝ်းလူဝ်ႇႁူႉၵႃႈၶၼ် ဢၼ်ႁဝ်းမီးယူႇယၢမ်းလဵဝ်ၼၼ်ႉ တႆးပွင်ႇဝႃႈ လွတ်ႈလႅဝ်းၽွၼ်းၶေႃ မေႃႁၵ်ႉလွင်ႈငမ်းယဵၼ် ဢမ်ႇပဵၼ်ၶီႈၶႃႈၽႂ်။ ႁဝ်းၵႂႃႇမိူင်းလႂ် ပိူၼ်ႈထၢမ် ႁဝ်းတွပ်ႇလႆႈ။ ပေႃးပိူၼ်ႈထၢမ်ဝႃႈ တႆးပွင်ႇဝႃႈ ၸဝ်ႈသြႃႇၵေႃႈ ဢမ်ႇလႆႈသွၼ်ႁဝ်းၶႃႈၼႆႉ၊ ႁူင်းႁဵၼ်းၵေႃႈ ဢမ်ႇသွၼ်ႁဝ်း၊ မေႃသွၼ်ၵေႃႈ ဢမ်ႇသွၼ်ႁဝ်း၊ ၵူၼ်းလူင်ၵေႃႈ ဢမ်ႇသွၼ်တီႈႁဝ်း ဝႃႈႁိုဝ်ၵေႃႈ ဢမ်ႇဝႃႈ ပိူၼ်ႈထၢင်ႇလဵၵ်ႉတႆးႁဝ်းသေၵမ်း လုၵ်ႈဢွၼ်ႇၶိုၼ်း ထၢင်ႇလဵၵ်ႉႁဝ်းၶိုၼ်း။ ၵမ်းၼႆႉ တူဝ်ႁဝ်းပႆႇၵႂႃႇတၢင်းၶေႃႈၼိုင်ႈ ႁဝ်းမႃးတူၺ်းၶႃႈ ဝႃႈ ၵမ်းၼႆႉ တၵႃႇၶဝ် ဢမ်ႇလႆႈသဵင်ႈငိုၼ်းသဵင်ႈတွင်း ႁေ ဝႃႈႁေ တႃႉ လႆႈငိၼ်းသဵင်ၸဝ်ႈသြႃႇလူင်ႁဝ်းၶႃႈ ပိုၼ်ၶၢဝ်ႇႁေမႃးၼႆႉ လႆႈၽွၼ်းလီသင်ၼႆၼႆႉ ၽွၼ်းလီမၼ်းမီးႁႃႈၶေႃႈၶႃႈ မၼ်းလႆႈလိုမ်းလၢတ်ႈၵႂႃႇပႃး။ ၽွၼ်းလီထွမ်ႇတြႃး မီးလၢႆပႃးၶႃႈ။ ၽြႃးပဵၼ်ၸဝ်ႈႁေႃးဝႆႉၶႃႈ။ ႁဝ်းဢွၼ်ၵၼ် ဝႃႈၽွမ်ႉၵၼ် ဝႃႈၸွမ်းၸဝ်ႈၵမ်း။ ၽွၼ်းလီထွမ်ႇတြႃး မီးႁႃႈပႃး တေလႆႈထွမ်ႇငိၼ်း လိၼ်းထမ်းၶေႃႈမႂ်ႇ လွင်ႈလႂ်ပႆႇၸႅင်ႈ တေလႅင်းပၢင်ႇမႃး ၸႂ်ၵွင်ၵႃႇထၢင်ႇ တေပၢင်ႇသႂ်ၸိုၼ်ႈ ဝူၼ်ႉတိုၼ်ႇၽိတ်းတမ် တေႁၼ်ၸိုဝ်ႈသႂ် ၽူႈလႆႈထွမ်ႇထမ်း ၸႂ်သႂ်ငမ်းယဵၼ် ၼႆႉပဵၼ်ၽွၼ်းလီထွမ်ႇတြႃးယဝ်ႉ။ ၽြႃးပဵၼ်ၸဝ်ႈႁေႃးဝႆႉ ၸဝ်ႈဢဝ်မႃးတႅမ်ႈပၼ် ပွၵ်ႈႁႂ်ႈပၼ်လွၼ်ႉၶဝ်ဢၼ် ႁႂ်ႈမၼ်းလွႆးသူပ်း။ ၽွၼ်းလီထွမ်ႇတြႃးမီးလၢႆပႃးၶႃႈ။ ႁဝ်းတေလႆႈထွမ်ႇငိၼ်းတြႃးဢၼ်မႂ်ႇထႅင်ႈ ပေႃးႁဝ်းမႃးထွမ်ႇ ပေႃးဢမ်ႇမႃးထွမ်ႇ ၸွင်ႇတေလႆႈငိၼ်းၶႃႈ။ မၢႆသွင် လွင်ႈလႂ်ပႆႇၸႅင်ႈ တေလႅင်းပၢင်ႇမႃး။ ႁဝ်းထွမ်ႇမႃးယဝ်ႉ လၢႆပီလၢႆလိူၼ် ၵူၺ်းၼႃႇ မိူဝ်ႈမၼ်းပႆႇၸႅင်ႈၼႆႉ ပေႃးမႃးထွမ်ႇထႅင်ႈ ၸွင်ႇတေပွင်ႇမႃး။ ၸႂ်ၵွင်ၵႃႇထၢင်ႇ တေပၢင်ႇသႂ်ၸိုၼ်ႈ တီႈဢၼ်ႁဝ်းဝူၼ်ႉၵွင်ဝႆႉ ထၢင်ႇထိူမ်ဝႆႉၼၼ်ႉ ပေႃးမႃးထွမ်ႇၼႆႉ တေပၢင်ႇ တေသႂ် တေၸိုၼ်ႈမႃး။ မၢႆသီႇ မၢႆဝူၼ်ႉတိုၼ်ႇၽိတ်းတမ် တေႁၼ်ၸိုဝ်ႈသႂ်။ ႁဝ်းပဵၼ်ပုထုၸၼ်ႇ ဝူၼ်ႉၽိတ်းလႆႈ ဝူၼ်ႉၽိူဝ်ႇလႆႈ ၼိူဝ်တြႃး။ ၵူၺ်းၵႃႈ ပေႃးမႃးထွမ်ႇၼႆ ၸွင်ႇတေႁၼ်ၸိုဝ်ႈသႂ်မႃး။ မၢႆႁႃႈ ၽူႈလႆႈထွမ်ႇထမ်း ၸႂ်သႂ်ငမ်းယဵၼ်။ ၵူၼ်းထွမ်ႇတြႃးၼႆႉ ၸႂ်လိူတ်ႇမႆႈႁႃႉ ၸႂ်ၵတ်းယဵၼ်ၼႃႇ။ ၶႂ်ႈၽွင်ႈဝႃႈႁိုဝ်ၼႆ ပေႃးၼင်ၼႃႇၼႆႉ လိူတ်ႇမႆႈၶဝ် မၼ်းလုၵ်ႉၵႂႃႇၵေႃႈဢမ်ႇၸၢင်ႈ၊ ပေႃးၼင်လင်ၼႆႉ မၼ်းၵတ်းယဵၼ်ၶႃႈ၊ ပေႃးၶၢၼ်ႉၵေႃႈ လၵ်ႉမိူဝ်းလႆႈ။ ပိူၼ်ႈၵႆႉဝႃႈၼၼ်ၼႃႇ။ ၵွပ်ႈၼၼ် ၶမ်ႈၼႆႉ ပေႃးႁဝ်းဝႆႉၸႂ်လီလီသေ ထွမ်ႇတြႃးၵေႃႈၼႆၸိုင်ၼႆႉ ၸႂ်ႁဝ်းတေၵတ်းယဵၼ်ႁႃႉ လိူတ်ႇမႆႈဢႃႉ။ ႁဝ်းမႃးတူၺ်းထႅင်ႈၵၼ်ၼႃႇ။ ပေႃးၶႂ်ႈလႆႈတြႃး ၶႂ်ႈထွမ်ႇတြႃးၼႆႉ မိူၼ်ႁိုဝ်လႃႇ။ မိူၼ်မေႃႈသီႇလုၵ်ႈ ၽြႃးပဵၼ်ၸဝ်ႈႁေႃးဝႆႉ ၸဝ်ႈတေဢဝ်မႃးတႅမ်ႈၼႆႉ ၵူၼ်းသီႇၵေႃႉထွမ်ႇတြႃးၼၼ်ႉၵေႃႈ လၢႆးထွမ်ႇတြႃး မေႃႈသီႇလုၵ်ႈ။ မေႃႈဢုမ်မၢႆၼိုင်ႈ ၼႂ်းမၼ်းမီးသင်ႁေ ပိၵ်ႉဝႆႉၽႃႁူမ်ႇမၼ်း။ မၢႆသွင် ၼႂ်းမၼ်းမီးသင်ႁေ ၽုၺ်ႇၽႃႁူမ်ႇမၼ်း။ မၢႆသၢမ် ၼႂ်းမၼ်းတဵမ်ဝႆႉပိုၵ်းပိုၵ်း ႁဝ်းဝႃႈပဵၼ်ၼမ်ႉပဵၼ်ၶမ်းၼႆလႄႈၼေႃႈ ၽုၺ်ႇၽႃႁူမ်ႇမၼ်းဝႆႉ။ မၢႆသီႇသမ်ႉ တဵမ်ဝႆႉ ၵူၺ်းၵႃႈ ပိၵ်ႉၽႃႁူမ်ႇမၼ်းဝႆႉ။ ၵူၼ်းႁဝ်းဢၼ်မႃးထွမ်ႇတြႃးၼႆႉၵေႃႈ တေၸၢင်ႈမႃးၼႆ။ မၢႆၼိုင်ႈ ၼႂ်းမၼ်းမီးသင် ပိၵ်ႉၽႃႁူမ်ႇမၼ်းဝႆႉၼႆ မိူၼ်ၼင်ႇၼႆ။ တၢင်းႁူႉမၼ်းမီးသင် တၢင်းႁူႉတြႃးမီး တၢင်းႁူႉလေႃးၵမီး ၵေႃႉၼႆႉဢမ်ႇထွမ်ႇတြႃး ဢမ်ႇမႃးထွမ်ႇတြႃး ၶၢၼ်ႉထွမ်ႇတြႃး တၢင်းႁူႉၵေႃႈမီး တြႃးၵေႃႈဢမ်ႇထွမ်ႇ မႃးထွမ်ႇၵေႃႈမၢႆ မႃးတွင်းဢဝ်ၼႆၸိုင် မေႃႈမၢႆၼိုင်ႈ ၸွင်ႇတေဢဝ်ၼမ်ႉႁေႃၶဝ်ႈလႆႈ ၸွင်ႇတေလႆႈထွမ်ႇငိၼ်းလိၼ်းထမ်းတြႃး ၸွင်ႇတေႁူႉလႆႈ။ မၢႆသွင် ၽုၺ်ႇၽႃႁူမ်ႇမၼ်းဝႆႉ ၼႂ်းမၼ်းမီးသင် မိူၼ်ႁိုဝ်လႃႇၼႆ ၵဝ်တႄႉၵဝ်ပႆႇႁူႉတြႃးၼမ် ပႆႇမီးတၢင်းႁူႉၼမ် ၵဝ်လႄႈၵဝ်ထွမ်ႇ တေၵႂႃႇငိၼ်းၵႂႃႇထွမ်ႇၵေႃႈ ၵဝ်လႄႈမၢႆတေတွင်းဢဝ်။ ပေႃးမိူၼ်မေႃႈမၢႆသွင်ၼႆ ၸွင်ႇတေလႆႈတၢင်းႁူႉ။ မေႃႈမၢႆသၢမ် တဵမ်ဝႆႉပိုၵ်းပိုၵ်း ၽုၺ်ႇၽႃႁူမ်ႇမၼ်းဝႆႉ။ ၵဝ်တႄႉၵဝ်ယၢမ်ႈထွမ်ႇတြႃးမႃး ၸဝ်ႈသြႃႇၽႃႇၺႃႇၼေႃး ၸဝ်ႈသြႃႇမိူင်းမၢၼ်ႈ ၸဝ်ႈသြႃႇမိူင်းတႆး ၸဝ်ႈသြႃႇသုၶမ်း ၸဝ်ႈသြႃႇမိူင်းၸုမ်ႉ မႃးႁေႃး ၵဝ်မီးတၢင်းႁူႉၼမ်ၼႃႇယဝ်ႉ။ ၵူၺ်းၵႃႈၶၢဝ်းၼႆႉ ၵဝ်တႄႉၵဝ်ထွမ်ႇထႅင်ႈ တေၵႂႃႇမၢႆထႅင်ႈ တွင်းထႅင်ႈ တၢင်းတြႃးတၢင်းႁူႉၼႆႉ ၸွင်ႇလိုၼ်းလိူဝ်လႆႈ ၸွင်ႇတဵမ်လႆႈ။ ၵွပ်ႈၼၼ် ၵေႃႉၼႆႉ ၸွင်ႇလႆႈတြႃးထႅင်ႈ။ မၢႆသီႇသမ်ႉ တဵမ်ဝႆႉပိုၵ်းပိုၵ်း ပိၵ်ႉၽႃႁူမ်ႇမၼ်းဝႆႉ ၵဝ်ထွမ်ႇမႃးၼမ်ၼႃႇယဝ်ႉ။ ပေႃးဢမ်ႇၸႂ်ႈၸဝ်ႈသြႃႇသုၶမ်း ပေႃးဢမ်ႇၸႂ်ႈၸဝ်ႈသြႃႇၽႃႇၺႃႇၼေႃး ပေႃးဢမ်ႇၸႂ်ႈၸဝ်ႈသြႃႇၶႃႈပေႃႇၸူဝ်ႇ ၸဝ်ႈဝုၼ်းၸု မႃးႁေႃး ၵဝ်ဢမ်ႇထွမ်ႇ ဢမ်ႇႁူႉဝႃႈ မုၼ်ၸဝ်ႈလုၵ်ႉၵႃႈလႂ်မႃး မေႃႈသီႇထမ်ႇမဝႃႈ ယၢမ်ႈမီးၼႆၵေႃႈ မႃးၸိုဝ်ႈ ၵဝ်ဢမ်ႇထွမ်ႇ ၵဝ်မီးယူႇတၢင်းႁူႉ ၵဝ်မီးယူႇတြႃး။ ပေႃးမိူၼ်ၵေႃႉၼႆႉ ၸွင်ႇလႆႈတၢင်းႁူႉ မႃးလႄႈမႃးထွမ်ႇဢဝ်ၵူၺ်း မၢႆၵေႃႈ ပႆမႃးဢဝ်တီႈတၢင်းၽိတ်းပိူၼ်ႈ ပေႃးပိူၼ်ႈႁေႃး ၵဝ်ပႆၸႂ်ႉမၼ်းတီႈၽိတ်း ၸွင်ႇတေလႆႈတြႃးၶႃႈ။ ၵွပ်ႈၼၼ် ၼႂ်းၶမ်ႈၶိုၼ်းၼႆႉ ႁဝ်းထွမ်ႇ ႁဝ်းလီပဵၼ်မေႃႈႁူၺ်ႇလႂ် မၢႆ 1 2 3 4 မၼ်းၼင်ႇဢဝ်တႃမိုဝ်းထုပ်ႉလိၼ်တိုၼ်းတိူဝ်ႉၼႃႇ ၵူၺ်းဝႃႈ မၢႆသၢမ် ဢဝ်ၵႂႃႇမႃးၼေႃႈ။ ႁႂ်ႈၶတ်းၸႂ် ႁႂ်ႈပဵၼ်မၢႆသၢမ်ၵႂႃႇသေၵမ်းၼႆ ၸဝ်ႈၵေႃႈ မုင်ႈမွင်းဝႃႈၸိူင်ႉၼၼ်။ ၵေႃႈၼႆ ႁဝ်းၶိုၼ်ႈမႃးတူၺ်း ဢၼ်ႁဝ်းၸဝ်ႈၶဝ်လႆႈမႃးလႄႈ တၵႃႇၶဝ်ပၢင်း ၸဝ်ႈသြႃႇလူင်ႁဝ်း ပေႃႇၸူဝ်ႇၵေႃႉဢၼ်မႃးၼႆႉ ပေႃးမႃးတူၺ်းလႆႈၵေႃႈ ၶႂ်ႈဝႃႈႁဝ်းႁဵတ်းၸွမ်းၼႃႈၵၢၼ် သႃႇသၼႃႇၽြႃးပဵၼ်ၸဝ်ႈ ပုတ်ႉထသင်ႇၶႃႇ ဢမ်ႇၼၼ် ပုတ်ႉထသင်ႇၶႃႇ မီးလၢႆပိူင်ၶႃႈ ႁူၵ်းပိူင်ႁူၵ်းယိူင်ႈ။ ႁဝ်းဢမ်ႇမီးငိုၼ်းပၼ်တၵႃႇၶဝ် ဢမ်ႇမီးၶမ်း ဢမ်ႇမေႃပၼ်ၶႅၼ်းထီႇသၢမ်တူဝ် ၸဝ်ႈၶဝ်သၢမ်ပႃးသီႇပႃး မေႃပႃးၼႃႇ မႃးယွၼ်းႁူၺ်ယွၼ်းထီႇ မေႃႁႃႉၼႆ မေႃႁဵတ်းၸွမ်း ပုၼ်ႈၽွၼ်းသင်ႇၶႃႇ ဢၼ်မီးၼိူဝ်တၵႃႇႁဝ်းလူဝ်ႇႁဵတ်းဝႆႉ ႁႄႉၶႄၵၢၼ်ၵူတ်ႇမၢႆ ၼႆႉမၼ်းၼႆႉၵေႃႈလႆႈ ၵူၼ်းၸၢႆးလႆႈမူတ်းယဝ်ႉၼႃႇ။ ၸႂ်ႉႁၢပ်ႇလွင်ႈႁၢပ်ႇၵၢၼ်လီ ၸႂ်မႅတ်ႉတႃႇသွၼ်းယၢမ်းႁေႃးၼႄထမ်းမႂ်ႇထႅင်ႈ ငိၼ်းယဝ်ႉႁႂ်ႈလႅင်းပွင်ႇ ပၢၵ်ႈၼႄဝၢင်းမိူင်းၽီ ၸဝ်ႈသြႃႇလူင်ႁဝ်းၶဝ် ႁေႃးမႃးတႃႇသေႇ ၽေးၶဵၼ်ဢၼ်ႁဝ်းတေမႃးႁေႃးၶႃႈၼႆႉ ပဵၼ်ၽေးၶဵၼ်သင် ဢၼ်တေမႃးတိူဝ်ႉၶႃႈၼမ်ႉလၢၼ်ႉၼႆႉ ၽေးၶဵၼ်ယႃႈမဝ်းၵမ် ၸွင်ႇပဵၼ်ၽေးဢႃႈ။ ၸႂ်ႉယွင်ႈႁၢပ်ႇၵၢၼ်လီ ဢၼ်သြႃႇၸဝ်ႈၶဝ် တိုၵ်းသူၼ်းမႃးထွမ်ႇတြႃး ၸွင်ႇပဵၼ်ၵၢၼ်လီၶႃႈ။ ၸႂ်မႅတ်ႉတႃႇသွၼ်းယင်း သြႃႇၸဝ်ႈလူင်ႁဝ်းၶဝ် ဢွၼ်ႁေႃး ဝၼ်းပႆႇလိၵ်ႈ ဢွၼ်ပႆႇၵႂၢမ်းၵေႃႈ သိၼ်ထမ်းမုၼ်ၸုမ်းႁဵတ်း ၽေးမႅတ်ႉတႃႇၶိုၼ်းၶိုၼ်းမႃးၼႆႉ ပဵၼ်ၵူၼ်းတြႃးႁဝ်းၶႃႈ ႁဵတ်းမၼ်းၼိုင်ႈတႄႉၶႃႈ။ ႁေႃးၼႄထမ်းမႂ်ႇထႅင်ႈ ၸဝ်ႈသြႃႇၵေႃႈ ႁေႃးတႃႇသေႇ ႁဝ်းၵေႃႈသမ်ႉမႃးႁေႃးထႅင်ႈ ယိင်းယဝ်ႉ ႁႂ်ႈလႅင်းပွင်ႇ တၵႃႇပီႈၼွင်ႉၼမ်ႉလၼ်ႈ ဢမ်ႇႁူႉတြႃးလႄႈ မႃးႁေႃးဢမ်ႇၸႂ်ႈ။ ငိၼ်းမႃး ႁူႉမႃးတင်းၼမ်။ ၵူၺ်းၵႃႈ ဢၼ်ငိၼ်းယဝ်ႉၼၼ်ႉ ဢၼ်ႁူႉယဝ်ႉၼၼ်ႉ ႁႂ်ႈလႅင်းပွင်ႇထႅင်ႈ။ ပၢၵ်ႈၼႄဝၢင်းမိူင်းၽီၼႆႉ ဢၼ်မႃးထွမ်ႇတြႃးၼၼ်ႉ ပဵၼ်သဵၼ်ႈတၢင်းၵႂႃႇငရၢႆးႁႃႉ ၵႂႃႇမိူင်းၽီဢႃႈ။ ပေႃးမႃးထွမ်ႇပႃးၸႂ် မီးၸေႇတၼႃႇၵေႃႈၼႆ ၸင်ႇပဵၼ်သဵၼ်ႈတၢင်းၵႂႃႇမိူင်းၽီ။ ၸိတ်ႉတင်ႇ တၼ်ႇတင်ႇ သုၶႃႇဝႁင်ႇ ၸႂ်ဢၼ်ႁဝ်းၽိုၵ်းလီယဝ်ႉၼၼ်ႉ တေပၼ်တၢင်းၵတ်းယဵၼ်။ ၸိတ်ႉတင်ႇ ၵုတ်ႉတင်ႇ သုၶဝႁင်ႇ ၸႂ်ဢၼ်ဢုပ်ႉပိူင်ႇလႆႈၼၼ်ႉ ပၼ်တၢင်းၵတ်းယဵၼ် ၽြႃးပဵၼ်ၸဝ်ႈၶဝ်။ ၵွပ်ႈၼၼ်လႄႈ ၶမ်ႈၼႆႉ ၸဝ်ႈသြႃႇၶဝ် ပၢၵ်ႈၼႄဝၢင်းငရၢႆးႁႃႉ ပၢၵ်ႈၼႄဝၢင်းမိူင်းၽီဢႃႈ။ ၼႆႉပဵၼ် ဝတ်ႉတြႃးဢၼ်ႁဝ်းမႃး ၶမ်ႈၶိုၼ်းၼႆႉ ၼႆႉပွင်ႇၸႂ်ၵၼ်။ ၵေႃႈလႄႈ ႁဝ်းၶိုၼ်းမႃးတူၺ်း ႁူဝ်ၶေႃႈတြႃးဢၼ်ဝႃႈ ထွၼ်ႈမျၢတ်ႈသီႇယိူင်ႈႁဝ်း မိူဝ်ႈၵႆႈ ယဝ်ႉၵဝ်ႇယိူင်ႈၼႃႇ ႁဝ်းပဵၼ်ၸိူဝ်ႉၸၢတ်ႈတႆး လႄႈ ၸိူဝ်ႉၸၢတ်ႈတႆးပွင်ႇဝႃႈ တေႃႈလဵဝ်ၵွၼ်းၶေႃ မေႃႁ လွင်ႈၼမ်ႉယဵၼ် ဢမ်ႇပဵၼ်ၶီႈၶႃႈၽႂ် ႁဝ်းတေဢဝ်ၼမ်ႉမၼ်းသီႇၶေႃႈၼႆႉ ၵူႈမၼ်းယဝ်ႉလႆႈၼႃႇ။ မၢႆသွင် ဝၢၼ်ႈမိူင်း ၸွင်ႇႁဝ်းမီးဝၢၼ်ႈမိူင်း ၸွင်ႇႁဝ်းလႆႈယွၼ်းဢဝ်ၽႂ် ၸဝ်ႈသြႃႇလူင်ႁဝ်းၶႃႈ တွၵ်ႇတႃႇၶမ်းမၢႆ ထမ်ႇမသႃႇမိ ၵႂႃႇႁေႃးတီႈသႅၼ်ဝီ ပီႈၼွင်ႉသႅၼ်ဝီ ပဵၼ်ၵူၼ်းမီးဢိူဝ်ႈ ၵႂႃႇႁေႃးပၼ်ၶဝ် ၶဝ်ပွင်ႇႁဝ်းလႆႈပဵၼ်ၵူၼ်းမီးၼႆ။ ပီႈၼွင်ႉသႅၼ်ဝီ ၸွင်ႇယၢမ်ႈမီးမႃးႁၢင်ႈႁေႃ ပီႈၼွင်ႉသီႇပေႃႉၼၼ်ႉၼႃႇ ၸွင်ႇယၢမ်ႈမီးႁၢင်ႈႁေႃမႃး ၸွင်ႇယၢမ်ႈမီးပိုၼ်း မီးပိုၼ်းမႃး မီးၽႅၼ်ႇလိၼ်မႃး မီးလိၵ်ႈလၢႆးမႃး မီးဝၢၼ်ႈမိူင်းမႃး ပေႃးၼၼ် ၸွင်ႇႁဝ်းၸႂ်ႈၵူၼ်းမီး ႁဝ်းဢမ်ႇလႆႈယွၼ်းၽႂ် ႁဝ်းဢမ်ႇလႆႈၵႂႃႇတူၺ်းယွၼ်းၼႂ်းလုတ်ႉတေႃႇသၽႃးၽႂ် ႁဝ်းဢမ်ႇလႆႈၵႂႃႇတူၺ်းယွၼ်းၼႂ်းပၢင်လူင်ပၢၵ်ႇသၢဝ်းဢဵတ်းထႅင်ႈ ၸွင်ႇႁဝ်းလႆႈယွၼ်းလႆႈၼႆ။ ၶွင်ႁဝ်းမီးယဝ်ႉၼႃႇ ႁဝ်းဢမ်ႇလႆႈယွၼ်း ဢၼ်ပိူၼ်ႈယွၼ်းၼၼ်ႉ ပိူၼ်ႈမီးဝႃႈၼႆဝႃႈၼႆ ၶႂ်ႈဝႃႈလႆႈၼႃႇ။ ပီႈၼွင်ႉၼမ်ႉၼၼ်ႉ ၸွင်ႇႁဝ်းမီး ၸွင်ႇႁဝ်းပဵၼ်ၵူၼ်းမီး မီးယဝ်ႉ ၵူၺ်းႁဝ်းဢမ်ႇမေႃပႂ်ႉပႃး ႁဝ်းဢမ်ႇမေႃပူၵ်းပွင်လႄႈ ႁဝ်းဢမ်ႇမေႃလုမ်းလႃးၵေႃႈ တေပဵၼ်ၵူၼ်းၽၢၼ်ဝႆႉ ၸွင်ႇၸႂ်ႈၶႃႈ။ မိူၼ်ၼင်ႇၶဵတ်ႇပႂ်ႉၵေႃမွၵ်ႇမူဝ် ၶဵတ်ႇပႂ်ႉၵေႃမွၵ်ႇမူဝ်ၼႆႉ ၸွင်ႇမၼ်းလႆႈၵိၼ်မွၵ်ႇမူဝ်ႁေၵေႃႈ ၸွင်ႇမၼ်းလႆႈၵိၼ်ၼမ်ႉၸဵမ်ဝၢၼ်မွၵ်ႇမူဝ်ႁေၵေႃႈ ပႂ်ႉမွၵ်ႇမူဝ်ႁေ ဢႅပ်ႇဢႅပ်ႇ ဢႅပ်ႇဢႅပ်ႇ မိူၼ်တႆးႁဝ်းၶဝ် ၸႂ်ႈတႆးၼမ်ၼမ် တႆးလၢႆးၶႃႈႁဝ်း တႆးၼမ်လၢႆးၶႃႈႁဝ်းဝႃႈႁိုဝ် ၼႆႉပဵၼ်တူၼ်ႈမွၵ်ႇမူဝ်ၵဝ် ၸိူဝ်းၶဵတ်ႇႁွင်ႉၼႃႇ တူၼ်ႈမွၵ်ႇမူဝ်ၵဝ် တူၼ်ႈမွၵ်ႇမူဝ်ၵဝ် ငဝ်ႈမွၵ်ႇမူဝ်ၵဝ် တႆးႁဝ်းၵေႃႈဝႃႈႁိုဝ် မိူင်းတႆးႁဝ်း လိၵ်ႈတႆးႁဝ်း မိူင်းတႆးႁဝ်း ဝႃႈတႃႇသေႇ မိူၼ်ၶဵတ်ႇ ၵူၺ်းၼႃႇ ဢၼ်မႃးဢဝ်ဢၢႆႁွမ်မွၵ်ႇမူဝ် ဢၼ်မႃးၵိၼ် တုမ်ႇမွၵ်ႇမူဝ်ၼႆႉ ပဵၼ်ဢီႈသင်ၶႃႈ။ လုၵ်ႉၵႃႈလႂ်မႃးႁူႉ ယူႇၼိူဝ်ပၢႆႁူၺ်ႈပၢႆလွႆ မႅင်းၽိုင်ႈမၼ်းမိၼ်မႃး မႃးၸုပ်ႇဢဝ်ႁေ မႃးၸုပ်ႇဢဝ်ႁေ ၵႂႃႇႁဵတ်းႁူင်းၶဝ် ၵႂႃႇႁဵတ်းႁၢင်ႈၶဝ် ၽႄႈလုၵ်ႈၸိူဝ်ႉၽိုင်ႈ ၸိူဝ်ႉလွႆၶဝ် ဢွမ်ႇၸႂ်ႈ ၸိူဝ်ႉၽိုင်ႈ မႅင်းၽိုင်ႈၶဝ် ၽိုင်ႈၶဝ်ၵႂႃႇယူႇၼွႆႉ ပဢူဝ်းၶဝ် ဢွမ်ႇၸႂ်ႈ ၽိုင်ႈၶဝ်ၵႂႃႇယူႇၼွႆႉလႄႈ ႁွင်ႉဝႃႈၽိုင်ႈၸႃႉ ၶဵတ်ႇလႆႈယူႇတီႈငဝ်ႈႁေ မွၵ်ႇမူဝ်ၵဝ်ဢိူဝ်ႈ ၼွင်ၵဝ်ဢိူဝ်ႈ ၸွင်ႇမၼ်းလႆႈၵိၼ်သင် ၼႆယဝ်ႉဝႃႈ။ ပေႃးဝႃႈ ႁဝ်းႁေႃးတီႈသဵၼ်ႈမီးပီၵၢၼ် ပေႃးဝႃႈတႆးယႃႇႁႂ်ႈပဵၼ်မိူၼ်ၶဵတ်ႇ ပေႃးဝႃႈတီႈသဵၼ်ႈမီး ႁဝ်းႁေႃးၵၼ်ၼႆၸိုင် ပိူၼ်ႈဢမ်ႇႁေႃး ၵူဝ်လႆႈထွမ်ႇၶႅပ်းႁဝ်းလႄႈ မိူၼ်ၸဝ်ႈလႆႈၶိုၼ်းမႃးဢဝ်တြႃးၵဝ်မႃးၶႆႈၵိၼ်ၼႆၵေႃႈ ႁဝ်းၵေႃႈ ႁဝ်းလၢႆႈဝႃႈႁိုဝ် လွင်ႈတူၵ်းတႅမ်ႇၶိုၼ်ႈယႂ်ႇ မီးၼႂ်းၵမ်မိုဝ်းႁဝ်း ဝၢၼ်ႈမိူင်း ႁဝ်းၵေႃႈႁေႃးတီႈမိူင်းမၢဝ်းမႃး 4 ဝၼ်း၊ ႁဝ်းၵေႃႈလႆႈႁေႃးၼိူဝ်လိၼ်ၽႅၼ်ႇလိၼ် ၸဝ်ႈသိူဝ်ၶၢၼ်ႇၽႃႉ ၸဝ်ႈႁေႃသႅင်မိူင်းတႆးႁဝ်း ဢၼ်ဢၢၼ်ႇၸၢၵ်ႈၽိူဝ်ႇႁိူင်းလိူဝ်ပိူၼ်ႈ မိူဝ်ႈပူၼ်ႉမႃး 700 ပီ။ ၶၼ်ၼႆႉ ၸဝ်ႈႁဝ်းဢမ်ႇၸႂ်ႈမႃးသွၼ် ပီႈၼွင်ႉၼမ်ႉလၼ်ႈၼႃႇ၊ ၸဝ်ႈႁဝ်းမႃးႁႅင်း မႃးသင်ႇ မႃးႁႅင်းၶႃႈ မႃးသင်ႇ သွၼ်ဝႆႉပွင်ႇဝႃႈ ပီႈၼွင်ႉၼမ်ႉလၼ်ႈၶဝ် ပႆႇႁူႉသင် ပႆႇမေႃသင်လႄႈ မႃးသွၼ်ၼင်ႇလွၼ်ႉမႃးတေၵႃႈၶၢင်ႈၼႃႈ။ မႃးသင်ႇၼႆသမ်ႉ ႁဝ်းႁူႉယဝ်ႉ မေႃယဝ်ႉ ၵူၺ်းဝႃႈ ၵူဝ်လိုမ်း ၵူဝ်လိုမ်းၵၼ် ၵူဝ်လိုမ်းဝႃႈ ၸဝ်ႈၵဝ်ႇပဵၼ်တႆးလႄႈ မႃးသင်ႇ။ ပေႃးၼၼ် ၶမ်ႈၼႆႉ ၸဝ်ႈႁဝ်းမႃးသွၼ်ၼႃႇ မႃးသင်ႇၼႃႇ သင်ႇၵူဝ်ပီႈၼွင်ႉၼမ်ႉလၼ်ႈလိုမ်း လိုမ်းဝႃႈႁိုဝ် ႁဝ်းၼႆႉမီးပိုၼ်းဢိူဝ်ႈ ႁဝ်းၼႆႉမီးမိူင်းဢိူဝ်ႈ မိူဝ်ႈပူၼ်ႉမႃး 700 ပီ တႆးႁဝ်းယၢမ်ႈဢုပ်ႉပိူင်ႇမိူင်းမႃး ၼႆႉပဵၼ်ၽႅၼ်ႇလိၼ် ၸိုင်ႈငမ်းလူင် ၸဝ်ႈသိူဝ်ၶၢၼ်ႇၽႃႉ မိူဝ်ႈပူၼ်ႉမႃး 700 ပီ ၸဵမ်ႁွင်ႇဝၼ်းတူၵ်း ၽႅဝ်မိူင်းဢႃႇႁူမ်ႇ ဢႃႇသမ်ႇ မိူဝ်ႈလဵဝ်မီးမိူင်းဢိၼ်ႇတိယ ဢႃႇၼႃႇၸၵ်ႉ ၸဝ်ႈၽႃႉတႆးႁဝ်း ၶုၼ်တႆးႁဝ်းၼၼ်ႉ မိူင်းဝၼ်း ၸဵမ်ႁွင်ႇဝၼ်းဢွၵ်ႇ ၽႅဝ်မိူင်းယူႇၼၢၼ်ႇ ၶူၺ်ႇမိၼ်း မိူဝ်ႈလဵဝ်။ ပေႃးတၢင်းၸၢၼ်းသိုဝ်ႈသိုဝ်ႈ ၽႅဝ်မိူင်းထႆးမိူင်းလၢဝ်း လူင်ၽႃႉပၢင်း၊ ပေႃးတၢင်းတူၵ်းသိုဝ်ႈသိုဝ်ႈ ၽႅဝ်ႁင်းသႃႇဝတီႇ ၵုတ်ႉတမ ၽင်ႇပၢင်ႇလၢၵ်ႇ ၼႆႉပဵၼ်ၽႅၼ်ႇလိၼ်မိူင်းတႆး မိူဝ်ႈပၢၼ် 700 ပီ ဝၢႆးၼႆႉမႃး သုမ်းၵႂႃႇ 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 သုမ်းပဵၼ်ၽႃႇႁွင်ႇၼႃႇလႄႈ သုမ်းၵႂႃႇတိၵ်းတိၵ်းဢႃႈ သုမ်းၵႂႃႇ သုမ်းၵႂႃႇ ထိုင်မႃးပၢၼ်ဢိင်းၵလဵတ်ႈၵမ်းၼႆႉ ဢိင်းၵလဵတ်ႈမႃးဢုပ်ႉႁဝ်းၵမ်းလိုၼ်းသုတ်းမႃး ပီ 887 ၼီႈ 88 မိူဝ်ႈပၢၼ်ဢိင်းၵလဵတ်ႈဢုပ်ႉတႆး လိၼ်ႁဝ်းၵိုတ်းတၢၼ်ႇ 60,000 ၵႃႈၵႃႈ 2,500 လၵ်းပၼ်ႁဝ်း ပၼ်မူၼ်းဝႆႉ ၵိုတ်းၵႃႈၼႆႉ ၽိူဝ်ႇဢိင်းၵလဵတ်ႈဢဝ်ပၼ်ၶေႃပၼ်ႁဝ်း တူၵ်းၵႂႃႇၼႂ်းမိုဝ်း ဢေႃႈ မီးၼႂ်းမိုဝ်းမိူင်းႁူမ်ႈတုမ်ဝႆႉၼႆႉ ၽႅၼ်ႇလိၼ်မိူင်းတႆးၵိုတ်းၵႃႈႁိုဝ် 60,155 လၵ်း ယွၼ်ႉသင် ဢဝ်မီးယဝ်ႉ ပၢင်ၵူးတင်းမိူင်းၵုတ်ႈ သႂ်ႇၵႂႃႇၼႂ်းတိုၵ်းမၼ်းလႄႈ လႆႈယွမ်းၵႂႃႇ ၵိုတ်းၵႃႈႁိုဝ်ၶႃႈ မိူဝ်ႈလဵဝ် 60,155 လၵ်း။ ဢၼ်ၼႆႉ ႁဝ်းၵေႃႈလူဝ်ႇဢၢၼ်ႇ ႁဝ်းလိုမ်းၼႆႉ မႃးၶိုၼ်းလၢတ်ႈၼႆႉ ပိုၼ်းဝႆႉၼႃႇ။ မိူဝ်ႈလဵဝ် ၵိုတ်းၵႃႈၼႆႉ ၵူၺ်းၵႃႈ ဝၢႆးၼႆႉမႃးထႅင်ႈ ဝၢႆးၼႆႉမႃးထႅင်ႈ တေႃႇထိုင်ဝၼ်းမိူဝ်ႈၼႆႉ ၵိုတ်းၼႃႇမႃး ႁႅင်းလႄႈ ဢမ်ႇၵိုတ်းၼႃႇ ဢဝ်မႃးတူၺ်းၵၼ်ၼႃႇ။ ၽႅၼ်ႇလိၼ်မိူင်းတႆး ဢၼ်ဝႃႈႁဝ်းဝႃႈ တႆး တႆး တႆးၼႆႉ မၼ်းၸင်ႇမေႃမူၼ်ႈမိူၼ်ၵၼ်။ ၵမ်းၼႆႉ ပိူၼ်ႈမႃးၸႅၵ်ႇပဵၼ်လွၵ်းပဵၼ်လွၵ်း ပိူင်ဢသူဝ်းယႃႉၶဝ် ၶဝ်မႃးၽႂ်ၼႃႇ ပိူင်မႃးၸႅၵ်ႇပဵၼ်လွၵ်းပဵၼ်လွၵ်း။ ၽႅၼ်ႇလိၼ်ၵျွၵ်ႉမႄး ၼႂ်းၵႄႈၵၢင်မူႇၸေႊ ဢၼ်ၶွၼ်ႇၶွၼ်ႇၼႆႉ ပဵၼ်ၼႃႈလိၼ်ၽႂ်မႃးလႄႈၼႃႇ ၼႃႈလိၼ်လွႆ ဢဝ်ဝႆႉၼႃႇ ၸွမ်းပိုၼ်းမၼ်းၼႃႇ ၽွမ်ႉၼႃႇၶႃႈ ၼႃႈလိၼ်လွႆၶဝ် ယွၼ်ႉပဵၼ် ၽွင်းငမ်းႁင်းၶေႃတူဝ်ၵဝ်ႇၼႆႉ ဢၼ်ၼႆႉၵေႃႈလႆႈၼႃႇ။ ၶၢမ်ႈမူႇၸေႊမႃး မႃးပၢင်းဢွၵ်ႇၶူဝ်းပဵၼ်ၼႃႈလိၼ်ၵူဝ်းၵၢင်ႉ ၽွင်းငမ်းဝႆႉ။ ၶၢမ်ႈၶုၼ်လူင်မႃး မႃးတီႈဢၼ်သွမ်ႇသွမ်ႇၼႆႉ ပဵၼ်တိူင်းႁၢင်ႈ တိူင်းဝႃႉ။ ၶၢမ်ႈၵဵင်းတုင်မႃး ပဵၼ်မိူင်းလႃး။ ၶၢမ်ႈမိူင်းသၢတ်ႇမႃးထႅင်ႈ ႁိမ်းတႃႈၶီႈလဵၵ်း မိူင်းသၢတ်ႇ မိူင်းတူၼ် ပဵၼ်ၼႃႈလိၼ်ဝႃႉ။ ၶၢမ်ႈမႃးထႅင်ႈ လၢင်းၶိူဝ်း မိူင်းပၼ်ႇ မႃးမွၵ်ႇမႆႇ ၼႃႈလိၼ်ပဢူဝ်း။ မႃးသီႇသႅင်ႇ ႁူဝ်ပူင်း ပၢင်လွင်း ပဵၼ်ၼႃႈလိၼ်ပဢူဝ်းပိူင်။ ပူၼ်ႉသီႇသႅင်ႇၵႂႃႇ လူင်းၵႂႃႇၼွင်ႁႆးယႃး ၼွင်ႁႆးယႃး တႃႇပၼ်ႇတရႃႇ ပဵၼ်ၼႃႈလိၼ်ဢုပ်ႉပိူင်ႇ ၽွင်းငမ်းထၼု။ ပေႃးၼၼ် ၼႂ်းၽႅၼ်ႇလိၼ်ဢၼ်ဝႃႈ 60,155 ၼၼ်ႉ ၽႅၼ်ႇလိၼ်တႆးၼႆႉ မီးၵႃႈလႂ်ဝႆႉ ဢၼ်ဝႃႈတႆးဢုပ်ႉပိူင်ႇ ၸဝ်ႈႁဝ်းၶဝ်ႈၵၼ်ၼႂ်းၵႂၢမ်းမိူဝ်ႈၼၼ်ႉ ၸဝ်ႈသြႃႇႁဝ်း ပေႃးမႃးတူၺ်းတႄႉတႄႉ ဢၼ်တိုၵ်ႉဝႃႈပဵၼ်ၽႅၼ်ႇလိၼ်တႆးၼႆႉ မီးတီႈလႃႈသဵဝ်ႈမႃးထိုင်မိူင်းလၢႆးၶႃႈပၢင်လူင်ဝႆႉဝႃႈ ၸိူင်ႉၼၼ်မၼ်းၸဝ်ႈ ႁဝ်းၵႂႃႇဝႃႈၽႅၼ်ႇလိၼ်ႁဝ်းမၼ်းလႆႈ ၵွပ်ႈပိူဝ်ႈယူႇၼႂ်းဢုပ်ႉပိူင်ႇပဵၼ်ၽွင်းငမ်းဝႆႉ။ မိူဝ်ႈလဵဝ် ပီႈၼွင်ႉၼမ်ႉလၼ်ႈ ၽႂ်ပႆႇမႃးဢုပ်ႉပိူင်ႇ ၵူဝ်ပႆႇဢုပ်ႉၸူဝ်ႈၶိုၼ်းတီႈႁဝ်း ၸွင်ႇႁဝ်းပႃးဝႃႈလႆႈမိူင်းတႆးႁဝ်းၼႆႉ တႄႉၵၢၼ်တီႈၼႆႉ ၼမ်ႉလၼ်ႈသီႇပေႃႉၼႆႉ ပႆႇမီးၽႂ်မႃး ၽႂ်ပႆႇဢဝ်ၸႅၵ်ႇမၼ်းၽႂ် ႁဝ်းဝႃႈၼၼ်ၼႃႇ တိုၵ်ႉပဵၼ်ပူႇမၼ်းၼႃႇယႃႇႁဝ်း။ ၵွပ်ႈၼၼ် ႁႂ်ႈႁဝ်းဝႆႉၵႃႈၶၼ်သေၵမ်း တေႁႂ်ႈဝႆႉၵႃႈၶၼ်ၶႃႈလႃႇၸဝ်ႈ။ ႁဝ်းမီးၵွင်ႈၵၢင်ႇ ႁဝ်းမီးဢႃႇၼႃႇ ဢမ်ႇၸႂ်ႈပႃႇတီႇၵၢၼ်မိူင်း တေႁႂ်ႈပႂ်ႉပႃးဝၢၼ်ႈမိူင်း ယႃႇသင်ၶႃႈ။ ၸွင်ႇႁဝ်းမီးတီႈၼႃး ၸွင်ႇႁဝ်းမီးတီႈႁႆႈ ၸွင်ႇႁဝ်းမီးတီႈလိၼ် တီႈႁႆႈတီႈၼႃးတီႈလိၼ်ၼႆႉ ႁႂ်ႈပဵၼ်ဝၢၼ်ႈမိူင်းႁဝ်း။ ပေႃးသူၸဝ်ႈၵႅတ်ႇၶႄတီႈလိၼ်ႁဝ်း တီႈႁႆႈတီႈၼႃးႁဝ်း ဢမ်ႇၶၢႆပၼ်ၵူၼ်းတၢင်ႇၶိူဝ်း ဢမ်ႇတူၺ်းငိုၼ်းသႃႇႁေ ၶၢႆပၼ်ၵူၼ်းတၢင်ႇၶိူဝ်း ႁၵ်ႉသႃပႂ်ႉပႃးတီႈလိၼ်တီႈႁႆႈတီႈၼႃး လွင်ႈၵႅတ်ႇဢဝ်တီႈလိၼ်ႁဝ်း ဢၼ်တိုၵ်ႉပဝ်ႇၸိူဝ်းၼၼ်ႉ ပေႃးၼႆၸိုင် မိူၼ်တင်းသူၸဝ်ႈႁၵ်ႉဝၢၼ်ႈမိူင်းႁဝ်း မိူၼ်တင်းသူၸဝ်ႈႁၵ်ႉၽႅၼ်ႇလိၼ်ႁဝ်း။ ၵေႃႈၼႆသမ်ႉၸဝ်ႈ ပေႃးတႆးၼင်ႇၵၼ်သိုဝ်ႉၵၼ် ၼိုင်ႈလွၵ်း 50 ၼႆလႄႈ ပေႃးတၢင်ႇၶိူဝ်းမႃးပၼ် 70 ႁဝ်းၶၢႆဢွၵ်ႇ တူၺ်းငိုၼ်း 20 သႅၼ်ၼႆႉ ႁဝ်းၶၢႆ။ ပေႃးၼၼ် လုၵ်ႈလၢၼ်ႁဝ်း ဢၼ်ၼမ်ႉလၼ်ႈလီယႂ်ႇမႃး မိူဝ်းၼႃႈ ၸွင်ႇတေမီးတီႈယူႇဢႃႈ။ ပေႃးမီးတီႈယူႇ လိူဝ်သေပၢႆႈၵႂႃႇမိူင်းထႆး ပၢႆႈၵႂႃႇမိူင်းၶႄႇ၊ ပေႃးပၢႆႈၵႂႃႇယူႇမိူင်းထႆး ပၢႆႈၵႂႃႇယူႇမိူင်းၶႄႇ ၶဝ်တေပဵၼ်ၵူၼ်းမိူင်းပိူၼ်ႈႁႃႉ ၼၼ်ႉတေပဵၼ်ၵူၼ်းတူၵ်းႁၢႆဢႃႈ။ ၼႆႉၶႃႈယဝ်ႉ ယႃႇပေဝူၼ်ႉႁၼ်ငိုၼ်း 20 ဝႆႉ။ ႁဝ်းဝူၼ်ႉႁၼ်ငိုၼ်း 20 သႅၼ်ၼႆႉ ၶၢႆပၼ်ၵူၼ်းတၢင်ႇၶိူဝ်းၵႂႃႇတိၵ်းတိၵ်း ပေႃးၼႆၸိုင် လုၵ်ႈဢွၼ်ႇႁဝ်းၶႃႈ ၸဝ်ႈႁိူၼ်း တေယဵၼ်းပဵၼ်ၶႅၵ်ႇၶႃႈ။ တီႈယူႇလုၵ်ႈဢွၼ်ႇႁဝ်း တေဢမ်ႇမီး။ ၼႂ်းၵၢၼ်ပႂ်ႉပႃးတီႈလိၼ်ၼမ်ႉၼွင်ႉၶႃႈ ၼႆႉပဵၼ်ၼႃႈဝၢၼ်ႈမိူင်း ဢၼ်ႁဝ်းလူဝ်ႇလႆႈဢွၼ်ၵၼ်။ ၵူႈၵေႃႉ ပေႃးပႂ်ႉပႃးတီႈလိၼ်ၸဝ်ႈၵဝ်ႇ ဝႅင်ႈၼႃးႁႆႈႁိူၼ်းၸဝ်ႈၵဝ်ႇ ပေႃးၼႆၸိုင် မိူၼ်တင်းႁဝ်းပႂ်ႉပႃးဝၢၼ်ႈမိူင်းႁဝ်းယဝ်ႉ။ ၸဝ်ႈၵဝ်ႇႁေႃးတၢင်းယၢင်း တၢင်းႁူၺ်ႈၵဵင် ၵႂႃႇႁဵတ်းပၢၼ်တၢင်းၶႆႈ ၵုမ်ႇပၼီႇဢၼ်ၼိုင်ႈ ၸိုဝ်ႈဝႃႈ ၵုမ်ႇပၼ်း မႃးသိုဝ်ႉၵႂႃႇ 5,000 ဢေႇၵ ၼမ်ၵႂၢင်ႈလိူဝ်သေ မိူင်းတၢင်းယၢင်း တႆးႁဝ်းၶဝ်ႈၵႂႃႇၼႂ်းဢမ်ႇလႆႈ။ ပိူၼ်ႈဢဝ်ငိုၼ်းႁေ မႃးသိုဝ်ႉဢဝ်မိူင်းတႆး 60,000 လၵ်း လႆႈၶဝ်မိူင်းၶႄႇၶဝ် ပေႃးၶႂ်ႈမႃးသိုဝ်ႉဢဝ်တီႈလိၼ်မိူင်းတႆးႁဝ်းၼႃႇ။ ၵွပ်ႈၼၼ် ႁဝ်းယႃႇပေတူၺ်းငိုၼ်းႁေ ၶၢႆတီႈလိၼ်ႁဝ်း။ တီႈလိၼ်ႁဝ်း ၸၢင်ႈယွမ်းသုမ်းၵႂႃႇသၢမ်ပိူင်။ ၼိုင်ႈၼႆႉ ယွၼ်ႉပိူဝ်ႈ ဢုပတေႇလူင်ပွင်ၸိုင်ႈၶဝ် မၵ်းမၼ်ႈဝႆႉ ပေႃးဢမ်ႇၽုၵ်ႇဢမ်ႇသွၼ်ႈ ၼႂ်းဝဵင်းၼွၵ်ႈဝဵင်း ၸၢင်ႈပဵၼ်တီႈလိၼ်ဢသူဝ်းယႃႉၶဝ်ဝႆႉ ဢေႃႇတူဝ်ႇမႅတ်ႉတိၵ်ႉၶဝ်ဢႃႈ။ ၵွပ်ႈၼၼ် ႁႄႉဝႆႉတီႈလိၼ်ႁဝ်းၶႃႈ ၽုၵ်ႇဝႆႉသွၼ်ႈဝႆႉ ႁႄႉႁူဝ်ႉဝႆႉၶႃႈလႄႈ။ မၢႆသွင် ၸၢင်ႈသုမ်းငိုၼ်း ၸၢင်ႈဢဝ်ပိူၼ်ႈဢဝ်ငိုၼ်းသႃႇ တၢင်ႇၶိူဝ်းၶဝ်မႃးလွၵ်ႇသိုဝ်ႉဢဝ်ႁဝ်းဢေႇ ၸၢင်ႈသုမ်းၵႂႃႇတီႈလိၼ်ၶႃႈ။ မၢႆသၢမ် ၼႂ်းၽႅၼ်ႇလိၼ်ဢၼ်တၢဝ်းၶိူဝ်းဢွၼ်ႇဢုပ်ႉပိူင်ႇၼၼ်ႉ ၸၢင်ႈဢဝ်ဢႃႇၼႃႇ တဵၵ်းတဵင်ႁိမ်ဢဝ်လိၼ်ႁဝ်းလႆႈ။ သၢမ်ပိူင်ၼႆႉ ပေႃးႁဝ်းၶႃႈဝႄႈ ဢမ်ႇၶတ်းၸႂ် ဢမ်ႇၽွမ်ႉႁူမ်ႈ ဢမ်ႇႁႃလၢႆးၵႄႈၶႆမၼ်းၼႆ ၸၢင်ႈသုမ်းတီႈလိၼ်ၶႃႈ။ ၼႆႉပဵၼ်ဝၢၼ်ႈမိူင်းႁဝ်းဝႆႉၼႆၼႃႇ။ ၵေႃႈလႆႈမႃးသင်ၶႃႈ ၽႃႇသႃႇ မိူဝ်ႈၵႆႈၼႆႉ မီးသီႇပိူင်ၼေႃႈ၊ ၸိူဝ်ႉၸၢတ်ႈ ဝၢၼ်ႈမိူင်း ၵေႃႈလႆႈမႃးႁၢင်ႈ ၽႃႇသႃႇ။ ၽႃႇသႃႇႁဝ်းၼႆႉ တေဢဝ်လွင်ႈၸႂ်ႉ လွင်ႈတိုဝ်း လွင်ႈၵိၼ် လွင်ႈယမ်ႉ ၵႂၢမ်းလၢတ်ႈ ၵႂၢမ်းၸႃ လိၵ်ႈလၢႆးၽႃႇသႃႇ လွင်ႈၼိုင်ႈတၢင်းမႂ်ႇႁဝ်း ႁဝ်းမီးမႃးႁၢင်ႈၵူၺ်း ဢမ်ႇလူဝ်ႇလႆႈၶူင်ဢွၵ်ႇထႅင်ႈ။ မိူဝ်ႈလဵဝ်ၶဝ်ဝႃႈၵေႃႈ သိၼ်ႈတႆးၵေႃႈ ၶႂ်ႈမိူၼ်သိၼ်ႈဢိင်းၵလဵတ်ႈမႃး မၼ်းဝႅင်ႇတၢင်းၶၢင်ႈ ပဵၼ်ဝႅင်ႇၵေႃႈ ၵေႃႈမီး၊ ဝႅင်ႇတၢင်းၼႃႈ ပဵၼ်ၽၢၵ်ႇၵေႃႈမီး။ ၵူၼ်းတႆးၵေႃႈ ဢၼ်မီးထွင်ႈတၢင်းၶၢင်ႈ ဢၼ်လၢၵ်ႇလၢႆး ဢၼ်ပဵၼ်ၽၢၵ်ႇပဵၼ်ၽိတ်ႈ ၵေႃႈမီးဝႃႈၼႆ။ ႁဝ်းလႆႈႁွင်ႉယၢမ်းႁၼ် လူၺ်ႈလႆႈမႃး ပိူၼ်ႈဝႃႈႁိုဝ် ၸဝ်ႈၶဝ် ၽူႈလၢတ်ႈမီးၼႆဝႆႉ မၼ်းၶိုၼ်ႈယႂ်ႇၼေႃႈ ဝႆႉဝူၼ်ႉမၼ်းၸဝ်ႈ။ ၵွပ်ႈပိူဝ်ႈႁဝ်းၶႃႈပဵၼ်ၵူၼ်းပၢၼ်မႂ်ႇ ႁဝ်းလူဝ်ႇလႆႈလၢႆႈၶူဝ်းတႆးႁဝ်းၶႃႈ လၢႆႈသီမၼ်း လၢႆႈႁၢင်ႈမၼ်း။ ၸဝ်ႈၵေႃႈဝႃႈ ၵဝ်ၵေႃႈပဵၼ်မုၼ်ၸဝ်ႈပၢၼ်မႂ်ႇ ၵဝ်ၵေႃႈတေလၢႆႈသၢင်ႇၵၢၼ်းၵေႃႈၽွင်ႈ။ သၢင်ႇၵၢၼ်းၽၢႆႇၼႆႉ ဢဝ်ဢၼ်လႅင် ၽၢႆႇၼႆႉဝႆႉဢၼ်လိူင်။ သိၼ်ၶူဝ်းတႆးမိူဝ်ႈလဵဝ် လူဝ်ႇဢၼ်ၼမ်ၼမ် မိူင်းလၢႆးၶဝ်ၼႃႇ ၵၢင်ဝၼ်းၼႆႉၼႆ ၶဝ်ၼုင်ႈသိၼ်တႆးသီလႅင်၊ ပေႃးဝၢႆးဝၼ်းမႃး ၼုင်ႈသီၶွင်ႇ၊ ပေႃးၵၢင်ၶမ်ႈၼႆႉ ၼုင်ႈသီသွင်ႇ၊ ၼုင်ႈမႃးၼႆႉ ၶဝ်လႆႈသၢမ်ၸုမ်ႇသီႇၸုမ်ႇ။ ၶဝ်ထၢမ်ၶဝ် သူမီးၵႃႈၶူဝ်းတႆး မီး 18 ၸုမ်ႇၶႃႈ။ လူဝ်ႇဢၼ်မၢင်ၵေႃႉၼႃႇ မၢင်ၵေႃႉဝႆႉၵေႃႈ ၸဝ်ႈႁဝ်းၵေႃႈဝႃႈ မိူဝ်ႈလဵဝ် မုၼ်ၸဝ်ႈႁဝ်းၵေႃႈ ၶႂ်ႈယိူင်ႈလူဢၼ်ၼၼ်ႉၼႃႇဝႃႈ။ ပေႃးၵႂႃႇတၢင်းဢွၵ်ႇၶူင်း တေလႆႈၼုင်ႈသီလႅင်ၼႆၼႆႉ ၵူဝ်မၼ်းမိူၼ်ၼႃႇဢွၵ်ႇၶူင်း။ ပေႃးၵႂႃႇမိူင်းမၢဝ်း တေလႆႈၼုင်ႈသီသၢင်ႇၵၢၼ်းလိူင်မိူင်းမၢဝ်း သီလိူင်မၢၵ်ႇၸွၵ်း ၵူဝ်မိူၼ်ၶဝ်မိူင်းမၢဝ်း။ ပေႃးၵႂႃႇပဵၼ်ပွႆးၸဝ်ႈၶူးလူင်ႁဝ်းၶႃႈ ထမ်ႇမ တေလႆႈၼုင်ႈသီမၢၵ်ႇၵႅင်း ဢွမ်ႈတႄႉမႃးလႃႈ။ ပေႃးၵႂႃႇထႅင်ႈၸုမ်း သၢင်ႇၵၢၼ်းၼွင်ႉၵေႃႈ မိူဝ်ႈလဵဝ် ၵမ်း 10 ၸုမ်းမၼ်းၼႃႇၸဝ်ႈၼႆႉၼႃႇ။ ပေႃးပီႈၼွင်ႉၼမ်ႉၼၼ်ႉ ၶႂ်ႈယူႇထႅင်ႈၵေႃႈလႆႈၶႃႈ တိုၵ်ႉႁပ်ႉထႅင်ႈ ၽြႃးပဵၼ်ၸဝ်ႈလႆႈဝႃႈ ႁႂ်ႈမီးၸုမ်းလဵဝ်ဝႆႉ ၵူၺ်းၼႃႇ မိူဝ်ႈလဵဝ်ဢမ်ႇလႆႈၶႃႈ။ ၵွပ်ႈပိူဝ်ႈၵူဝ်ပိူၼ်ႈဝႃႈ မုၼ်ၸဝ်ႈဢမ်ႇၶိုတ်းၵၢပ်ႈ မုၼ်ၸဝ်ႈဢမ်ႇၸႂ်ႈ မုၼ်ၸဝ်ႈပၢၼ်မႂ်ႇၼႆႉ ႁဝ်းၵေႃႈ ၵႃႈၼႆႉလႆႈသၢင်ႇၵၢၼ်းၼႃႇ ၸဝ်ႈပၢၼ်မႃးၼႆႉ ပိူဝ်ႈမီးပဵၼ်သီႇၸုမ်း တႃႇသိုဝ်ႈသိုဝ်ႈယဝ်ႉ မၼ်းတေဢမ်ႇလႅၼ်ႈၵၼ်ၼမ်ၼၼ်ႉဢေႃႈၼႃႇ။ ဢၼ်ၼႆႉပဵၼ်ငဝ်းလၢႆးပႅၵ်ႇမႃး ၵူၺ်းၵႃႈ ႁဝ်းၼုင်ႈၶူဝ်းတႆးၼမ် ၸွင်ႇလီဢမ်ႇလီၶႃႈ။ ၶူဝ်းတႆးႁဝ်းတေၽႄႉၶႃႈ။ ပေႃးၶူဝ်းတႆးၽႄႉ ႁဝ်းဢၼ်ၵၼ်ၼုင်ႈၼမ်ၼမ် ပေႃးၼႆၸိုင် လုၵ်ႈဢွၼ်ႇယိင်းႁဝ်း ဢၼ်ၵႂႃႇယဵပ်ႉၶူဝ်းတႆးမႃး ၸွင်ႇလႆႈမီးၵၼ်။ လၢႆးၶႃႈႁဝ်း မိူဝ်ႈတႄႇမၼ်း ပိူၼ်ႈမႃး 5-6 ပီၼႆႉ ပိူၼ်ႈၼုင်ႈၶူဝ်းတႆးၼမ်။ လုၵ်ႈဢွၼ်ႇယိင်း ၵႂႃႇသွၼ်ယဵပ်ႉမႃး ၼိုင်ႈၵေႃႉ 300,000 ၽိူဝ်ႇမႃး ၽိူဝ်ႇမႃးယဵပ်ႉ ၽိူဝ်ႇမႃးၼုင်ႈၶူဝ်းတႆး ဢၼ်ပဵၼ်ပၢႆးမိူင်းထႆး ႁဵတ်းႁိုဝ် ႁဝ်းၶႃႈသွၼ်ယဵပ်ႉၶူဝ်း ဢမ်ႇမီးၽိူဝ်ႇမႃးယဵပ်ႉ။ မိူဝ်ႈလဵဝ်တႄႉ ဢမ်ႇၸႂ်ႈၶႃႈ ယဵပ်ႉပေႃးဢမ်ႇယဝ်ႉၶႃႈ မိူင်းလၢႆးၶႃႈၼႆႉ ၼမ်ႉၼၼ်ႉႁဝ်းၶႃႈ ၸွင်ႇပဵၼ်ၼႆ။ ပေႃးႁဝ်းၼုင်ႈၼမ်ၼမ် ဢွၼ်ၵၼ်လဵၵ်ႉၵၼ်ၼုင်ႈ ပေႃးၼႆၸိုင် ၶူဝ်းတႆးႁဝ်းၶႃႈ တေၶိုၼ်းၽႄႈတိူၼ်းမႃး လႄႈ လုၵ်ႈဢွၼ်ႇယိင်းႁဝ်း တေမီးၵၢၼ်ၶႃႈ တေမီးၵၢၼ်ႁႃလဵင်ႉတွင်ႉ ၵုမ်ႇလဵင်ႉၼႃႈႁိူၼ်းၶႃႈ ဢွၼ်ၵၼ်ပၼ်ႁႅင်းၼုင်ႈၶူဝ်းတႆး။ ၼႆႉပွင်ႇဝႃႈ ႁဝ်းပႂ်ႉပႃးၽႃႇသႃႇ လိၵ်ႈလၢႆးႁဝ်းၶႃႈ လုၵ်ႈၸွင်ႇႁဝ်းလူဝ်ႇၸႂ်ႉၶႃႈ။ ၵၢၼ်ၼုင်ႈၶူဝ်းၼႆႉ ၸဝ်ႈႁဝ်းၵႂႃႇႁၼ်တီႈမိူင်းမၢဝ်းမႃး ႁဝ်းလူဝ်ႇယိူင်းမၢၼ်ႈၶႃႈ လူဝ်ႇယိူင်းပဢူဝ်း။ မၢၼ်ႈၵႂႃႇယူႇမိူင်းမၢဝ်းၼႃႇ ၵႂႃႇယူႇဝၢၼ်ႈၼွင်ဢၢင်ႇ ၶဝ်ၵႂႃႇယူႇပဵၼ်ပွၵ်ႉပဵၼ်ယွမ်ႇ ၼမ်မႃးၼမ် ၵူၺ်းၵႃႈ ၽႃႈတူင်ႇၵီႇၶဝ်ၼႆႉ ၶဝ်ဢမ်ႇပႅတ်ႈၶႃႈ။ ၶဝ်ၶႂ်ႈၵႂႃႇယူႇၵေႃႈလႆႈယူႇ မၢၼ်ႈၼႃႇ ၸွင်ႇၶဝ်ႁၼ်ၶဝ်ပႅတ်ႈၽႃႈတူင်ႇၶဝ် ၶဝ်ၼုင်ႈႁႂ်ႈပႆၸွမ်းတၢင်းဢႃႈ ယွၵ်းၵႂႃႇယွၵ်း ၶႂ်ႈၵႂႃႇယွၵ်း ၶဝ်ၼုင်ႈၶႃႈ။ ၼႆႉပဵၼ်ၼႃႈလူဝ်ႇယိူင်းမၢၼ်ႈ ပဢူဝ်းၵေႃႈမိူၼ်ၼၼ်ၶႃႈ ၶႂ်ႈယူႇၵေႃႈလႆႈယူႇ ၶူဝ်းလမ်ပိူၼ်ႈပဵၼ်ၼုင်ႈၶႃႈ။ ၼႆႉပဵၼ်ၵၢၼ်ႁၵ်ႉသႃပႂ်ႉပႃးၽႃႇသႃႇ ၵေႃႈၼႆႉလိၵ်ႈလၢႆး လိၵ်ႈလၢႆးၵေႃႈ ပၢႆႉတၢင်းၶဝ်ႈဝဵင်းဢွၵ်ႇဝဵင်း မိူဝ်ႈလဵဝ် ပိူၼ်ႈပၼ်တႅမ်ႈ ပိူၼ်ႈပၼ်လွင်ႈထၢင်ႇႁၢင်ႈၼႆ ၸွင်ႇႁဝ်းလီတႅမ်ႈ။ ၼမ်ႉၼၼ်ႉႁဝ်းၸင်ႇဝႃႈ မီးလိၵ်ႈတႆး မီးဢဝ်ၶႃႈၼႃႇ။ မိူဝ်ႈၵႆႈႁဝ်းၸဝ်ႈလူင်းဢဝ်မၢၼ်ႇပျွင်းၵႂႃႇႁပ်ႉထွင်ႇတူၺ်းၼႃႇ ပႆႇပေႃးႁၼ်လီၶႃႈ။ တေမီးဢဝ်ဝႃႈ လႆႈယိၼ်းၶၢဝ်ႇၼႆႉၼႃႇ တေမီးဢဝ် တေမီးဢဝ်ၶႃႈ။ ၵေႃႈလႆႈၵေႃႈယဝ်ႉ ပိူၼ်ႈပၼ်တႅမ်ႈဢဝ် ပႂ်ႉပႃးလိၵ်ႈလၢႆး ၵၢင်ႁဝ်းတႅမ်ႈလိၵ်ႈ ၸွမ်းၵၢၼ်ႇ ၸွမ်းၵျွင်း ၸွမ်းတၢင်း ၸွမ်းဝဵင်း။ ပေႃးႁဝ်းၶႃႈဢမ်ႇတႅမ်ႈလိၵ်ႈ ၼႂ်းဝၢၼ်ႈ ၼႂ်းဝဵင်း ၼႂ်းမိူင်းႁဝ်း လုၵ်ႈဢွၼ်ႇမေႃလိၵ်ႈတႆးမႃးယဝ်ႉ ဢမ်ႇၸၢင်ႈၸႂ်ႉၵႃႈလႂ် ၶဝ်တေဝႃႈၼႆၶႃႈ။ ၸွင်ႇၸႂ်ႈ ဢမ်ႇၸၢင်ႈၸႂ်ႉၵႃႈလႂ်။ ၵႃႈတီႈၵျွင်းၵေႃႈ ၸဝ်ႈတႃႇၼၢင်း ပဵၼ်ဢူးၸၢႆးတေႃႇၼၢင်း ပဵၼ်လိၵ်ႈမၢၼ်ႈၸဵမ်မူတ်းၶႃႈ။ ၸွမ်းႁူႉၵေႃႈဝႃႈ ႁိုဝ် ဢူးသၢင်ႇၸၢႆးတေႃႇၼၢင်းလု လုၵ်ႈဢွၼ်ႇမၼ်းမေႃလိၵ်ႈတႆး မၼ်းဢၢၼ်ႇလႆႈၶႃႈလူး။ မၼ်းမီးၵႃႈၶၼ်ဝႃႈ မၼ်းဝႃႈ လိၵ်ႈတႆးမေႃမႃး ၵွပ်ႈပိူဝ်ႈႁဝ်းဢမ်ႇတႅမ်ႈ ၵူၼ်းလူင်ပၼ်တိုဝ်ႉတၢင်းၶဝ်ဢၢၼ်ႇ ႁဝ်းလူဝ်ႇယိူင်ႈၽႂ်လႃႇၼႆ။ ဢၼ်ႁဝ်းလီယိူင်ႈၼႆႉ ယိူင်ႈၶႄႇၶႃႈ။ မႃးထႅင်ႈၶႃႈ ၶႄႇ ထၢမ်မႃးပႃးပီႈၼွင်ႉၶႄႇ မႃးၶွင်ၼႆႉ ၶႄႇ ပေႃးႁဝ်းလုၵ်ႉမူႇၸေႊ ၶဝ်ႈၵႂႃႇမိူင်းၸေႊၵဝ်ႇ ႁၢင်ႈၽၢင်မိူင်းမၢဝ်း ႁၢင်ႈၽၢင်တႆး ၸႂ်သိူဝ်ၶၼ်ၽႃႉ ဢမ်ႇမီးသေတီႈလဵဝ်ၶႃႈ။ ၵူႈသႅင်ႇ ၵူႈတၢင်း ၵူႈႁိူၼ်း ၵူႈတီႈ ပဵၼ်လိၵ်ႈၶႄႇမူတ်းဢႃႈ။ ၶႄႇ ပီႈၼွင်ႉၶႄႇ မႃးယူႇၼမ်ႉၼၼ်ႉ ၼႃႈႁိူၼ်းပိူၼ်ႈ ၸွင်ႇမီးလိၵ်ႈလႅၼ်လႅင် ၸွင်ႇမီးၵူႈႁိူၼ်း။ ပေႃးၶဝ်ႈမႃးၼႂ်းၼမ်ႉၼၼ်ႉ ၸွင်ႇၼႃႈႁိူၼ်းႁဝ်း တႆးႁဝ်း ၸွင်ႇမီးလိၵ်ႈတႆး။ ယႃႇပေလၢတ်ႈႁႅင်း ၵူဝ်ပိူၼ်ႈယိၼ်း။ ႁဵတ်းသင်ႁဝ်းဢမ်ႇတႅမ်ႈ မိူင်းႁဝ်း ၸွင်ႇပိူၼ်ႈတဵၵ်းတဵင်။ တီႈႁဝ်းတေၶိုၼ်ႈယႂ်ႇႁိုဝ် တေတူၵ်းတႅမ်ႇ မိူဝ်ႈၵႆၸဝ်ႈဝႃႈ မၼ်းမီးၼႂ်းမိုဝ်းၽႂ်၊ မီးၼႂ်းမိုဝ်းႁဝ်းဝႆႉ။ ၶႄႇပိူၼ်ႈၸႂ်ႉတဵၵ်းတဵင် ပိူၼ်ႈၸႂ်ႉတႅမ်ႈ ပိူၼ်ႈၶဝ်တႅမ်ႈၵူၺ်း ၶဝ်မေႃႁႃႉ။ ၶႂ်ႈမီးႁိူၼ်းလီၵူၺ်းၵေႃႈယဝ်ႉ ပီမႂ်ႇၶႄႇၸွင်ႇပိူၼ်ႈႁဵတ်း၊ တီႈဢေႇၸုၼ်ႉၵေႃႈႁဵတ်း ၶဝ်ႈလမ်ငၢမ်းၽိူၵ်ႇၽိူၵ်ႇ လဵင်ႉၵၼ်ၵေႃႈ ပိူၼ်ႈယဝ်ႉၵႂႃႇ။ တႆးႁဝ်းတႄႉ ပေႃးတေႁဵတ်းပီမႂ်ႇတႆးႁဵတ်းႁိုဝ် ၵမ်းၵေႃႈ ပၵႃႉဢမ်ႇတၼ်း ၵမ်းၽူႈၵွၼ်းဢိူင်ႇဢမ်ႇတၼ်း ၵမ်းပႃႇတီႇဢမ်ႇတၼ်း ၵမ်းဢၼ်ၼၼ်ႉဢမ်ႇတၼ်း ဢၼ်ၼၼ်ႉဢမ်ႇတၼ်း ဢမ်ႇပဵၼ်ႁႅင်းၶႃႈ။ မၢင်တီႈၼႆႉ ပီမႂ်ႇတႆးႁဝ်း ၵွပ်ႈပိူဝ်ႈႁၢင်ႈ မႅၼ်ႈၵၼ် ၽုၵ်ႇၵၼ် ၵဝ်ၵေႃႈၶႂ်ႈယိမ်ငိုၼ်း မႂ်းၶႂ်ႈယိမ်ငိုၼ်း ၵူၺ်းၼႃႇ ဢမ်ႇမီးၽႂ်ၶႂ်ႈတေႃႉၶွင်ႁႂ်ႈၵေႃႉ ဢမ်ႇမီးၽႂ်ၶႂ်ႈမႃးလၢင်ႉဝၢၼ်ႇႁႂ်ႈၵေႃႉၶႃႈ ၶႂ်ႈယိမ်ငိုၼ်းလၢႆလၢႆ ပီမႂ်ႇတႆးၵေႃႈ ဢမ်ႇလႆႈႁဵတ်းယဝ်ႉၶႃႈ။ ဢမ်ႇၸႂ်ႈၼမ်ႉၼၼ်ႉၶႃႈ မိူင်းႁဝ်းထႅင်ႈဢၼ်ၵဝ်ႇၼႃႇ။ ဢၼ်ၼႆႉၶႃႈ ဢၼ်ႁဝ်းဝႃႈ ႁဝ်းယူႇမိူင်းႁဝ်းသေ ဢမ်ႇမီးၽႂ်တဵၵ်းတဵင် ၵူၺ်းၼႃႇ ႁဝ်းဢမ်ႇႁဵတ်းၼႆ မၼ်းယူႇတီႈတၢင်းၺၢမ်ႉၸဝ်ႈၵဝ်ႇဝႆႉၶႃႈ။ ၸၢႆးၶမ်းလဵၵ်း ၸွင်ႇယၢမ်ႈငိၼ်းၶႃႈ။ ၶူးမေႃတႅမ်ႈၽဵင်းၵႂၢမ်းတႆးႁဝ်း လၢတ်ႈတီႈပီႈၵွၼ်းၶမ်း ပၢင်လူင် ဝႃႈႁိုဝ်လႃႇ။ ဢၼ်ၵဝ်ၶႃႈလႆႈၶတ်းၸႂ်တႅမ်ႈၵႂၢမ်းမႃးၼႆႉ ဢမ်ႇၸႂ်ႈၸဝ်ႈဝႃႈၼႃႇ ၸၢႆးၶမ်းလဵၵ်းဝႃႈ ယူႇၼႂ်းၵႄႈၵၢင်တၢင်းယၢပ်ႇၽိုတ်ႇ သေတႅမ်ႈၶဝ် ဢမ်ႇလိူဝ်လႆႈ ႁူဝ်ၸႂ်ဢၼ်ႁၵ်ႉတႆးၶဝ်လႆႈတႅမ်ႈဢေႃႈ။ မၼ်းဝႃႈ လၢတ်ႈၵႂၢမ်းလွႆးလွႆး မိူၼ်ၸိူင်ႉၸဝ်ႈ မၼ်းဝႃႈၼႆ လွင်ႈႁၵ်ႉမႃးႁူဝ်ၸႂ်တႆးဢၼ်ၼႆႉ ပိူၼ်ႈဢဝ်ၵွင်ႈမႃးၸမ်ႁဝ်းၵူႈၽၢႆႇ မႂ်းယႃႇပေႁၵ်ႉတႆးသူ ဢဝ်မႂ်းယႃႇတူင်ႉ ဢဝ်ၵွင်ႈမႃးၸမ်ႁဝ်း မႂ်းယႃႇတူင်ႉၼႆ ႁဝ်းၶႃႈဢမ်ႇတူင်ႉလႆႈၶႃႈဢေႃႈ။ ပေႃးတူင်ႉပိူၼ်ႈၼႆ ယိုဝ်းႁဝ်းလႆႈၶႃႈ။ ၵူၺ်းၵႃႈဝႃႈ ပိူၼ်ႈဢဝ်ၵွင်ႈမႃးၸမ်ႁဝ်းသေလႄႈ မႂ်းယႃႇႁၵ်ႉတႆးၼႆ ၸွင်ႇလႆႈ။ ၵွပ်ႈပိူဝ်ႈတၢင်းႁၵ်ႉမႃးႁူဝ်ၸႂ်တႆး မီးၼႂ်းၸႂ်ႁဝ်းၶႃႈ။ ပိူၼ်ႈဢဝ်ၵွင်ႈၸမ်ႁႂ်ႈ မႂ်းယႃႇႁၵ်ႉၼႆ ၸွင်ႇလႆႈႁိုဝ်။ ၸၢႆးၶမ်းလဵၵ်းဝႃႈ ဢၼ်ၼႆႉယဝ်ႉ ပိူၼ်ႈဢဝ်ၵွင်ႈမႃးၸမ်ႁဝ်း ႁႂ်ႈႁဝ်းယႃႇပေႁၵ်ႉၶိူဝ်းတႆး ႁၵ်ႉမိူင်းတႆး။ ၵၢၼ်ႁၵ်ႉၶိူဝ်း ႁၵ်ႉဝၢၼ်ႈ ႁၵ်ႉမိူင်း ႁၵ်ႉၽႃႇသႃႇႁဝ်းၼႆႉ ၸွင်ႇၽိတ်း။ ႁၵ်ႉၶိူဝ်းႁဝ်းဢေႃႈ ၵႂႃႇတဵၵ်းတဵင်ၶိူဝ်းပိူၼ်ႈၼႆႉ ၽိတ်းဢေႃႈ။ ႁၵ်ႉၽႃႇသႃႇလိၵ်ႈလၢႆးႁဝ်းဢေႃႈ ၵႂႃႇတဵၵ်းတဵင်ၶိူဝ်းပိူၼ်ႈဝႃႈ ယႃႇပေသွၼ်လိၵ်ႈသူ ယႃႇပေၸႂ်ႉလိၵ်ႈသူ ၽိတ်းၶႃႈ။ တေႃႈၼင်ႇ ၽြႃးပဵၼ်ၸဝ်ႈၵေႃႈ ႁဵတ်းၶၢဝ်ႇၵၢၼ်ၸိူဝ်ႉၶိူဝ်း တႃႇတေပဵၼ်ၽြႃးၼႆႉ ၽြႃးပဵၼ်ၸဝ်ႈ လႆႈသၢင်ႈပႃႇရမီႇ လၢႆးသၢင်ႈမီးသၢမ်ပိူင်ၶႃႈ။ လၢႆပိူင် လွင်ႈၵထၸရိယႃႇ ႁဵတ်းၵၢၼ်တႃႇၵူၼ်းတင်းၼမ်ၶႃႈ။ ၺႃႇတထၸရိယႃႇ ႁဵတ်းတႃႇပီႈၼွင်ႉၸိူဝ်ႉၶိူဝ်းၶႃႈ။ ၸင်ႇၵွႆႈမႃးပဵၼ် ပုတ်ႉထထၸရိယႃႇ။ မၼ်းၵေႃႈဝႃႈ ႁႃမုၼ်ၸဝ်ႈလၢမ်း ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်း ၸဝ်ႈဝႃႈ တႃႇၵၢၼ်ဝၢၼ်ႈၵၢၼ်မိူင်း ဢမ်ႇၵပ်းၵၢႆႇႁဝ်းမုၼ်ၸဝ်ႈ။ ၵူၺ်းၵႃႈ တႃႇႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ ၸွင်ႇၵပ်းၵၢႆႇ။ ၵၢၼ်သိုၵ်း ဢမ်ႇၵပ်းၵၢႆႇႁဝ်းမုၼ်ၸဝ်ႈၶႃႈ။ ၵူၺ်းၵႃႈ တႃႇႁႂ်ႈသိုၵ်းၶဝ်ယႃႇတိုၵ်းၵၼ်၊ တႃႇႁႂ်ႈသိုၵ်းၶဝ်မီးလွင်ႈၽွမ်ႉႁူမ်ႈၵၼ်၊ တႃႇႁႂ်ႈသိုၵ်းၶဝ်မေႃႁၵ်ႉၵူၼ်းမိူင်း ႁဝ်းမီးပုၼ်ႈၽွၼ်းသင်ႇသွၼ်ၶဝ်။ ၵၢၼ်ပၢႆးမၢၵ်ႈမီး ဢမ်ႇၵပ်းၵၢႆႇမုၼ်ၸဝ်ႈ။ ၵူၺ်းၼႃႇ ၼင်ႇႁိုဝ်တၵႃႇႁဝ်းတေ မေႃၵိၼ်မေႃလူႇ မေႃၵႃႉမေႃၶၢႆ ဢမ်ႇၽိတ်းပတ်းပိူင်ၼၼ်ႉ ၼႃႈတီႈႁဝ်းမီးတီႈမုၼ်ၸဝ်ႈ။ ၵၢၼ်တၢင်းႁၵ်ႉ ၵၢၼ်ၽူဝ်မေး ဢမ်ႇၵပ်းၵၢႆႇႁဝ်းမုၼ်ၸဝ်ႈ။ ၵူၺ်းၵႃႈ ၼင်ႇႁိုဝ်ၽူဝ်တေမေႃႁၵ်ႉမေး မေးတေမေႃႁၵ်ႉၽူဝ် တေမေႃႁၵ်ႉလုၵ်ႈႁၵ်ႉလၢၼ် တႃႇၼႃႈႁိူၼ်းတေမူၼ်း ၸွင်ႇမုၼ်ၸဝ်ႈႁဝ်းမီးပုၼ်ႈၽွၼ်း မီးဢေႃႈ။ ၼႆႉ ၽြႃးပဵၼ်ၸဝ်ႈပၼ်ဝႆႉ တွၼ်ႈလႂ်တွၼ်ႈၼၼ်ႉ ႁဝ်းဢမ်ႇၵပ်းၵၢႆႇၵၢၼ်ဝၢၼ်ႈမိူင်း ဢမ်ႇၵပ်းၵၢႆႇၵၢၼ်ပၢႆးမၢၵ်ႈမီး ဢမ်ႇၵပ်းၵၢႆႇၵၢၼ်တၢင်းႁၵ်ႉ။ ၵူၺ်းၵႃႈ ႁဝ်းမီးပုၼ်ႈၽွၼ်း ၼင်ႇႁိုဝ်တၢင်းႁၵ်ႉၶဝ်တေမၼ်ႈၵိုမ်း ၵၢၼ်ၵႃႉၶၢႆၶဝ်တေမၢၵ်ႈမီး ၼႂ်းဝၢၼ်ႈၼႂ်းမိူင်းတေမီးလွင်ႈငမ်းယဵၼ်ၼႆႉ ႁဝ်းမီးပုၼ်ႈၽွၼ်း မိူၼ်ၽြႃးပဵၼ်ၸဝ်ႈၶႃႈ။ ၵွပ်ႈၼၼ်လႄႈ ယႃႇပေဢဝ်မႃးလေႃးၵၼ်ဝႃႈ ၵၢၼ်ၸိူဝ်ႉၸၢတ်ႈ ႁႂ်ႈၵၢၼ်ဝၢၼ်ႈမိူင်းၼႆႉ မၼ်းၸၢင်ႈၵၼ်ဝႃႈၼႆၼေႃႈ။ ၵေႃႈလႄႈ ႁဝ်းမႃးတူၺ်းထႅင်ႈ ၽႃႇသႃႇဢၼ်ႁဝ်းလီယိူင်ႈ ႁဝ်းဝႃႈလူဝ်ႇယိူင်ႈၶႄႇ မီးတီႈၵူႈတီႈ မၢၼ်ႈၶဝ်ၵေႃႈ မီးတီႈၵူႈတီႈၶႃႈ မၢၼ်ႈၼႃႇ ၶဝ်ၵေႃႈ ၽုၺ်ႇသႅင်ႇမိူင်းမၢဝ်း မိူင်းၶႄႇၼႃႇ ၽုၺ်ႇသႅင်ႇယႂ်ႇယႂ်ႇၵေႃႈ တိုၼ်းတႅမ်ႈဝႆႉလီၶႃႈ။ ၽုၺ်ႇသႅင်ႇလဵၵ်ႉလဵၵ်ႉဢွၼ်ႇၵေႃႈ တႅမ်ႈဝႆႉလီၶႃႈ။ တေႃႈၼင်ႇၶၢႆပူႇဢွၼ်ႇ မွၵ်ႈၸဝ်ႈလၢတ်ႈၵႂၢမ်းၼႆႉ မီးဢဝ်ပူႇဢဝ်သီႇႁႃႈၵေႃႉ တႅမ်ႈဝႆႉ တႅမ်ႈဝႆႉၼၢင်းၼၢင်းဝႃႈႁိုဝ် ဢိၼ်ႇပႃႇယႃႇ၊ တႅမ်ႈဝႆႉၼၢင်းၼၢင်းဝႃႈႁိုဝ် ၵပႃႇၸေႃႇၵုၼ်းယႃႇ။ လဵၵ်ႉလဵၵ်ႉဢွၼ်ႇၼႃႇ ႁဵတ်းဝႆႉ ၸိုဝ်ႈၶဝ်ၼႆႉ တူဝ်ယႂ်ႇၼႃႇ။ တႆးႁဝ်းၶၢႆသႅင်ႇၶမ်းသၢမ်ၸၼ်ႉ ဢမ်ႇမီးလိၵ်ႈတႆးႁဵတ်းတူဝ် ၼႆၶႃႈႁဝ်းဝႃႈ။ ၶၢႆသႅင်ႇၶူဝ်းပဵၼ်သီႇႁႃႈၸၼ်ႉ ဢမ်ႇမီးလိၵ်ႈတႆးႁဵတ်းတူဝ် ႁဵတ်းသင် ၸဝ်ႈသူႇတၼ်းတႆးတၵႃႇ ၵူဝ်ပိူၼ်ႈတေမႃးဢု ၵူဝ်ပိူၼ်ႈမႃးသိုဝ်ႉဢဝ် တႄႉ လိၵ်ႈတႆးတၵႃႇ ၼႆႉဢႃႈ ဢၵျၢင်ႉတႆးႁဝ်း လိၵ်ႈတႆးတေၶိုၼ်ႈယႂ်ႇ လုၵ်ႉတႅမ်ႇ မီးၼႂ်းမိုဝ်းပိူၼ်ႈ ၼႂ်းမိုဝ်းႁဝ်းဢႃႈ မီးၼႂ်းမိုဝ်းႁဝ်းလၢႆလၢႆ ယႃႇပေၵႂႃႇၼႄပိူၼ်ႈ တၵႃႇႁဝ်းၼႃႇ။ ၼႆႉပဵၼ် ဢၼ်ႁဝ်းလူဝ်ႇယိူင်ႈပိူၼ်ႈ ဢၼ်ႁဝ်းလူဝ်ႇယိူင်ႈထႅင်ႈ မီးထႅင်ႈၵႃႈလႂ်ၼႆႉ ႁဝ်းၸဝ်ႈၵႂႃႇႁႃႁေႃးၼႂ်းမိူင်းတႆးလႄႈ ဢၼ်ႁဝ်းႁၢၼ်ႉၸႂ်လိူဝ်ၼႆႉ မီးမိူင်းၼိုင်ႈ မိူင်းယႂ်ႇၶႃႈ။ တူဝ်ယၢင်ႇယိင်းမိူင်းယႂ်ႇ ပေႃးၵႆ ၵူၺ်းၵႃႈၼႆႉၵႂႃႇ 3 ၼႃႇရီဝႆႉ။ ႁဝ်းၵႂႃႇႁေႃးတြႃးတီႈမိူင်းယႂ်ႇ မိူဝ်ႈပွႆးပၢင်တွပ်ႇလိၵ်ႈၶဝ် မိူင်းယႂ်ႇၼႆႉ ၸဝ်ႈၵျူဝ်ႇ ပေႃးၶဝ်ႈၵႂႃႇၼႂ်းမိူင်းယႂ်ႇ တိုၼ်းတေလႆႈမီးပၢႆႉလိၵ်ႈတႆးၵူႈဝၢၼ်ႈ။ လုၵ်ႉလႃႈသဵဝ်ႈမႃးၵေႃႈယဝ်ႉ လုၵ်ႉတၢင်ႉယၢၼ်းမႃး လုၵ်ႉမိူင်းသူႇမႃး လုၵ်ႉၵေးသီးၵႂႃႇ ပေႃးၶဝ်ႈလိၼ်မိူင်းယႂ်ႇ တေလႆႈမီးပၢႆႉဢၼ်ၼႆႉၶႃႈ။ မိူၼ်ၵၼ်မူတ်းၶႃႈ။ မီးၵွင်ၵူၼ်ႈယၢဝ်းသွင်ဢၼ်လႄႈ မီးပၢႆႉၶၢင်ႈၼႂ်းတႆး။ ႁဵတ်းၼႆ မၼ်းပဵၼ်ၼၼ် ၸဝ်ႈထၢမ်ၵွၼ်ႇလၢႆးၶဝ် ထၢမ်ပႃႇတီႇၵၢၼ်မိူင်းၶဝ်။ ႁဝ်းၶႃႈမိူင်းယႂ်ႇၼႆႉ ပႃႇတီႇ ၵေႃႇရိလႃႇ ၸုမ်းၵူၼ်းၼုမ်ႇ ႁဝ်းၶႃႈႁူမ်ႈၵၼ် ပဵၼ်ဢၼ်လဵဝ်ၵၼ်လႄႈ ႁဝ်းၶႃႈႁဵတ်းၶႃႈဢေႃႈ။ မိူင်းလႂ်ဢမ်ႇပႆႇတႅမ်ႈလိၵ်ႈ ၵွပ်ႈပိူဝ်ႈဝႃႈ ပႃႇတီႇ ၵေႃႇရိလႃႇ သင်ႇၶႃႇ ဢမ်ႇပႆႇၶဝ်ႈၵၼ်ၼႆ မၼ်းပဵၼ်ၼေႃႈ။ ႁဝ်းလႆႈႁဵၼ်းမႃးၼႃႇ။ ၵွပ်ႈၼၼ် ၶဝ်ၸဝ်ႈတႄႉ သၢမ်ဢၼ်ၼႆႉ ၶဝ်ပဵၼ်ဢၼ်လဵဝ်ၵၼ်မူတ်းၶႃႈ။ ၵေႃႇရိလႃႇ ၵူၼ်းၼုမ်ႇ ပႃႇတီႇၶႃႈ။ ၶဝ်ပၢင်ၵုမ်ႁေ ႁွင်ႉၵူၼ်းလူင်ၵူႈဝၢၼ်ႈ ၼႂ်းမိူင်းယႂ်ႇမႃး။ ႁဝ်းၶႃႈတေႁဵတ်းပၢႆႉၵူႈဝၢၼ်ႈ ၶဝ်တေႁပ်ႉႁဵတ်း ဢဝ်ၽီမိုဝ်းၵေႃႇသၢင်ႈမႃးႁေ ၼိုင်ႈဢၼ်ၼႆႉ တူၵ်း 600,000 ၸွင်ႇသူဝၢၼ်ႈသူတေပဵၼ်လႆႈ ပဵၼ်လႆႈၶႃႈ။ ဢိူဝ်ႈ ၼၼ်ႉ ႁႂ်ႈမႃးဢဝ်တီႈႁဝ်းၼႆႉ တၢင်းတႅမ်ႈလိၵ်ႈသေ ပၢႆႉသေ ၶဝ်မႃးဢဝ်မိူဝ်းပၵ်းဝႆႉၶႃႈ။ မိူၼ်ၼင်ႇၵူႈဝၢၼ်ႈၵူၺ်းသေဢမ်ႇၵႃး ၼႂ်းဝဵင်းမိူင်းယႂ်ႇၵေႃႈ သူၸဝ်ႈၶဝ်ႈၵႂႃႇ မိူၼ်ၼင်ႇပဵၼ်မိူင်းတႆးၵွၼ်းၶေႃ ၸဝ်ႈတေမႃးလႄႈ ပၢႆႉလူင်ၶဝ် မၼ်းၶႅမ်ႉမိူင်းယႂ်ႇၼေႃႈ။ ႁဝ်း ဢၼ်ႁဝ်းၶႃႈလီယိူင်ႈ လီယိူင်ႈတီႈမိူင်းယႂ်ႇ မိူင်းတႆးၼႆႉ ပႆႇယၢမ်ႈမီး ပၢႆႉၶႃႈၼေႃႈ ပၢႆႉလူင်ၶဝ်။ ၵမ်းၼႆႉ ပေႃးၶဝ်ႈၵႂႃႇၼႂ်းဝဵင်းမိူင်းယႂ်ႇ ပေႃးပဵၼ်သႅင်တႆးၶႃႈ ပေႃးပဵၼ်လၢၼ်ႉတႆးၶႃႈၼႃႇ တေမီးသင် ၼႆႉၶႃႈ သႅင်ၶဝ်ႈၽၵ်းပိူၼ်ႈ။ မၢင်ပွၵ်ႈ ႁဝ်းတွင်ႉမႆႈၶဝ်ႈ ႁဝ်းၵႂႃႇၸွမ်းတၢင်း ၶႂ်ႈၵိၼ်ၶဝ်ႈၽၵ်းတႆး မိူဝ်ႈဝႃး တင်ႈတႄႇသဵင်ႈၶႃႈ လုၵ်ႉႁဵၼ်းလီမႃး 11 မူင်းၶိုင်ႈ ပၢႆ 45 ႁဝ်းႁႃသႅင်တႆးဢမ်ႇႁၼ်ၶႃႈ တေဢိုပ်းၶဝ်ႈမႃး ၵေႃႈလႄႈဝႃႈ ၵႂႃႇႁႃထၢမ်ၼေႃႈ သႅင်တႆးမီးလႂ်ၶႃႈ ႁဝ်းၶႃႈၶႂ်ႈပဵၼ်သႅင်တႆး ပေႃးၵႂႃႇမိူင်းယႂ်ႇတႄႉ ပိူၼ်ႈၵႅမ်ႈၼႆႉၼႃႇ လၢၼ်ႉၶဝ်ႈၽၵ်း လၢဝ်ၽူၺ်ဢူးၼႆႉ ၶဝ်ႈၵႂႃႇၵမ်းလဵဝ် ဢမ်ႇထၢမ်ဝႃႈ ပဵၼ်တႆးပဵၼ်ၽႂ် ၼႆႉပဵၼ်ဢၼ်ၼိုင်ႈ။ သႅင်ၼမ်ႉမၼ်းၶႃႈ တိူဝ်းတွၼ်းတႅတ်ႉတူဝ်းၼႆႉၶႃႈ သႂ်ႇဝႆႉၶႃႈၼႃႇ။ သႅင်ၼမ်ႉမၼ်းၵေႃႈ ပိူၼ်ႈသႂ်ႇၶႃႈ ၼႆၶႃႈ။ လႅင်းၶမ်းမႂ်ႇ ၸဝ်ႈႁဝ်းတႃႇတေဢဝ်ၶႅပ်းႁၢင်ႈတီႈၼႆႈမႃးၼႄ ပီႈၼွင်ႉတႆးႁဝ်းလႄႈ ပီႈၼွင်ႉၼမ်ႉၼၼ်ႉ လႆႈၶိုၼ်ႈၵႃးလူင်းၵႃး ပေႃးဢၼ်ၼႆႉဢၼ် ၶဝ်မိူင်းယႂ်ႇဝႃႈ မုၼ်ၸဝ်ႈၵေႃႈၼႆႉ ၶႂ်ႈယွင်ႇဝႃႈၼႆမႃး။ ၸဝ်ႈႁဝ်းဝႃႈႁိုဝ်ၶဝ် ၸႂ်ႈ ၵဝ်ယွင်ႇဝႃႈမိူဝ်ႈလဵဝ် ၽြႃးမုၼ်ၸဝ်ႈယွင်ႇဝႃႈ ယွင်ႇဝႃႈ ယွင်ႇလိၵ်ႈတႆး ယွင်ႇဢၼ်ဝႃႈ ၶႅၼ်းသေယွင်ႇယႃႈမႃႉယူႇ ၸွင်ႇၸႂ်ႈႁႃႉ။ ယွင်ႇယႃႈမႃႉလႆႈယိပ်းလႅဝ်း ဢၢႆႈၽၼ်းမၼ်းၼႆႉၼႃႇ။ ၵူၺ်းၼႃႇ ၸဝ်ႈလႆႈယိပ်းၵႅမ်ႇမႃးႁႃၵေႃႉ ယဝ်ႉၵေႃႈ တၢင်ႇၶိုၼ်ႈၼႂ်းၾဵတ်ႉပုၵ်ႉ ႁဵတ်းၼႆၵႂႃႇ ပီႈၼွင်ႉမိူင်းယႂ်ႇ ဢမ်ႇယွမ်းၽႂ် ၼႆႁဝ်းတႅမ်ႈဝႆႉ တၢင်ႇၼႂ်းၾဵတ်ႉပုၵ်ႉ။ မိူဝ်ႈၼႆႉ ႁဝ်းမႃးပၼ် ၵူဝ်ပီႈၼွင်ႉၼမ်ႉၼၼ်ႉၶဝ်လိုမ်းမႃး လိၵ်ႈတႆးႁဝ်းမီးၸွမ်းသဵင်ႁိုဝ် ၼႆၶႃႈ။ ၶၢႆၶူဝ်းတႆး မွၵ်ႇၶမ်းသဵဝ်ႈ ၼႆၶႃႈ။ တူဝ်ၼင်ႇမီးၶိူင်ႈယွၵ်းယွၵ်းဢႃႈ ပိူၼ်ႈႁပ်ႉလိၵ်ႈတႆးၵႂႃႇႁိုဝ် မိူင်းယႂ်ႇၼၼ်ႉ တီႈမႄးလူတ်ႉၶိူင်ႈ ပေႃးသူၸဝ်ႈၵႂႃႇမိူင်းယႂ်ႇ မိူဝ်ႈၽုၵ်ႈၵႂႃႇတူၺ်းၵႃႈလႄႈ တႃႇမုၼ်ၸဝ်ႈၼၼ်ႉ မႃးလႅၼ်ႁႃယူႇၼႆ ႁဝ်းၵႂႃႇပေႃးၵူႈသဵင်ႁႂ်ႈယဝ်ႉ ၼႆၶႃႈ။ တႄႉၶူဝ်ၶမ်း ၶွင်လိုဝ်ႈသဝ်းပၵ်းၵီးၶႃႈ ပိူၼ်ႈလႆႈၸႂ်ၵၼ် ပေႃးၽွမ်ႉၼၼ်ႉ မၼ်းၶိုၼ်ႈယႂ်ႇၶႃႈ ၸဵင်မႃး တီႈၽိၼ်ႇမွၵ်ႇ ၵူႈလွင်ႈလွင်ႈ ၼႆၶႃႈ။ သႅင်ၶၢႆၶမ်း လၢဝ်ၽႃႉ ပေႃးႁဝ်းမီးတၢင်းၼင်ႇၶႃႈ ဢမ်ႇႁတ်းပေႃးၵူႈသဵင်ၵူႈဝၼ်းၼႃႇ။ တူဝ်ၼင်ႇ ပႃႈၶမ်းလူႇ ၶၢႆလၢၼ်ႉ သႃႇၶူမ်ႇ သႃႇသူမ်ႇ သႃႇသူမ်ႇ သႃႇၶူမ်ႇ ပေႃးလၢတ်ႈဢဝ်ၼႆ တႆးၸႂ်ၶႂ်ႈဝႆႉၼႆယဝ်ႉ ပေႃးဝႃႈ တတ်းၽိတ်းတတ်းၽူၼ် မၼ်းၸူမ်းၼႃႇလႃႈ။ ႁဝ်းၶႂ်ႈႁၼ်ၼမ်ႉၼၼ်ႉ ႁဝ်းၸွင်ႇၶႂ်ႈႁႂ်ႈမိူဝ်ႈၼႆႉဢႃႈ။ မီးၼႂ်းမိုဝ်းၶဝ် မိူဝ်ႈယႂ်ႇ ၼႂ်းမိုဝ်းၼမ်ႉၼၼ်ႉၼႃႇ။ ၵူၺ်းၵႃႈ သွင်ၵေႃႉဝူၼ်ႉ ဝူၼ်ႉလူး ဝူၼ်ႉဢဝ်လႃႈ ပိူၼ်ႈဢမ်ႇပႆႇတၼ်းတႅမ်ႈ။ ထၢမ်ၵႂႃႇသိုဝ်ႉၼမ်ႉမိၼ် ၼမ်ႉမိုဝ်း မၼ်းသဵင်ႈမႃး မိူဝ်ႈလႂ် ႁဝ်းထၢမ်ဢဝ်။ ၸွင်ႇႁဝ်းလီတႅမ်ႈႁႃႉ ဢမ်ႇလီတႅမ်ႈ။ ၶဝ်ႈမႃးၼႂ်းမိူင်းၼမ်ႉၼၼ်ႉ ဢမ်ႇႁၼ်လိၵ်ႈတႆးၶႃႈၼႃႇ ႁၼ်လိၵ်ႈၶႄႇလၢႆလၢႆၼႆႉ ဢၼ်ၼႆႉ မၼ်းပႆႇသင်ထုၵ်ႇ ဢမ်ႇၸႂ်ႈဝဵင်းႁဝ်း ဢမ်ႇၸႂ်ႈလၢႆးလိၵ်ႈတူဝ်ယၢင်ႇၼႃႇ။ မၼ်းဢီႈၼႂ်းမိုဝ်းႁဝ်းၵူၺ်းၶႃႈ လိၵ်ႈလၢႆးတေၶိုၼ်ႈယႂ်ႇမႃးသုင် ၼမ်ႉၶူင်း မီးတင်းၼမ်ၶႃႈ။ ပၢႆႉၵၼ်ၵူႈဝဵင်းဝဵင်းၶႃႈ ၸဝ်ႈၵဝ်ႇပေႃးမႃး တိူဝ်းသေမိူင်းယႂ်ႇၵေႃႈ ၵူႈဝဵင်းဝဵင်းၵေႃႈ ၵဝ်ႇပေႃးမႃး ပေႃးၵဝ်ႇဝႃႈလၢႆးၶႃႈၼႃႇ။ ၵေႃႈၼႆႉပဵၼ်ဢၼ်ႁဝ်းလူဝ်ႇလႆႈၶိုၼ်း ၸႂ်ႉလိၵ်ႈလၢႆးႁဝ်း ၽႃႇသႃႇႁဝ်း ၵႂၢမ်းလၢတ်ႈႁဝ်း ၵမ်းၼႆႉ မႃးထႅင်ႈတီႈသင် ၸိုဝ်ႈသဵင်ႁဝ်းၶႃႈ ၸိုဝ်ႈသဵင်တႆး ၸွင်ႇလူဝ်ႇပဵၼ်ၸိုဝ်ႈသဵင်ပိူၼ်ႈၼႃႇ။ ၵူၼ်းမိူင်းၶမ်းတီး မိူဝ်ႈပူၼ်ႉမႃး 20 ပီ ၶဝ်မႃးၶိုၼ်ႈၸၼ်ႉၸွမ်တီႈတႃႈၵုင်ႈ ၵူၼ်းၸၢႆးဝၢၼ်ႈမွၵ်ႇၸိူဝ်းၼၼ်ႉ ၸိုဝ်ႈပႅတ်ႇၵေႃႉ မႃးလူင်းၸိုဝ်ႈတႃႇၶဝ်ႈၸၼ်ႉၸွမ် ၸိုဝ်ႈဝႃႈႁိုဝ် ဢေႃႈ သူပဵၼ်ၵူၼ်းၶိူဝ်းႁင် ၼႆၶႃႈ မႃးတႄႉ ႁဝ်းပဵၼ်ၶိူဝ်းတႆး သျၢမ်းလူၺူဝ်း ၸိုဝ်ႈဝႃႈႁိုဝ် ၼႆႁူႉ ဢၼ်ၼႆႉၼႃႇ ၸေႃႇလႃႉ ဢၼ်ၼႆႉ မေႃဢေး မၼ်းမႃးၸႂ်ႈတႆးမႃး သမ်ႉမႃးၶဝ်ဝႃႈၵၼ်ၼႃႇ ၸႂ်ႈ ပဵၼ်တႆးဢိူဝ်ႈ တႆးလႅင် တႆးၶမ်းတီးဢိူဝ်ႈ ႁဝ်းဢၢၼ်ႇၼႆႉလီၵၼ်ၵွၼ်ႇၼႃႇ ဢမ်ႇၸႂ်ႈယဝ်ႉ ၸိုဝ်ႈၸိူဝ်းၼၼ်ႉ ဢမ်ႇၸႂ်ႈႁဝ်းလူး ပေႃးၼၼ် ၸွင်ႇသူမေႃလိၵ်ႈတႆးသူဢႃႈ ဢမ်ႇမေႃ ၸွင်ႇသူမေႃၵႂၢမ်းတႆး ၼႃႇမႃးလႄႈ ပေႃးၸိုဝ်ႈၵေႃႈ ဢမ်ႇၸႂ်ႈၸိုဝ်ႈတႆး ၵႂၢမ်းၵေႃႈဢမ်ႇမေႃ လိၵ်ႈၵေႃႈဢမ်ႇမေႃ ၸွင်ႇႁဝ်းမႃးပဵၼ်တႆး သျူဝ်းလႄႈ ၼႆဝႃႈ သမ်ႉဝႃႈပဵၼ်ပမႃႇမႃးၼႃႇ ပေႃးတေဢဝ်ၼၼ်ႉမႃးလွၼ်ႉတႆးၶမ်းတီး တႆးလႅင် ၼႅတ်ႈမိူဝ်းၽွၼ်ႉ သွၼ်လိၵ်ႈတႆး မိူဝ်ႈလဵဝ် ၸိုဝ်ႈၶဝ် ၸၢႆးယီႈ ၸၢႆးသႂ်ႇ ၸၢႆးဢၢၼ်ႇ ၸၢႆးသၢမ် ၸၢႆးသႅင် ၸွမ်ၽႃႉ ၸၢႆးၸိူင်းႁၼ်မႃးၵၼ်ၼႃႇ။ ပီႈၼွင်ႉႁဝ်းၼမ်ႉလမ်ၼႃႇ ပေႃးၸိုဝ်ႈႁဝ်းပဵၼ်ၸိုဝ်ႈပိူၼ်ႈၼႆ ၸွင်ႇတေပဵၼ်တႆးလႆႈဢႃႈ။ ပဵၼ်လႆႈသေတႃႉၵေႃႈ ပိူၼ်ႈဢမ်ႇၶႂ်ႈယူႇ။ ၵွပ်ႈၼၼ် သႂ်ႇၸိုဝ်ႈႁဝ်းလႄႈ ၸိူင်ႉၼင်ႇၸဝ်ႈဝႃႈ မိူၼ်ၵၼ်ၼၼ်ႉဝႃႈ ဢမ်ႇတၢင်ႇသႂ်ႇၸိုဝ်ႈလႃးလႃးၵေႃႈ ဢဝ်ၸိုဝ်ႈၵူၼ်းႁွင်ႉၵႂၢမ်းမႃးလႄႈ ၸၢႆးႁၢၼ် ၸၢႆးသႅင်ၸွမ်ၾႃႉ ၸၢႆးသၢႆမၢဝ်း ၸၢႆးၸိူင်းႁၢၼ် ၵူၺ်းၼႆႉ မၼ်းပဵၼ်ၶုၼ်သၢင်လွင်းၵေႃႈ ၸိုဝ်ႈၵူၼ်းယိင်းၵေႃႈ မီးၶႅမ်ႉၼႃႇ ၼၢင်းမွၵ်ႇၸၢၼ်ၶမ်း ၼၢင်းႁၢင်ႈထႅင်ႈ ၼၢင်းၶမ်းၼွင်ႉ ယႃႇပေႁႂ်ႈၼႆ ၸဵပ်းၵွၵ်းသွင်ၵွၼ်ႇၼႃႇ။ မၼ်းမီးၸိုဝ်ႈတႆးႁၢင်ႈလီၼႃႇ။ တၢင်ႇမၼ်းလီလွၼ်ႉႁဝ်း ပေႃးၶဝ်ၵေႃႉယႂ်ႇမႃး ၶဝ်တေၸူမ်းၼႂ်းၽဝၸဝ်ႈၵဝ်ႇဝႃႈ ၵဝ်ပဵၼ်တႆးၸိုဝ်ႈၵဝ်ၵေႃႈ ၸၢႆးသၢႆလိူၼ်ၾႃႉ ၸၢႆးသၢႆလိူၼ်ဝၼ်း ၸၢႆးသႅင်ၸွမ်ၾႃႉ ၸၢႆးသႅင်ၸွမ်ဝၼ်း ဢၼ်ၼႆႉၵေႃႈ ၸိုဝ်ႈႁဝ်း မၼ်းၸင်ႇၶႅမ်ႉ။ ယႃႇပေႁႂ်ႈမိူၼ်ၸဝ်ႈသြႃႇသႅင်ၶဝ် ႁေႃးတြႃးၼၼ်ႉ ၸဝ်ႈသြႃႇသႅင်ႁေႃးတြႃးဝႃႈႁိုဝ် ဢၢႆႈထမ်ႇမူဝ်းဢႃႈ ၸိုဝ်ႈလုင်း မႃးၵိူတ်ႇၼႂ်းၼႃႈတုၵ်ႉၶတႃႇ သွင်ၵေႃႉၽူဝ်မေး လုၵ်ႈဢွၼ်ႇႁဝ်း ၵိူတ်ႇမႃး ၶႃၸူမ်းၼႃႇဝႃႈ မႄႈသူ သူၵေႃႈတၢင်ႇမၼ်းၼႆႉ ၸိုဝ်ႈလုၵ်ႈဢွၼ်ႇႁဝ်းၼႆႉ မၼ်းပဵၼ်လုၵ်ႈငဝ်ႈႁႃႉ။ မႄႈတၢင်ႇဝႃႈ ဢၢႆႈသႅင်ၼႆႉၼေႃႈ သူၼေႃႈ။ ဢၢႆႈသႅင်ႁႃႉ ဢမ်ႇမီးသႅင်ႁေႁူၺ်ႇ၊ ဢၢႆႈၶမ်း ဢမ်ႇမီးၶမ်းႁေၶႅပ်း၊ ဢၢႆႈငိုၼ်း ဢမ်ႇမီးငိုၼ်းႁေၵႅပ်း၊ ဢၢႆႈလႅင်ၼၼ်ႉ မၼ်းတေလမ်ယူႇ၊ ဢၢႆႈၼုမ်ႇ မၼ်းတေထဝ်ႈယူႇ။ မႄႈမၼ်းၸၢင်ႈတၢင်ႇဝႃႈႁိုဝ် မၼ်းၵိူတ်ႇမိူဝ်ႈမိူင်းမိုတ်းၶူဝ်းလႄႈ ဢၢႆႈထမ်ႇမူဝ်း ဝႃႈၼႆၼႃႇ။ ၼႆႉၵမ်းၸဝ်ႈသြႃႇသႅင်ႁဝ်း တႆးႁဝ်းၵေႃႈ မိူၼ်ၼႆၶႃႈ၊ ၸူးငၢႆႈမိူၼ်ၼႆ။ တႆးႁဝ်း ၸူးငၢႆႈမႃး တီႈမိူင်းၶွင်ၵေႃႉလဵၵ်ႉဢႃႈ၊ ၸူးငၢႆႈမိူၼ်ၵၼ်။ တႆးၵေႃႉၸဝ်ႈ တီႈမိူင်းၼွင် ၵေႃႉႁူဝ်ၼႆႉ မူၼ်းမူၼ်း မိူၼ်ၸိူင်ႉမၢၵ်ႇဢူင်း၊ မႄႈၶဝ်တၢင်ႇၸိုဝ်ႈ ဢၢႆႈမၢၵ်ႇဢူင်း။ ၽိူဝ်ႇပဵၼ်မၢဝ်ႇမႃးသၢဝ်ဝႆႉ ပီႈမၢၵ်ႇဢူင်း မၼ်းလီဢၢႆပိူၼ်ႈၶႃႈ။ ယႃႇပေတၢင်ႇၸိုဝ်ႈဢၼ်ႁၢင်ႈၸႃႉၶႃႈ၊ တၢင်ႇႁၢင်ႈလီၵမ်းလဵဝ် ၵေႃႈယႃႇမႃးမၼ်းလႆႈ ပေႃးၸိုဝ်ႈလႆႈၸဝ်ႈ။ မႄႈႁဝ်း ဢူႈႁဝ်းၼႆႉ ၶဝ်ဝူၼ်ႉၽိတ်း ၸိူင်ႉႁိုဝ်ၼႆ ၶဝ်ဝူၼ်ႉၸိုဝ်ႈၶႅမ်ႉၶႅမ်ႉ ၶဝ်ဝႃႈပဵၼ်သၢႆလိူၼ်ဝၼ်းၼႃႇ သၢႆလိူၼ်ၶမ်းၼႆႉ မၼ်းပဵၼ်ၸိုဝ်ႈၸဝ်ႈၸိုဝ်ႈၶုၼ်ၼႆဝႃႈ။ ႁဝ်းပဵၼ်ၵူၼ်းၽၵ်းၵၢမ်ႇၵျွင်းမူးၵူၺ်းၼႆ တၢင်ႇၸိုဝ်ႈဢၼ်ငၢႆႈငၢႆႈၼႆ ပွင်ၵိူတ်ႇလိူၼ်လပ်းၵေႃႈ ႁဵတ်းဝႃႈ ဢၢႆႈလပ်းဢီးလပ်း၊ ပွင်ၵိူတ်ႇလိူၼ်မႂ်ႇၵေႃႈ ဢၢႆႈမႂ်ႇဢီးမႂ်ႇ၊ ပွင်ၵိူတ်ႇလိူၼ်မူၼ်းၵေႃႈ ဢၢႆႈမူၼ်းဢီးမူၼ်း။ ၵိူတ်ႇမႃးယူႇလီ ၵႂႃႇလူႇမၼ်းၸဝ်ႈသြႃႇလႄႈၼႆ ဢၢႆႈလူႇဢီးလူႇ၊ ၵႂႃႇလူႇယဝ်ႉ ၶိုၼ်းၵႂႃႇသိုဝ်ႉမႃးႁႂ်ႈလႄႈ ဢၢႆႈသိုဝ်ႉဢီးသိုဝ်ႉ၊ သိုဝ်ႉၵႃႈႁိုဝ်လႃႇ သိုဝ်ႉမူး ဢၢႆႈမူးဢီးမူး၊ သိုဝ်ႉပေႉ ဢၢႆႈပေႉဢီးပေႉ၊ ၵမ်းလိုၼ်းသုတ်းမႃး ႁဵတ်းႁိုဝ်ၵေႃႈ ယူႇလီယဝ်ႉၼႆ။ မႄႈသူ ယူႇၼိူဝ်ႁိူၼ်း ၵဝ်လႆႈယူႇတႂ်ႈႁိူၼ်း ငၢင်ႈႁူးလွင်ႈ ပွႆႇလွတ်ႈဢွၵ်ႇလူင်းမႃး ၶၢႆလွတ်ႈဢီးလွတ်ႈ ၸိုဝ်ႈတႆးမၼ်းၶႅမ်ႉဝႃႈၸိူင်ႉၼၼ်။ လဵဝ်ၼႆႉ ၵႂႃႇၶိုၼ်းမႄးလႄႈ လၢႆႈၵႂႃႇလုၵ်ႉၽိုၼ်ႉ ႁွင်ႉလုၵ်ႉၽိုၼ်ႉၼႃႇ လုၵ်ႉၽိုၼ်ႉၸိုဝ်ႈႁဝ်း လုၵ်ႉၽိုၼ်ႉလိၵ်ႈလၢႆးႁဝ်း လုၵ်ႉၽိုၼ်ႉၽႃႇသႃႇႁဝ်း ဢမ်ႇၸႂ်ႈၵႂႃႇႁမ်ႉပိူၼ်ႈၼႃႇ။ လုၵ်ႉၽိုၼ်ႉဢၼ်ဢမ်ႇလီၼၼ်ႉ ႁႂ်ႈမၼ်းလီမႃး မီးၼႂ်းမိုဝ်းႁဝ်းၶႃႈ။ ၸိုဝ်ႈႁဝ်းၵေႃႈ ၸၢႆးသၢႆမၢဝ်း မိူဝ်ႈမၼ်းပႆႇႁဵတ်းလိၵ်ႈတႆး ပႆႇႁွင်ႉၵႂၢမ်းတႆး မၼ်းၸိုဝ်ႈဝႃႈ ယုၼ်ႉမွင်ႇ။ ၽိူဝ်ႇမႃးႁဵတ်းလိၵ်ႈတႆး ဢေႃႈ မၼ်းၸႂ်ႈၸိုဝ်ႈႁဝ်း တၢင်ႇသၢႆမၢဝ်း။ ၸၢႆးထီးသႅင် မိူဝ်ႈပႆႇႁွင်ႉၵႂၢမ်းတႆး ပႆႇႁဵတ်းလိၵ်ႈတႆး ၸိုဝ်ႈဝႃႈ တိၼ်ႇဢူး။ မိူဝ်ႈလဵဝ် ပဵၼ်ၸၢႆးထီးသႅင်။ ၵွပ်ႈၼၼ် ပီႈၼွင်ႉၼမ်ၼမ် တိုၼ်ႇလႆႈၶႃႈ လုၵ်ႉလႆႈၶႃႈ လၢႆႈၸိုဝ်ႈႁဝ်းၶႃႈလႄႈ သႂ်ႇပၼ်ၸိုဝ်ႈတႆးလွတ်ႈႁဝ်းၶႃႈလႄႈ သွၼ်ပၼ်လိၵ်ႈတႆးၵႂၢမ်းတႆးလႄႈ ၸႂ်ႉလိၵ်ႈတႆးႁဝ်းၶႃႈလႄႈၼႆႉ မၼ်းပႆႇတူၵ်းလိုၼ်း တိုၵ်ႉထိုင်ၶၢဝ်းယၢမ်းမၼ်းယူႇၼႆ ၸဝ်ႈၵႆႉဝႃႈၼၼ်ၶႃႈၼေႃႈ။ လွင်ႈၽႃႇသႃႇႁဝ်း ၵေႃႈလႆႈၵမ်းလိုၼ်းသုတ်းမႃး ႁဝ်းၶႃႈမႃးသမ်ႇၶၢၼ်ႇၼႃႇ သႃႇသၼႃႇ ႁဝ်းၶႃႈၼႆႉ ယၢမ်ႈသႃႇသၼႃႇၵၼ်မႃးလႄႈ သႃႇသၼႃႇပုတ်ႉထ ပွင်ႇဝႃႈ ၵႂၢမ်းသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈၼႆၶႃႈ။ သႃႇသၼႃႇပုတ်ႉထ ပွင်ႇဝႃႈၶႃႈ ၵႂၢမ်းသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈ။ သႃႇသၼႃႇ ပွင်ႇဝႃႈ ၵႂၢမ်းသင်ႇသွၼ်၊ ပေႃးဝႃႈ ပုတ်ႉထၼႆၵေႃႈ ၵႂၢမ်းသင်ႇသွၼ်ပုတ်ႉထ။ သႃႇသၼႃႇယေႇသုၼႆၵေႃႈ ပွင်ႇဝႃႈ ၵႂၢမ်းသင်ႇသွၼ်ယေႇသု။ မိူဝ်ႈၵႆႈ ႁဝ်းၶႃႈတႄႇပၢင်တြႃး 8 မူင်း၊ မိူဝ်ႈလဵဝ် 9 မူင်း၊ ႁဝ်းဢဝ်ထႅင်ႈၶိုင်ႈၸူဝ်ႈမူင်းၵေႃႈလႆႈ။ ၵွပ်ႈပိူဝ်ႈပဵၼ်ၵၢၼ်ပၢၼ်မိူင်း တီႇမူဝ်ႇၶရေႇသီႇ ဢဝ်တင်းၼမ်ဝႃႈ ႁဝ်းဢဝ်ၵူၼ်းႁေႃးတြႃးဝႃႈၵေႃႈလႆႈ ပေႃးၵူပေႃးလႆႈၸဝ်ႈသြႃႇ ၶႂ်ႈႁေႃးၸိူင်ႉႁိုဝ် ႁႂ်ႈဝႃႈၸိူင်ႉႁိုဝ်ဝႃႈၵေႃႈ ထၢမ်ၵူၼ်းႁေႃး ၵေႃႈလႆႈ ႁဝ်းဢဝ်တီႇမူဝ်ႇၶရေႇသီႇဝႃႈ သဵင်ၽႂ်ၼမ် ႁဝ်းတေႁေႃး။ ပေႃးဝႃႈ ပေႃးၶႃႈၸဝ်ႈၼႆ ပေႃးဢႃႇယုမိုဝ်းၼမ်ၵေႃႈ ႁဝ်းတေႁေႃး၊ ပေႃးဝႃႈပႆႇပေႃးၼႆ ဢႃႇယုမိုဝ်းၼမ်ၵေႃႈ ႁဝ်းတေႁေႃးထႅင်ႈ။ ပေႃးၼၼ် ပေႃးဢၼ်ဝႃႈပႆႇပေႃးၼႆ ယုမိုဝ်းၼႆႉ မီးလၢႆၵေႃႉ။ သႃႇထု။ ၸႂ်ႁိုဝ်ၵေႃႈလႆႈ ၸူးၸွမ်းပိူၼ်ႈၼေႃႈ။ ဢၼ်ၼႆႉ ပိူဝ်ႈႁၢင်ႈလႃႇၼႆႉ မိူင်းႁဝ်းမၼ်းပႆႇၸႂ်ႈတီႇမူဝ်ႇၶရေႇသီႇ ၸၢင်ႈၵေႃႈႁူႉလီၼႃႇဝႃႈ မၼ်းတိုၵ်ႉမီးဢႃႇၼႃႇတဵၵ်းတဵင်ယူႇ။ ႁူႉၵၼ်ၼႆဝႃႈ မၼ်းတိုၵ်ႉမီးဢႃႇၼႃႇငဝ်းတဵၵ်းတဵင်ဝႆႉၽွင်ႈလႄႈ တိုၵ်ႉပဵၼ်တီႇမူဝ်ႇၶရေႇသီႇၸွမ်းပိူၼ်ႈၵူၺ်း။ ပိူၼ်ႈသႂ်ႇႁၢင်ႈၵေႃႈ ႁဝ်းသႂ်ႇၼၼ်ႉၵူၺ်း၊ ပိူၼ်ႈသႂ်ႇႁူဝ်သိူဝ်ၼၼ်ႉၵေႃႈ ႁဝ်းသႂ်ႇႁူဝ်သိူဝ်ၵူၺ်းၵေႃႈလႆႈ၊ ပိူၼ်ႈသႂ်ႇသၢင်ႇသီႈၼမ်ၵေႃႈ သႂ်ႇသၢင်ႇသီႈၵူၺ်း တူၺ်းဢဝ်ၵၼ်ၼႆၶႃႈလႃႈ။ ပိူၼ်ႈႁဝ်းထၢမ် ပေႃးဝႃႈ ပေႃးဝႃႈၶႃႈၼႆႉ ယုၵ်ႉမိုဝ်းတူၺ်းလူး ၼၼ်ႉၼႃႇ တီႇမူဝ်ႇၶရေႇသီႇ ႁဝ်းမၼ်းပႆႇၸႅတ်ႈၸၢင်ႇ ပႆႇႁူႉၵၼ်ဝႃႈ။ ပေႃးပဵၼ်ဢင်းၵိတ်ႉ ပေႃးဝႃႈၶႂ်ႈပေႃးၼႆ ပေႃးမိူင်းဢင်းၵိတ်ႉၼႃႇ ပေႃးၽႂ်ၶႂ်ႈပေႃးယုၵ်ႉမိုဝ်းၼႆ ယုၵ်ႉတႄႉၶႃႈ။ ၸုၵ်းၵွၼ်ႇၶႂ်ႈပေႃးၼႆ မီးၵေႃႉလဵဝ် မၼ်းႁတ်းယုၵ်ႉၶႃႈ။ ဢၼ်ၼႆႉပဵၼ်တီႇမူဝ်ႇၶရေႇသီႇ ၸႅတ်ႈၸၢင်ႇၶႃႈ။ ၵွပ်ႈပိူဝ်ႈၵူၼ်းမိူင်းႁဝ်းၼႆႉ မၼ်းမီးဢႃႇၼႃႇ တိုၵ်ႉတဵင်ဝႆႉၶိုင်ႈၼိုင်ႈ။ ႁဝ်းဝႃႈၼႆၼႃႇ ႁဝ်းမႃးလႆႈသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ မိူဝ်ႈၵႆႈႁဝ်းဝႃႈ တႆးပွင်ႇဝႃႈ ႁဝ်းႁူႉၵႂႃႇ၊ သႃႇသၼႃႇပုတ်ႉထ ပွင်ႇဝႃႈၵေႃႈ ႁဝ်းလၢတ်ႈမႃးလဵဝ်။ ပုတ်ႉထ ပွင်ႇဝႃႈ ၽူႈႁူႉ၊ ႁူႉသင်ၵေႃႈလႃႈ ႁူႉသၸ်ႉၸႃႇသီႇပႃး။ ၵႃႈၼႆႉမႃးသႃႇသၼႃႇၼႃႇ ၵႃႈၼႆႉပဵၼ်ၵၢၼ်ဝၢၼ်ႈၵၢၼ်ၸိူဝ်ႉၵၢၼ်ၶိူဝ်း။ ပုတ်ႉထ ၽြႃးပဵၼ်ၸဝ်ႈ ၼႂ်းၵမ်ႇၽႃႇယၢမ်းလဵဝ်ၼႆႉ ဢၼ်သႃႇသၼႃႇယႂ်ႇယႂ်ႇၼၼ်ႉ မီးလၢႆမဵဝ်း မီးသီႇမဵဝ်းၶႃႈ။ လၢႆမဵဝ်း။ ၼႂ်းသီႇမဵဝ်းၼၼ်ႉၼႆႉ ၽႂ်လႆႈပဵၼ်မၢႆၼိုင်ႈၼႆႉ ႁဝ်းၶႃႈတေမႃးတူၺ်းၵၼ်ၼႃႇ။ ဢၼ်ႁဝ်းၶႃႈလႆႈမႃးယူႇၼႂ်းသႃႇသၼႃႇပုတ်ႉထ မုၼ်ၶမ်းၽြႃးပဵၼ်ၸဝ်ႈ ယူႇယၢမ်းလဵဝ်ၼႆႉ တီႈတႄႉ ဢၢင်ႈႁေႃးယႃႈမဝ်းၵမ်ဢိတ်းၶႃႈၼႃႇ ၵမ်းလႆႈႁေႃးၵၼ်။ ႁဝ်းႁေႃးယႃႈမဝ်းၵမ်တၢင်းၶႃႈ။ ၵွပ်ႈပိူဝ်ႈသႃႇသၼႃႇၼႆႉ ႁဝ်းဝႆႉၵမ်းလိုၼ်းပၼ်ၵူၼ်းထဝ်ႈႁဝ်း၊ ၵူၼ်းထဝ်ႈႁဝ်းၵေႃႈမႃးထွမ်ႇၼႆႉ ႁဝ်းဢဝ်ယႃႈမဝ်းၵမ် ၽေးယႃႈမဝ်းၵမ် ႁၢႆႉလိူဝ်ပိူၼ်ႈၼႂ်းမိူင်းတႆး။ ဢၼ်ၸဝ်ႈၵဝ်ႇႁေႃးထိုင်တႄႇမိူင်းၵုတ်ႈမိူင်းမိတ်ႈ ထိုင်မိူင်းပၼ်ႇဝႆႉၵေႃႈ ယင်းလႅင်း တေႃႇထိုင်မႃးၼမ်ႉၼၼ်ႉ ႁဝ်းၶႃႈဝၼ်းမိူဝ်ႈၼႆႉ ပၼ်ႁႃမၢႆၼိုင်ႈ ပေႃးထၢမ်ၵူၼ်းမိူင်းတႆးႁဝ်းပဵၼ် ယႃႈမဝ်းၵမ်၊ မၢႆသွင် လွင်ႈၽွမ်ႉႁူမ်ႈ၊ မၢႆသၢမ် ပဵၼ်တီႈလိၼ်ႁဝ်းၶႃႈသုမ်း။ ဢၼ်ၼႆႉပဵၼ်ပၼ်ႁႃလူင်မၼ်း မၼ်းလႆႈပဵၼ်မၢႆၼိုင်ႈ ယႃႈမဝ်းၵမ်။ ၵွပ်ႈမၼ်းလႄႈ ယႃႈမဝ်းၵမ်ၼႆႉ မၼ်းႁဵတ်းႁၢႆႉတေႃႇၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇႁဝ်း။ ဢၼ်တႃႇတေမႃးပႂ်ႉထွတ်ႈမျၢတ်ႈသီႇယိူင်ႈမိူဝ်ႈၵႆႈၼၼ်ႉ တေပဵၼ်ၵူၼ်းၼုမ်ႇႁဝ်းၸိူဝ်းၼၼ်ႉ မိူဝ်ႈၼၼ်ႉ။ ပေႃးၵူၼ်းၼုမ်ႇႁဝ်းၸိူဝ်းၼၼ်ႉသမ်ႉ ပဵၼ်ၶီႈလဝ်ႈၶီႈယႃႈၼႆ တႃႇတေပႂ်ႉပႃးထွတ်ႈမျၢတ်ႈႁဝ်းသီႇယိူင်ႈၼၼ်ႉ ၸွင်ႇတေပႂ်ႉပႃးလႆႈ၊ ၸွင်ႇတေၶိုၼ်ႈယႂ်ႇလႆႈ။ ဢမ်ႇပႆႇလၢတ်ႈထိုင်ထွတ်ႈမျၢတ်ႈသီႇယိူင်ႈလႃႈ။ တႃႇတေပႂ်ႉပႃးဝဵင်းႁဝ်းၼၼ်ႉ လၢတ်ႈဢမ်ႇလႆႈ။ တႃႇတေပႂ်ႉပႃးၼႃႈႁိူၼ်းၼၼ်ႉ သူၸဝ်ႈဢမ်ႇလႆႈ။ ၵွပ်ႈပိူဝ်ႈသင် ႁဝ်းမႃးတူၺ်းၵၼ်ၼႃႇ။ ၵွပ်ႈပိူဝ်ႈသင် လႄႈမၼ်းပႆႇပႃးလႆႈ။ ပေႃးယႃႈမဝ်းၵမ်လႆႈမႃး ၸႃႉႁဝ်းယဝ်ႉ ၸွမ်းၼင်ႇၽြႃးပဵၼ်ၸဝ်ႈႁေႃးဝႆႉ ဢမ်ႇၸႂ်ႈၸဝ်ႈမႃးႁေႃး ဢမ်ႇၸႂ်ႈၸဝ်ႈမႃးဝႃႈ ယႃႇပေၵိၼ် ယႃႇပေၶၢႆ ယႃႇပေၵႃႉၼႆ ၸဝ်ႈႁဝ်းဢမ်ႇဝႃႈ၊ ၽြႃးပဵၼ်ၸဝ်ႈၵေႃႈဢမ်ႇဝႃႈ၊ ၸဝ်ႈႁဝ်းၵေႃႈဢမ်ႇႁၢမ်ႈ၊ ၽြႃးပဵၼ်ၸဝ်ႈၵေႃႈဢမ်ႇႁေႃးႁၢမ်ႈၶႃႈ။ ၵိၼ်ဢမ်ႇပဵၼ် ၶၢႆဢမ်ႇပဵၼ်။ ၵူၺ်းၵႃႈ ၽြႃးပဵၼ်ၸဝ်ႈ ပေႃးၵိၼ် ပေႃးၶၢႆ မီးတၢင်းၽိတ်းၸိူင်ႉႁိုဝ်ၼႆ ၸဝ်ႈႁဝ်းၵေႃႈ တေဢဝ်ၵႂၢမ်းၽြႃးႁဵၼ်းမႃးလၢတ်ႈဝႆႉ။ ယဝ်ႉၵေႃႈ ဢမ်ႇၸႂ်ႈဝႃႈ ပီႈၼွင်ႉၼမ်ႉလၼ်ႈ ၸပ်းလဝ်ႈၸပ်းယႃႈသေလႄႈ မႃးႁေႃးၵေႃႈ ဢမ်ႇၸႂ်ႈၶႃႈ။ ၵႆၽေး ၽႂ်ပဵၼ်ၽေး မိူဝ်ႈၽေးၶဝ် မီးလၢႆးၶႃႈ မီးမိူင်းၵုင် မီးသီႇပေႃႉယဝ်ႉ မီးၸွမ်းမႄႈၼႆႉ ၼႃႇၶႃႈ ႁႅင်းၶႃႈ။ မီးၵူၼ်းလၵ်ႉဢဝ်ယႃႈမႃႉ ၼိုင်ႈထူင် ၼိုင်ႈထူင် မႃးပွႆႇၸွမ်းတၢင်းသီႇသဵၼ်ႈ မႃးပွႆႇၸွမ်းၼႃႈၵၢတ်ႇၼႃႈၵျွင်း ႁႂ်ႈပိူၼ်ႈမႃးၵဵပ်းႁႂ်ႈၵႂႃႇၵိၼ်။ ပေႃးၽႂ်မႃးၵိၼ်ၼႆ ယႃႈမႃႉဢၼ်ၼိုင်ႈမႃးပွႆႇၼႆ သတိၶႃႈ ၸဵဝ်းပဵၼ်ၸဵဝ်းတၢႆၼႃႇ ၸဵဝ်းမဝ်းၶႃႈ ၸဵဝ်းယွင်ႇၶႃႈ မီးယူႇၶႃႈ ၸွမ်းမႄႈ။ ဢၼ်ၼၼ်ႉ သတိၶႃႈ။ ပေႃးဝႃႈ ၵူၼ်းၼုမ်ႇႁဝ်း ႁၼ်ယႃႈမႃႉ ဢဝ်ပႅတ်ႈၶႃႈ၊ ဢဝ်ၽင်ပႅတ်ႈၶႃႈ၊ ဢဝ်ပွႆႇၼႂ်းၾႆး။ ပေႃးထၢင်ႇဝႃႈ လႆႈလၢႆလူင်းၵႂႃႇ မၢင်လဵၼ်ႈၼႆႉ ဢၼ်ၼၼ်ႉ ၸဵဝ်းၵွႆၶႃႈ။ ပိူၼ်ႈသႂ်ႇယႃႈမၼ်းႁႅင်းႁႅင်း ပိူၼ်ႈမႃးႁႃၶၢႆႁဝ်းၶႃႈ။ လၢႆးၶႃႈႁဝ်းၶႃႈ မိူဝ်ႈလဵဝ် ပေႃးၼႃႇယဝ်ႉ ယႃႈမႃႉၼၼ်ႉ မိူဝ်ႈပူၼ်ႉမႃး 2 ပီ 1 မဵတ်ႉ 1800 ၶႃႈ၊ 1500 2 မဵတ်ႉ။ ၽိူဝ်ႇပီၼႆႉ ၸဝ်ႈထၢမ်လူၺ်ႈၶဝ် 1 မဵတ်ႉ ၵူမ်ႈႁႃၶၼ်ၶႃႈ ယႃႈမႃႉ။ ပဵင်းၶၼ်မၢၵ်ႇတၼ်းၸိူၼ်းဝႆႉ။ ပေႃးၼၼ် ၼမ်ႉလၼ်ႈႁဝ်းၶႃႈ လူင်းမႃးလဵဝ် 1 မဵတ်ႉ ယႃႈမႃႉၵႃႈႁိုဝ်ၶႃႈ။ ယႃႈမႃႉၵႃႈႁိုဝ် ၵူၼ်းၸၢႆး 2 မဵတ်ႉ 500။ ဢေႃႈ ပဵင်းလၢႆးၶႃႈၶဝ် လၢႆးၶႃႈလႆႈ မဵတ်ႉၵူမ်ႈႁႃၶၼ် ၵႃႈလႆႈမႃး 2 မဵတ်ႉ 500 ၵေႃႈၵႂႃႇၼွၼ်းၸမ်ၵၼ်။ ပေႃးၼၼ်တႄႉ ဢဝ်လၢႆးၶႃႈမႃးၶၢႆၵၼ်ၼႆ မႅၼ်ႈၶႃႈ။ ၸဝ်ႈထၢမ်ၸွမ်းမႄႈၼႆႉ 1 မဵတ်ႉၵႃႈႁိုဝ် မဵတ်ႉ 800 မဵတ်ႉ 1000 ၶႃႈဝႃႈ။ ၸဝ်ႈဝႃႈ ၼၼ်ႉၼႆႉ ၵဝ်ဢဝ်လၢႆးၶႃႈမႃးၶၢႆၵၼ်ၼႆ မႅၼ်ႈယဝ်ႉ။ ၵႃႈၼၼ်ႉၼႆႉ ပေႃးမႅၼ်ႈႁဵတ်း ၵွပ်ႈပိူဝ်ႈမဵတ်ႉလၢႆးၶႃႈလႆႈ ၵူမ်ႈႁႃၶၼ်ၵႃႈလႂ်ၼေႃႈ ၵႃႈၼႆႉမႃး 2 မဵတ်ႉ 500 ၸၢင်ႈဢဝ်မႃးၶၢႆၼေႃႈ ၸၢင်ႈၵႂႃႇဝႃႈၼၼ်။ ၽြႃးပဵၼ်ၸဝ်ႈႁေႃးဝႆႉ လွင်ႈယႃႈမဝ်းၵမ် ဢၼ်ၼႆႉၶႃႈ ဢဝ်မႃးၼႂ်းတြႃး သိင်ႇၵရေႃးဝႃႇတ။ ပေႃးပဵၼ်လုၵ်ႈဢွၼ်ႇၸၢႆး ႁူင်းႁဵၼ်းပုတ်ႉထၽိင်ႈငႄႈ တိုၼ်းလႆႈၵျၢင်ႉလႆႈဝႃႈ ပေႃးၽႂ်ႁဵတ်းႁူၵ်းပိူင်ၼႆ ၵူၼ်းၵေႃႉၼၼ်ႉ ၼႃႈႁိူၼ်းမၼ်း ဝၢၼ်ႈၼႃးမၼ်း ၸိူဝ်ႉၶိူဝ်းမၼ်း ၸွင်ႇတေၶိုၼ်ႈယႂ်ႇ လူႉသုမ်းတူၵ်းတႅမ်ႇ ဢပႃႇယမုၵ်ႉၶ ပဵၼ်ပၢၵ်ႇတၢင်း ပဵၼ်သဵၼ်ႈတၢင်း ၶဝ်ႈသူႇငရၢႆး ပဵၼ်သဵၼ်ႈတၢင်းတူၵ်းတႅမ်ႇလိူၼ်မႆႈ ပေႃးၽႂ်မီးႁူၵ်းပိူင်ၼႆ ၵႃႈၼႆႁဝ်းမၼ်းဝႆႉ ၼႂ်းမိူင်းတႆး ၼႂ်းမိူင်းၼမ်ႉၼၼ်ႉ ႁဝ်းၸွင်ႇမီးႁူၵ်းပိူင်။ ၼိုင်ႈ ၵိၼ်လဝ်ႈယႃႈၽိင်ႈပၢင်ႇ ဝၢၼ်ႈမိူင်းႁဝ်းၸွင်ႇမီးၵိၼ်လဝ်ႈၵိၼ်ယႃႈ။ ပေႃးမီး ၽြႃးပဵၼ်ၸဝ်ႈဝႃႈ တူၵ်းတႅမ်ႇမႃးၶိုၼ်ႈယႂ်ႇ ၼႆၶႃႈယဝ်ႉ။ ၶေႃႈၼိုင်ႈဝႆႉ သမ်ႉပေႃးၺႃးတႆးၵမ်းလဵဝ်။ မၢႆသွင် ၵႂႃႇပႆတၢင်းၶိင်ႇၶမ်ႈလဵၵ်ႉၶမ်ႈ ၶမ်ႈလိုၵ်ႉလိုၵ်ႉ ၸွင်ႇမီး။ မၢႆသွင် ၵေႃႈၺႃးႁဝ်းထႅင်ႈၼေႃႈ။ မၢႆသၢမ် ၵႆႉၸွမ်းပွႆးမူၼ်ႈၸွၵ်ႇ ဢမ်ႇၸႂ်ႈပွႆးတြႃး ဢမ်ႇၸႂ်ႈပွႆးၶူးဝႃး ဢမ်ႇၸႂ်ႈပွႆးၸွၵ်ႇ ဢမ်ႇၸႂ်ႈပွႆးလူႇပွႆးတၢၼ်း။ ပွႆးၸၢတ်ႈ ပွႆးသႅင် ပွႆးၸေႃႇ ပွႆးမူၼ်ႈ ၸွင်ႇမီး မီး။ မၢႆသၢမ်ၵေႃႈ ၺႃးတီႈတႆးထႅင်ႈၶႃႈ။ မၢႆသီႇ ၵႆႉၵႂႃႇတေႃႇလွင်းၵၼ် ၸွင်ႇမိူင်းတႆးမီးပၢင်လွင်း မီးမႃး ၸဵမ်မိူဝ်ႈပၢၼ်ၸဝ်ႈၾႃႉပၢင်လွင်းၼႆႉ လူဝ်ႇၵဵပ်းၶွၼ်ႇလဵင်ႉလုၵ်ႈလဵင်ႉမေးၼမ်။ မိူဝ်ႈလဵဝ်ၵေႃႈ ပိူၼ်ႈတိုၵ်ႉၵဵပ်းၶွၼ်ႇလဵင်ႉပၢင်လွင်း လၢႆးၶၢဝ်ႇၶႃႈ ပိၵ်ႉမႃး 18 ပီယဝ်ႉ။ သင်ႇၶၸဝ်ႈဢွၼ်ပိၵ်ႉ ၼမ်ႉၼၼ်ႉၶႃႈ ပေႃးမီးပၢင်လွင်းမႃးၼႆၸိုင် ၸွင်ႇလႆႈၶိုၼ်ႈယႂ်ႇလႆႈ။ မၢႆႁႃႈ ဢူၺ်းၵေႃႉတၼ်မိူဝ်ႈငိူဝ်ႈ ပေႃးႁဵတ်းသီႇၶေႃႈတၢင်းၼိုင်ႈၵေႃႈ မီးဢူၺ်းၵေႃႉမိူဝ်ႈႁဝ်းၶႃႈ။ ဢူၺ်းၵေႃႉလီ မႃးဢဵၼ်ၵေႃႉႁဝ်းလႆႈ ပဵၼ်ၵူၼ်းမိူဝ်ႈႁဝ်းၶႃႈ။ ပေႃးမီးသီႇၶေႃႈတၢင်းၼိုင်ႈၼႃႇ ၵိၼ်လဝ်ႈ ၵႂႃႇလႄႇၵၢင်ၶိုၼ်း ၸွမ်းပွႆးမူၼ်ႈၸေႃႇ တေႃႇလွင်းၵၼ်ၼႆႉ ပိူၼ်ႈႁွင်ႉဝႃႈ ၵူၼ်းမိူဝ်ႈႁဝ်းၶႃႈ ပႃႇပႃႉ။ မၢႆႁူၵ်း ၶၢၼ်ႉဢိူၼ်ဢိူဝ်ႈယူႇလၢႆ။ ပေႃးႁဵတ်းတၢင်းႁႃႈၶေႃႈၼႆႉ မၼ်းတေၶၢၼ်ႉၶႃႈ တေၵႆႉ။ ပေႃးၼၼ် ၼႂ်းႁႃႈၶေႃႈၼႆႉ ၸွင်ႇမီးဝႆႉၼႂ်းမိူင်းတႆး၊ ၸွင်ႇမီးဝႆႉၼႂ်းၼမ်ႉလၢၼ်ႉႁဝ်း။ ပေႃးမီး တူၵ်းတႅမ်ႇမႃးၶိုၼ်ႈယႂ်ႇ။ ၽြႃးပဵၼ်ၸဝ်ႈဝႃႈ ႁဝ်းဢမ်ႇႁၢမ်ႈၶဝ်ၼမ်ႉလၢၼ်ႉ ဢမ်ႇႁၢမ်ႈၶဝ်ၼမ်ႉ ၶဝ်မိူင်းတႆး ယႃႇၵႃႉ ယႃႇၵိၼ် ယႃႇၶၢႆ။ ၵူၺ်းၵႃႈ ပေႃးၽႂ်ၵႃႉ ၽႂ်ၵိၼ် ၽႂ်ၶၢႆ တေတူၵ်းတႅမ်ႇလူႉသုမ်းမိူၼ်ၼႆၶႃႈယဝ်ႉ။ ၵေႃႈလႆႈမၢႆၼိုင်ႈၵူၺ်း ၽြႃးပဵၼ်ၸဝ်ႈသမ်ႉမႃးသပ်းလႅင်းၼႄဝႃႈ မီးထႅင်ႈ ၽွၼ်းႁၢႆႉၶွင်မၼ်း ၶေႃႈလဵဝ်ဝႆႉၶႃႈ။ ဢမ်ႇပႃးတင်းႁူၵ်းၶေႃႈ သဝ်းဢဝ်ၶေႃႈလဵဝ်မႃးလၢတ်ႈၼႄ လွင်ႈတၢင်းၽိတ်း ၵိၼ်လဝ်ႈၵိၼ်ယႃႈ မီးလၢႆပိူင်။ ၶေႃႈလဵဝ်ဝႆႉၶႃႈၼၼ်ႉ ဢၼ်လွင်ႈႁဝ်းၵိၼ်လဝ်ႈယႃႈဝႆႉ ၶူဝ်းၶွင်ယုပ်ႈယွမ်းမႃး ပေႃးႁဝ်းၵိၼ်လဝ်ႈသူႇယႃႈ ၵူၼ်းၵိၼ်လဝ်ႈသူႇယႃႈၼႆႉ မၼ်းၽၢၼ်မႃးႁႃႉ မီးမႃး ဢၼ်ၼႆႉ ႁူႉၵူႈၵေႃႉၶႃႈ ၵူၺ်းတိုၵ်ႉၵိၼ် မၢႆသွင် ၵႆႉထဵင်သႃႇ လၢၼ်ႇပိူၼ်ႈ ၽိတ်းပိူၼ်ႈ။ ပေႃးၵိၼ်လဝ်ႈၵိၼ်ယႃႈ သွင်ၼႆႉ မၼ်းထွမ်ႇတြႃး။ ပေႃးမၼ်းၽိတ်းပိူၼ်ႈၵေႃႈ မၼ်းၽိတ်းမေးတီႈႁိူၼ်းၶႃႈယဝ်ႉ။ ပေႃးမၼ်းပေႃႉပိူၼ်ႈၵေႃႈ ပေႃႉလုၵ်ႈလၢင်းမၼ်းတီႈႁိူၼ်းၶႃႈ။ ၵႆႉပဵၼ်ၸပ်းယေႃးၵႃႇ ၵူၼ်းၵိၼ်လဝ်ႈယႃႈၼႆႉ တေမၢင်ႇသင်မႃးႁႃႉ တေယွမ်မႃးႁႃႉ ပဵၼ်ယေႃးၵႃႇမႃးၶႃႈ။ ၽြႃးပဵၼ်ၸဝ်ႈႁေႃးဝႆႉ မိူဝ်ႈလဵဝ် ပၢႆးသၢႆပၢႆးယူႇလီၶဝ်ၵေႃႈ သမ်ႉဝႃႈၼႆဝႆႉၵေႃႈၶႃႈ။ မၢႆသၢမ် မၢႆသီႇ ဝႃႈ ၸိုဝ်ႈဢမ်ႇသႃႇလိုဝ်းႁေႃႈ။ ၵူၼ်းၵိၼ်လဝ်ႈယႃႈၼႆႉ ၸိုဝ်ႈမၼ်းလီမႃးႁႃႉ လူႉမႃးႁႃႉ။ ၶုၼ်တႅၵ်ႈမၼ်း ၸိုဝ်ႈဝႃႈ ၸၢႆးသႅင်မိူင်း မိူဝ်ႈပႆႇၵိၼ်လဝ်ႈၵိၼ်ယႃႈ။ ပေႃးၵိၼ်လဝ်ႈယႃႈမႃးယဝ်ႉၼႆ ၸၢႆးသႅင်မိူင်း ဢမ်ႇမီးယဝ်ႉၶႃႈ။ ပိူၼ်ႈတေဝႃႈႁိုဝ် ဢၢႆႈၶီႈလဝ်ႈဢႃႈ ဢၢႆႈၶီႈယႃႈ ၸိုဝ်ႈမၼ်းလူႉၵေႃႈလူႉ ၶီႈလဝ်ႈၶီႈယႃႈဝႆႉသေၵမ်းၼႆႉ ပေႃးမေးမၼ်းလူႉ ပိူၼ်ႈတေဝႃႈ မေးသင် မေးၶီႈလဝ်ႈ မေးၶီႈယႃႈၶႃႈ။ မေးႁဝ်းဢမ်ႇသႅင်သင်သေဢိတ်း ပႃးၵႂႃႇၸွမ်းၸိုဝ်ႈလူႉ လုၵ်ႈယိင်းလုၵ်ႈၸၢႆးမၼ်း ပိူၼ်ႈတေဝႃႈႁိုဝ် လုၵ်ႈၶီႈလဝ်ႈ လုၵ်ႈၶီႈယႃႈ ၼႆၶႃႈယဝ်ႉ။ ဢၼ်ဝႃႈဢဝ်ၸိုဝ်ႈသဵင်လူႉ လူႉလဵဝ် တူဝ်ၵဝ်ႇၵႂႃႇသေဢမ်ႇၵႃး ပႃးလုၵ်ႈပႃးမေး ပႃးၸိူဝ်ႉပႃးၶိူဝ်း ၼႆႉလွင်ႈလဝ်ႈယႃႈ။ ဢမ်ႇႁႄႉလူင်တူဝ်ၶိင်း ၵူၼ်းၸၢႆးၼႆႉ လူဝ်ႇႁႄႉၵင်ႈၼႃႈႁိူၼ်း လူဝ်ႇႁႄႉၵင်ႈတူဝ်ၵဝ်ႇ လူဝ်ႇႁႄႉၵင်ႈဝၢၼ်ႈမိူင်း။ ၵူၺ်းၵႃႈ ပေႃးသပ်းလဝ်ႈယႃႈယဝ်ႉၼႆ ယႃႇဝႃႈဝၢၼ်ႈမိူင်း ၸိူဝ်ႉၶိူဝ်းၼႃႈႁိူၼ်း တူဝ်မၼ်းၵူၺ်း ၸွင်ႇမၼ်းႁႄႉလႆႈ ဢမ်ႇႁႄႉလႆႈၶႃႈ။ ၵွပ်ႈၼၼ် ပိူၼ်ႈမႃးဢဝ်ယႃႈမႃးတိုၵ်း လွၼ်ႉတႆးႁဝ်း တိုၵ်းၵူၼ်းၸၢႆးတႆးႁဝ်း ယႃႇႁႂ်ႈမၼ်းလုၵ်ႉႁႄႉၵင်ႈ တူဝ်ၵဝ်ႇမၼ်းလႆႈ၊ ယႃႇႁႂ်ႈမၼ်းလုၵ်ႉႁႄႉၵင်ႈ ၼႃႈႁိူၼ်းမၼ်းလႆႈ၊ ယႃႇႁႂ်ႈမၼ်းလုၵ်ႉႁႄႉၵင်ႈ ဝၢၼ်ႈၼႃး ဝၢၼ်ႈဝဵင်း ဝၢၼ်ႈမိူင်းမၼ်းလႆႈ။ ပေႃးႁဵတ်းၼႆ ၶၢဝ်းယၢဝ်းၵႂႃႇၶၢဝ်းၼၢၼ်း ႁဝ်းၶႃႈဢမ်ႇလုၵ်ႉလႆႈ။ ႁဝ်းၶႃႈတေမိူၼ်ၼင်ႇ ၵူၼ်းလုၵ်ႈသၼ်လင်ႁၵ်း ယွၼ်ႉယႃႈမဝ်းၵမ်ႁေ တေၵၢၼ်းၸွမ်းလိၼ် ပိူၼ်ႈတေယဵပ်ႇတေၶၢမ်ႈႁဝ်းၶႃႈ ဢမ်ႇလုၵ်ႉလႆႈၶႃႈ။ မိူၼ်ႁိုဝ်လႃႇၼႆ ပေႃးၵူၼ်းၵိၼ်လဝ်ႈယႃႈမဝ်းၵမ် ပိူၼ်ႈတေယဵပ်ႇတေၶၢမ်ႈႁဝ်း ဢၼ်ဝႃႈၼၼ်ႉၼႆႉ ၶႅပ်းႁၢင်ႈၼၼ်ႉၼႃႇ။ မိူဝ်ႈၼႆႉ ႁဝ်းတိုၵ်ႉသွၼ်တီႈတွၼ်ႈႁဝ်းၵႂႃႇ သီႇပေႃႉ ၼႆၶႃႈ။ ၵူၼ်းၸၢႆးဢယႂ်ႇၶဝ် ၸွင်ႇတေလီၼၼ်ႉၼၼ်ႉၶႃႈၼႃႇ။ မဝ်ယႃႈမႃး ပိူၼ်ႈတိုၵ်ႉပၼ်ၼၢင်း ၵႂႃႇၽၼ်းပိူၼ်ႈပေႃႉပိူၼ်ႈၶႃႈၼႃႇ။ ၸဝ်ႈဢွၵ်ႇမႃးၼႂ်းၾဵတ်ႉပုၵ်ႉ မိူဝ်ႈပိူၼ်ႈမႃးဢွၵ်ႇၵႂႃႇ 2 ပီ ပိူၼ်ႈဝႃႈပဵၼ်ၽီၼမ်ႉလၼ်ႇၶႃႈဝႃႈ ၾဵတ်ႉပုၵ်ႉဝႃႈ ပဵၼ်ၶႄႇၶဝ်ၼႃႇ။ ဢဝ်ယၢမ်းယိၼ်းၸွင်ႇ မီးၶႃႈၶဝ်ၼႃႇ မီးဢႃႈ ၸႂ်ႈၼေႃႈ။ ပေႃးၼၼ် လႆႈသိုပ်ႇလီထႅင်ႈၼႆႉ ၵူဝ်ဝႃႈႁဝ်း ထမ်ႇထိုင်ၸိုဝ်ႈၶဝ်ၼမ်ၼမ် တီႈတႄႉႁဝ်းၵေႃႈ ၶေႃႈလႆႈလီၼႃႇၼႃႇ။ ႁဵတ်းၼႆ ၶဝ်တိုၵ်ႉမၼ်းၶီႇဝႆႉၼႆ မၼ်းၵေႃႈတဵဝ်းႁူဝ်ၼႆႉ မၼ်းၼမ်ၸႂ် ပေႃးႁၼ်ၼႆႁႅင်းၼႃႇ ၶဝ်ၵေႃႈၼႆ မၢင်တီႈမၼ်းမဝ်းၵႂႃႇ ဢၼ်ၼႆႉၶဝ်ဝႃႈ ၼမ်ႉလၼ်ႇၶႃႈၼႃႇ။ မၼ်းၵႂႃႇတဵဝ်းႁူဝ်ၼၢႆးမၢၼ်ႈၶႃႈ လုၵ်ႈဢွၼ်ႇၵေႃႉၼိုင်ႈ ဢၼ်မီးတၢင်းၶေႃႈလီၶႃႈ ပဵၼ်ၶီႇၼမ်ႉၼၼ်ႉ ၶဝ်ဝႃႈၼႃႇ ၸွင်ႇၸႂ်ႈ။ ပေႃးၼၼ်တႄႉ ၸဝ်ႈႁဝ်းလႆႈသၢၵ်ႈသေႇၼေႃႈ ႁဝ်းတေၵႂႃႇႁေႃးၼႄပိူၼ်ႈၼၼ်ႉၼႃႇ ႁဝ်းဢမ်ႇၸႂ်ႈဝႃႈ ၶႃႉၶၢႆၸိုဝ်ႈၼမ်ႉလၼ်ႇ ႁဝ်းတေဝႃႈ ၼႆယဝ်ႉ ပေႃးၵူၼ်းသူႇယႃႈၵိၼ်လဝ်ႈၼႆႉ မၼ်းမီးၽေးတေႃႇၼႃႈႁိူၼ်း ၸွင်ႇမီးႁိုဝ်မီး၊ မၼ်းမီးၽေးတေႃႇဝၢၼ်ႈၼႃးႁဝ်း ၸွင်ႇမီး။ လၢႆးၶၢဝ်ႇႁဝ်း ၼႂ်း 2 လိူၼ် လၢႆးၶၢဝ်ႇႁဝ်း တၢႆသီႇၵေႃႉ ၼႂ်းလိူၼ် 4 လွင်ႈ ၵႂႃႇထိုင်လိူၼ် 6 လွင်ႈ ၼွင်ႉၸၢႆးဢဝ်ပီႈၶူၺ်တၢႆသွင်ၵေႃႉ ဢဝ်တၢႆႁဵတ်းႁိုဝ်လႃႇၼႆ တႅင်းပီႈဢၢႆႈၶဝ် ပီႈၶူၺ်ၶဝ်ၼႆႉ သႂ်ဢွၵ်ႇမႃး။ ပေႃးသႂ်ဢွၵ်ႇမႃး မၼ်း ဢၢႆႈၼႆႉ ပၢႆႈၼွင်ႉ ဢၼ်မဝ်းယႃႈၼႃႇ လႅၼ်ႈဢွၵ်ႇၵႂႃႇၵႆႉၼွၵ်ႈၵိူၼ်ႇ။ တၢင်းၼႃႈႁိူၼ်း မီးမႄႈထဝ်ႈၵေႃႉ ဢၢႆႈဢသၢၵ်ႈ 60 ႁၼ်ဢၢႆႈဢၼ်ယိပ်းသႂ်ႇႁႂ်ႈလႅၼ်ႈဢွၵ်ႇမႃးၼႆႉ မၼ်းမီးလူမ်းတူၺ်းတူဝ်မၼ်းတၢႆမၼ်းလဵဝ်။ ၵေႃႉဢၼ်ၵိၼ်ယႃႈမႃႉပႆႇတၢႆၼႃႇ ဢဝ်ဢၼ်ယၢမ်းတႅင်းပႆႇတၢႆ ၼၢႆးထဝ်ႈႁၼ်လိူတ်ႈၼၼ်ႉတၢႆတင်းၶႃႈ ၵႃႈလၢႆးၶဝ် တႃႇၵေႃႉၼိုင်ႈ တၢင်းၸၢင်ႈလၢႆးၶဝ်ၼႆႉ ၵၢင်ၶမ်ႈမႃးၼႆႉ မီးလီၵႂႃႇၸွႆႈပွႆးသင်ႇၼေႃႈ။ မႃးမိမ်ႇၵဝ်လူး မႄႈသူ မႃးမိမ်ႇၵဝ်လူး ဢေးၼႆႉ မၼ်းမဝ်ယႃႈမႃႉၼႆႉ ၵူၼ်းၼိုင်ႈၶိုၼ်ႈၶိုၼ်ႈၵူၼ်ႉၵူၼ်ႉ မႄႈမႃးမိမ်ႇ မႃးၼႆႉ မေႃမိမ်ႇၼႆႉ ဢဝ်ၽႃႈမၼ်းၽၼ်းၶႃမႄႈ မႄႈလႅၼ်ႈပၢႆႈ တႅင်းတူဝ်တၢႆၶႃႈ။ တိုၵ်ႉႁႃပဵၼ်မႃး မိူဝ်ႈၼၼ်ႉသေၼေႃႈ။ ၵွပ်ႈၼၼ် ပေႃးမီးယႃႈမဝ်းၵမ် ပေႃးၸပ်းယႃႈမဝ်းၵမ် ပေႃးမီးၵူၼ်းၶၢႆယႃႈမဝ်းၵမ်ၼႆႉ ပိူၼ်ႈၵူၼ်းတၢင်ႇၶိူဝ်း ဢမ်ႇမႃးႁဵတ်းသင်ႁင်းႁဝ်းၵေႃႈ ၸွင်ႇႁဝ်းလႆႈလူႉသုမ်း လူႉသုမ်းၵူၺ်းႁဝ်းၼႆႉ။ ပိူၼ်ႈလႆႈသဵင်ႈမၢၵ်ႇၵွင်ႈ ပိူၼ်ႈလႆႈသဵင်ႈႁိူဝ်းမိၼ် ပိူၼ်ႈလႆႈသဵင်ႈၵႃးတႅင်ႉႁႂ်ႈလမ်း ၵူၺ်းၼႃႇ ယွၼ်ႉမၢၵ်ႇယႃႈမႃႉဢၼ်ၼႆႉလႄႈ ႁဝ်းၶိုၼ်းဢဝ်တူဝ်တၢႆ ဢဝ်ၶိုၼ်းလုၵ်ႈတၢႆ မေးတၢႆ ဢဝ်ၶိုၼ်းပေႃႈမႄႈတၢႆ။ ယႃႈမဝ်းၵမ်ၼႆႉ မၼ်းပၼ်တၢင်းလိူင်ႇမႆႈလႄႈ လူႉသုမ်း။ ႁဝ်းမႃးတူၺ်းထႅင်ႈၵၼ် ၶႅပ်းႁၢင်ႈၼၼ်ႉၼႃႇ ဢဝ်မႃးၼႂ်းၾဵတ်ႉပုၵ်ႉ မုင်ႈတႅၵ်ႈၵေႃႉၼၼ်ႉ ယွၼ်ႉဢသၢၵ်ႈ 4 ၶူပ်ႇ ပေႃးဢမ်ႇႁတ်းဝႆႉ ယႃႇပေတူၺ်းၼႃႇ။ ပေႃးမၼ်းမဝ်းလဝ်ႈ မဝ်းယႃႈမႃႉ လိူၼ် 5 ဢဝ်လုၵ်ႈဢွၼ်ႇမၼ်း တၢင်ႇတၢင်းၼႃႈ ဢဝ်တၢင်ႇတၢင်းၼႃႈ သႅင်ႇၵႄႇ ၶီႇၶိုၼ်ႈၶူဝ်ၵႂႃႇ ၶၢဝ်းယၢမ်းလိူၼ် 5 ၼႆႉ ပေႃးၶီႇၶိုၼ်ႈၶူဝ်ၵႂႃႇၼႆ မၼ်းမဝ်းယႃႈမႃႉ မၼ်းလိမ်ႇလီပၢင်ႁႅင်းၼႃႇ တၢင်ႇလီပၢင်ႁႅင်းၼႃႇၵေႃႈ မၼ်းလူတ်ႉၵႂႃႇၽႃႇသပႅၵ်ႈၶူဝ် သေမၼ်းပုမ်လုၵ်ႈဢွၼ်ႇမၼ်း။ ပေႃးၼၼ် လုၵ်ႈဢွၼ်ႇႁဝ်းဢမ်ႇၵိၼ်ယႃႈမႃႉၼႆ ပေႃးပေႃႈႁဝ်းၵိၼ်ၼႆ ၸွင်ႇမီးၽေးလႆႈ။ ယႃႇပေဝႃႈ ၵဝ်ၵိၼ်ႁင်းၵူၺ်း ၵဝ်ၵိၼ်ၵေႃႉလဵဝ် ဢမ်ႇသဵင်ႈၽႂ် ၽႂ်မႃးၵဵဝ်ႇၵဝ်ၼႆ ၸွင်ႇဝႃႈလႆႈ။ ၼႆၶႃႈယဝ်ႉ။ ပေႃးဝႃႈ ပေႃႈၸဝ်ႈႁိူၼ်းၵိၼ်ယႃႈမႃႉ လုၵ်ႈၸၢႆးဢၢႆႈႁိူၼ်းႁဝ်းၵိၼ်ယႃႈမႃႉမႃး ပေႃးၼႆၸိုင် ၼႂ်းႁိူၼ်းၼႆႉ ပွင်ႇဝႃႈ ဢမ်ႇမီးလွင်ႈလွတ်ႈၽေးယဝ်ႉ။ တေတၢႆလႆႈၶၢဝ်းယၢမ်းၵေႃႈ ၵေႃႉၵၼ်ၼႆႉ ယႃႈမႃႉမိူဝ်ႈလဵဝ် ၵိၼ်ၸဵဝ်းၸပ်းလႄႈ ၸဵဝ်းယွင်ႇၶႃႈ။ ၼႆႉ ဢၼ်ႁဝ်းလႆႈၵႂႃႇႁၼ်မႃးၼႂ်းၾဵတ်ႉပုၵ်ႉဝႆႉ ဢၼ်လုၵ်ႈဢွၼ်ႇႁဝ်းၵေႃႈ လႆႈတူၺ်းၾဵတ်ႉပုၵ်ႉတီႈၼႆႈၶႃႈ လႆႈႁၼ်မူတ်းၶႃႈ။ မိူၼ်ၼင်ႇဢၢႆႈၼႆႉၶႃႈ ဢသၢၵ်ႈ 37 ယူႇပွတ်းဢွၵ်ႇၶူင်းၶႃႈ။ 37 ၵႂႃႇလီၵၢင်ၶမ်ႈၵၢင်ၶိုၼ်း လုၵ်ႈဢွၼ်ႇႁႆႈ ၶၢၼ်ႉယိၼ်းၼႆႉ ဢဝ်လုၵ်ႈဢွၼ်ႇတၢႆၶႃႈၼႆႉ ၽႃႇလုၵ်ႈဢွၼ်ႇ ပဵၼ်သွင်ၽႃႇၶႃႈ။ ပေႃးယႃႈမဝ်းၵမ်မႃးထိုင်ၼႂ်းမိုဝ်းႁဝ်းယဝ်ႉ ပေႃးၼႆၸိုင် မၼ်းဢမ်ႇမီးလုၵ်ႈၶႃႈ၊ ဢမ်ႇမီးပေႃႈယဝ်ႉၶႃႈ၊ ဢမ်ႇမီးမႄႈယဝ်ႉ။ ၼႂ်းသၢႆတႃမၼ်းၼႆႉ ပွင်ႇဝႃႈပဵၼ်ၽူႈၶဵၼ်မူတ်းယဝ်ႉၶႃႈ။ ဢၼ်ၼၼ်ႉ လီၵူဝ်ၶႃႈၼႃႈ။ မႆႈၸႂ်တႃႇၵူၼ်းမိူင်းတႆးၼႆႉ ၸဝ်ႈလႆႈႁေႃးလွင်ႈယႃႈမဝ်းၵမ်မႃး 3 ပီယဝ်ႉ။ ႁေႃး 3 ပီယဝ်ႉ ပိူၼ်ႈဝႃႈ ၸဝ်ႈသီႇရိလႆႈၵႂႃႇႁႃႁေႃးယႃႈမဝ်းၵမ် မီးၽွၼ်းလီႁႃႉ ၵမ်ႈႁူႉၽွၼ်းလီလႄႈ ၽွၼ်းႁၢႆႉလႄႈ ၼမ်ၼႃႇႁႅင်း။ ပိူၼ်ႈဝႃႈ ႁဝ်းၼႆႉပဵၼ်လုၵ်ႈၸဝ်ႈယႃႈမဝ်းၵမ် ႁဝ်းၵေႃႈၶႂ်ႈလၢတ်ႈတေႃႇၼၼ်ႉၼႃႇ။ တႃႇတေၵႂႃႇယွၼ်းယူႇၵျွင်းၽႂ်မႃးႁပ်ႉ ၸွင်ႇၸဝ်ႈဢၼ်ႁေႃးလွင်ႈယႃႈမဝ်းၵမ်ၸဝ်ႈ ၵမ်ႈမႃးႁပ်ႉၸဝ်ႈ ႁႅင်းႁဝ်းၵေႃႈလၢတ်ႈၸဝ်ႈသြႃႇ ဢၼ်မႃးယူႇၵျွင်းၼႆႉ ပဵၼ်ၵူၼ်းၵႃႉယႃႈ။ ႁေႃးၵႂႃႇႁေႃးမႃး မိူဝ်ႈလဵဝ် ၵေႃႈၵႃႈမီးယဝ်ႉ ၸဝ်ႈသြႃႇၶႃႈ ပေႃးၸူဝ်ႈလႄႈ ၸဝ်ႈသြႃႇၶႃႈ ၺၢၼ်ႇၼွင်ႉၼၼ်ႉ ဢၼ်ဢဝ်ၸဝ်ႈဝႆႉမိူဝ်ႈလဵဝ် တၵႃႇဢၼ်ယင်းႁူႉၸၵ်းၵၼ် ၵေႃႈႁၢႆၵႂႃႇယဝ်ႉ ႁတ်းယူႇၵျွင်းၸဝ်ႈ။ မႄႈဢွၵ်ႇထၢတ်ႈၵၢမ်ႇ ၸိူင်ႉပိူၼ်ႈဝႃႈ မီးပေႃး ၵေႃႈလႄႈဝႃႈ ဢၵျွင်းမႃး မၼ်းမႃးႁေႃး ၶႂ်ႈမီးမႄႈဢွၵ်ႇထၢတ်ႈၵၢမ်ႇၼၼ်ႉၼၼ်ႉ ၽႂ်ယႃႇပေႁေႃးယိူင်ႈၸဝ်ႈႁဝ်းၼႆ ႁဝ်းဝၢင်းၶုၼ်ၸၢင်ႈဝၢၼ်ႇၶဝ် ပိူၼ်ႈၼႃႇ ႁဝ်းလႆႈႁေႃးယဝ်ႉ။ ပေႃးဢမ်ႇႁေႃးၼႆ ပိူၼ်ႈတေဝႃႈ မုၼ်ၸဝ်ႈတႆးၼႆႉ ဢမ်ႇၸွႆႈထႅမ်သင် တူင်ႇဝူင်းၵူၼ်း ပၼ်ႁႃယႃႈမဝ်းၵမ် တဵမ်ဝၢၼ်ႈတဵမ်မိူင်း တၵႃႇႁဝ်းၶဝ် လိူတ်ႇမႆႈ ၸွင်ႇၺႃးပႃးႁဝ်း ၺႃးပႃးဢိူဝ်ႈ။ တၵႃႇႁဝ်းၶဝ် မႃးမီးလီပဵၼ် ၸွင်ႇပႃး ၸွင်ႇမႃးၵမ်ႉၸွႆႈပၼ်ႁဝ်းလႆႈ ၵမ်ႉၸွႆႈလႆႈဢိူဝ်ႈ။ ပီၼႆႉ ၶၼ်ၶဝ်ႈၶႄႇတူၵ်း ၵူမ်းႁႃႈတွင်ႇဝႆႉ ပိူၼ်ႈၵႃႉၶၢႆလႆႈ သုမ်းမူတ်း။ မုၼ်ၸဝ်ႈၸွင်ႇတုမ်ႉတိူဝ်ႉ တုမ်ႉတိူဝ်ႉ ပိူၼ်ႈတၢၼ်ႇၵၢပ်ႈသွမ်းသၢမ်ပွၵ်ႈ ၶဝ်ၵၢပ်ႈပွၵ်ႈဝႆႉဢိူဝ်ႈ။ ပေႃးၶၼ်ၶဝ်ၶႄႇတူၵ်း မုၼ်ၸဝ်ႈၼႆႉ ၶေႃးတြႃးၵေႃႈ မၼ်းတၢၼ်ႇလႆႈသႅၼ် ပူၼ်ႉမိုၼ်ႇဝႆႉလႄႈ ၶဝ်ဝႃႈ ၸိူင်ႉၼၼ်ၼၼ်ႉ ၶဝ်ၼၼ်ႉၼႃႇ သင်ဝႃႈႁဝ်းၵႂႃႇႁေႃးတၢင်ႇတီႈလႄႈ မႃးႁေႃးၶၼ်ၶဝ်ၶႄႇတူၵ်းၼႃႇ မၼ်းလႆႈလွၵ်ႇၶၼ်လႆႈ 500,000 မၼ်းတုမ်ႉတိူဝ်ႉပႃးမုၼ်ၸဝ်ႈၵူႈလွင်ႈ။ ၵွပ်ႈၼၼ် မိူဝ်ႈတၵႃႇတႆးႁဝ်း မီးယူႇၼႂ်းပၢင်ႇလၢႆႇယႃႈမႃႉ မီးယူႇၼႂ်းပၢင်ႇလၢႆႇယႃႈမဝ်းၵမ်ၼႆႉ ႁဝ်းမုၼ်ၸဝ်ႈ ဢဝ်လၢႆးၽြႃးပဵၼ်ၸဝ်ႈႁေ မႃးယိုၼ်ႈမိုဝ်း မႃးႁေႃးပၼ် ၸွႆႈတၵႃႇ ၸီႉၼႄသဵၼ်ႈတၢင်းဝႆႉ ဢၼ်တၵႃႇတေပႆလႆႈပဵၼ်ပုၼ်ႈၽွၼ်းတၵႃႇၶဝ်ၼႆႉၼႃႇ။ မီးထႅင်ႈၵေႃႉၼိုင်ႈ ဢသၢၵ်ႈလႆႈ 40 မႄႈၸဝ်ႈၵျေးၸူး ဢမ်ႇႁူႉၶႃႈ ပဵၼ်ၽႂ်ၵေႃႈ ႁႅမ်မႄႈတၢႆၶႃႈၼႆၶႃႈ။ မီးၼမ်ၼႃႇ ႁဝ်းဝႆႉၵၼ်ၼႆႉ ၵွပ်ႈဝႃႈ ယႃႈမဝ်းၵမ်ၼႆႉ မၼ်းပၼ်တၢင်းၽိတ်း ၸၢတ်ႈၼႆႉၵူၺ်းသေဢမ်ႇၵႃး ၸၢတ်ႈၼႃႈ သင်ဝႃႈႁဝ်းတၢႆၵႂႃႇ ၽိတ်းသိၼ်မၢႆႁႃႈ ၸၢင်ႈၵႂႃႇတူၵ်းၼႂ်းမေႃႈၶုမ်ငရၢႆး ဢၼ်ဝႃႈ ၼမ်ႉလဵၵ်းၼမ်ႉတွၵ်ႇလႅင် ၸွင်ႇၵူၼ်းထဝ်ႈၶဝ်ယၢမ်ႈငိၼ်း ၼႆၶႃႈ။ မၼ်းၽိတ်းမႅၼ်ႈ ယႃႈမဝ်းၵမ် ၸိူဝ်းၼႆႉၼႃႇ တူၵ်းၵႂႃႇၼႂ်းငရၢႆး ဢၼ်ဝႃႈ ၶုမ်ၼမ်ႉလဵၵ်းၼမ်ႉတွၵ်ႇလႅင် ပဵၼ်ၼမ်ႉၵွင်ႈ ၸုၵ်ႉၵိၼ်ၼိူဝ်ႉလိူတ်ႈႁဝ်း တေႃႇၵိုတ်းလူႇႁဝ်းဢေႈ တၢႆၵႂႃႇ ၵိူတ်ႇၶိုၼ်း ယူႇၼႂ်းမေႃႈငရၢႆးၼႆၶႃႈ။ ၸဝ်ႈသြႃႇသုၶမ်းၶဝ်တႅမ်ႈဝႆႉ ပေႃးတၢႆၵႂႃႇၼႂ်း ဢၼ်ပဵၼ်ငရၢႆး ဢၼ်ၽိတ်းသိၼ်မၢႆႁႃႈၼၼ်ႉၼႆႉ မၼ်းၸၢင်ႈၵႂႃႇတူၵ်းၼႂ်းငရၢႆးမေႃႈၶုမ်ယဝ်ႉၼႆႉ ရေႃးရုဝၼႆႉၶႃႈ ၶုမ်သီႇၶႃႈ။ ၸဝ်ႈမၼ်းၶႅပ်းႁၢင်ႈ ၸၢင်ႈၵႂႃႇတူၵ်းဢၼ်ၼႆႉၶႃႈ။ တူၵ်းၼႂ်းၶုမ်သီႇမိူၼ်ၼႆလႄႈ ယူႇၼႂ်းၾႆး လိူတ်ႇလိူတ်ႇမႆႈမႆႈ ၶိုၼ်ႈၶိုၼ်ႈဝၼ်းဝၼ်းၶႃႈ။ ပေႃးပူၼ်ႉသေၸၢတ်ႈငရၢႆးမၼ်း ၵိူတ်ႇမႃးပဵၼ်ၵူၼ်းထႅင်ႈ ပဵၼ်သတ်းပဵၼ်မူပဵၼ်မႃၼႆၵေႃႈ တေပဵၼ်ၵႆႇယွင်ႇ မႃယွင်ႇ မူယွင်ႇ တေပဵၼ်ၵူၼ်းယွင်ႇ ၵူၼ်းမႃမူ ၵူၼ်းမႃၵႆႇ ၵူၼ်းဢႃႉ ၵူၼ်းဢွၵ်းဢွတ်ႇထိုင်ႉ ဢၼ်ဢွၵ်း ဢၼ်လွၼ်ႉဢွၵ်းဢွတ်ႇထိုင်ႉဝႃႈ ၺၢၼ်ႇထိုင်ႉဝႃႈ ပဵၼ်ယွင်ႇ ပဵၼ်မႃမူၼႆႉ မၼ်းၽိတ်းမႅၼ်ႈသိၼ်မၢႆႁႃႈၼႆႉ ၼႂ်းတြႃးလၢတ်ႈၸႅင်ႈၸႅင်ႈလႅင်းလႅင်းၶႃႈ။ ၵူၺ်းၼႃႇ ႁဝ်းလၢတ်ႈဝႃႈပဵၼ်ၵေႃႉလႂ်။ ၵွပ်ႈပိူဝ်ႈၼၼ် ယႃႈမဝ်းၵမ်ၼႆႉ ၸၢတ်ႈၼႆႉၵူၺ်း ၸွင်ႇပၼ်ၽွၼ်းလီ ၸၢတ်ႈၼႃႈလူး ၼႆယဝ်ႉ။ ဢၼ်ႁဝ်းမုၼ်ၸဝ်ႈၶဝ် မႃးပၵ်းၼႄဝၢင်းမိူင်းၽီ ၼၼ်ႉၼႃႇ ပေႃးတၵႃႇၶဝ်ဝႄႉၵေႃႈဝႄႉ ဢမ်ႇဝႄႉၵေႃႈ ယူႇတီႈတၵႃႇၶဝ်ဝႄႉ ၼႆၼႆႉ မၼ်းပဵၼ်ၼၼ်။ ဢၼ်ၼႆႉ ယႃႈမဝ်းၵမ်ၼႆႉ ႁဝ်းဝႆႉၵႃႈၼၼ်ႉသေလႄႈ ၼႆၶႃႈ။ ပေႃးၵိၼ်ယႃႈမဝ်းၵမ် ပေႃးၵိၼ်လႅပ်ႈယႃႈ ပေႃးၵိၼ်ယႃႈ ပေႃးၵိၼ်လဝ်ႈ မိူဝ်ႈပႆႇၵိၼ် မၢၵ်ႇႁူဝ်ၸႂ်ႁဝ်း မၢၵ်ႇပွတ်ႇႁဝ်း တၵ်းၼႆႉ ၶီႇၶွင်ႇမၼ်းၼႆၶႃႈ။ ပေႃးၵိၼ်မႃးပဵၼ်သီလမ်ၼႆၶႃႈ။ ပဵၼ်ပၢႆးမေႃယႃယူႇလီၶဝ် ဢဝ်မႃးလၢတ်ႈၼႄၼႃႇ။ မီးတင်းၼမ်ၶႃႈၼေႃႈ။ ၼႆႉ မိူဝ်ႈပႆႇၵိၼ်ၼႃႇ မၢၵ်ႇၵႅဝ်ႈႁဝ်းၼႆၶႃႈ။ ပေႃးၵိၼ်လဝ်ႈၵိၼ်ယႃႈမႃးမိူၼ်ၼႆ ပေႃးဝႃႈႁဝ်းႁၵ်ႉတူဝ်ၵဝ်ႇၼႆၵေႃႈ ဝႄႈၶႃႈ။ ၸွင်ႇႁၵ်ႉတူဝ်ၵဝ်ႇဢႃႈ။ ပေႃးႁၵ်ႉတူဝ်ၵဝ်ႇ ဝႄႈ ပေႃးႁဝ်းဝႄႈၵေႃႉလဵဝ် မိူၼ်တင်းႁဝ်းႁၵ်ႉၼႃႈႁိူၼ်းၶႃႈ၊ မိူၼ်တင်းႁဝ်းႁၵ်ႉပေႃႈမႄႈၶႃႈ၊ မိူၼ်တင်းႁဝ်းႁၵ်ႉၸိူဝ်ႉၶိူဝ်း၊ မိူၼ်တင်းႁဝ်းႁၵ်ႉဝၢၼ်ႈမိူင်းၶႃႈ။ ပေႃးသူၸဝ်ႈဢမ်ႇဝႄႈလႆႈ တိုၵ်ႉၵိၼ် တိုၵ်ႉၵႃႉ တိုၵ်ႉၶၢႆ တိုၵ်ႉမၢင်ႉၼႆ သူၸဝ်ႈၸွႆႈၶဵၼ်ၽဵဝ်ႈမူၺ်ႉၶိူဝ်းႁဝ်းၶႃႈ။ သူၸဝ်ႈၸွႆႈၶဵၼ်ၵွႆမိူဝ်ႉၶိူဝ်းတႆးၶိုၼ်းၶႃႈ။ ယွၼ်ႉပိူဝ်ႈၸဝ်ႈၵဝ်ႇၵိၼ်ယႃႈၵိၼ်လဝ်ႈၵေႃႉလဵဝ်ၼႆႉ မိူၼ်တင်းၸဝ်ႈၵဝ်ႇယမ်ၶိူဝ်းၶိုၼ်းၶႃႈ။ ၵေႃႈၼႆ မႃးတူၺ်းသႃႇသၼႃႇယဝ်ႉၵေႃႈ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်း မီးမႃး 560 ပီ 61 ပီၶႃႈ။ ထႅင်ႈ 3 မိၼိတ်ႉၼႆႉ ႁဝ်းၵေႃႈမွင်းထိုင်ၶႃႈယဝ်ႉ။ ၽြႃးပဵၼ်ၸဝ်ႈႁဝ်း လႆႈပေႃႇၵႂၢင်ႈၵႆမႃးၼႂ်းမိူင်းၵူၼ်းၼႆႉ မိူၼ်ႁိုဝ်ၼႆ မႃးတၢၼ်ႇၼႆႉ လွင်ႈဢၼ်ဝႃႈ ႁဝ်းႁႃးပဵၼ်ၵူၼ်းၼပ်ႉယမ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ၸွင်ႇႁဝ်းလီႁူမ်ၸူမ်းႁႃႉ ၸွင်ႇလီႁၢၼ်ႉၸႂ်ႁႃႉ ဢမ်ႇၼၼ် ၸွင်ႇႁဝ်းလီ မႆႈၵႃႈၶၼ်ၼိူဝ်သႃႇသၼႃႇႁဝ်းႁႃႉ။ မႃးတူၺ်းၼႂ်းတၢင်း ၼႂ်းၵမ်ႇၽႃႇ သႃႇသၼႃႇလူင် မီးယူႇသီႇႁႃႈဢၼ်ၼႆႉ။ ၵူၼ်းၼႂ်းၵမ်ႇၽႃႇမိူဝ်ႈလဵဝ် ဢၼ်ၼႆႉ ၸဝ်ႈဢဝ်မႃးမိူဝ်ႈ 2013 မိူဝ်ႈၵူၼ်းၼႂ်းၵမ်ႇၽႃႇမီး 6000 လၢၼ်ႉ လဵဝ်မီး 7000 လၢၼ်ႉ 7000 လၢၼ်ႉပၢႆ။ ၵူၼ်းၼႂ်းၵမ်ႇၽႃႇ မိူဝ်ႈမီး 6000 လၢၼ်ႉ မိူဝ်ႈပီ 2013 ဢၼ်ၼပ်ႉယမ်ယေႇသု သႃႇသၼႃႇၶရိတ်ႉမီး 2400 လၢၼ်ႉ။ မၢႆၼိုင်ႈၶႃႈ ၼႂ်းၵမ်ႇၽႃႇ 100 မီးလၢႆၵေႃႉ 33 ၵေႃႉယႃႇ 33 ယႃႇၶႆႇၼူင်းၶႃႈ။ ယေႇသု။ မၢႆသွင်ပဵၼ်ဢိတ်ႉသလၢမ်ႇ မုသလိမ်ႇ 100 မီး 18 ၵေႃႉ။ ပေႃး 6000 လၢၼ်ႉၼႆၵေႃႈ ဢၼ်ၼၼ်ႉယၢမ်ႈမီး 100 ပၢႆ ဢေႃႈ 1000 ပၢႆ 600 လၢၼ်ႉ။ မၢႆသၢမ်ပဵၼ်ႁိၼ်ႇတူႇ မီးၼႂ်းမိူင်းဢိၼ်ႇတိယ မီး 1300 လၢၼ်ႉ။ ပေႃးႁူဝ်ပၢၵ်ႇမီးလၢႆၵေႃႉ 16 ၵေႃႉၶႃႈ။ ဢၼ်ၼၼ်ႉပဵၼ်သႃႇသၼႃႇမၢႆသၢမ်။ မၢႆသီႇယင်းပဵၼ်သင်ၼႆ ဢမ်ႇမီးသႃႇသၼႃႇၶႃႈ မိူဝ်ႈလဵဝ်။ ၵူၼ်းၼႂ်းလူၵ်ႈၵဝ်ဢမ်ႇဢဝ်သႃႇသၼႃႇသုမ်းသၢၼ်ႇၼႃႇ၊ ပုတ်ႉထၵေႃႈဢမ်ႇဢဝ်၊ လႆႈၵႂႃႇလွင်းသွမ်းမၼ်း မုၼ်ၸဝ်ႈတိၵ်းတိၵ်း၊ ၶၢၼ်ႉလုၵ်ႈၸဝ်ႈ ၶၢၼ်ႉတၢင်ႇသွမ်း ၶၢၼ်ႉဝႆႈၽြႃး ပိူၼ်ႈပွႆႇ ဢမ်ႇမီးသႃႇသၼႃႇ။ ဢၼ်ၼၼ်ႉၵေႃႈ သမ်ႉမီးယူႇ 1300 လၢၼ်ႉၶႃႈ။ 100 မီး 66 ၵေႃႉ။ သႃႇသၼႃႇပုတ်ႉထ ပဵၼ်မၢႆႁႃႈ ယွမ်းၵႂႃႇၼမ်ၼႃႇၶႃႈ။ ၵိုတ်း 600 လၢၼ်ႉဝႆႉၶႃႈၼႃႇ။ မိူဝ်ႈပူၼ်ႉမႃး 4 ပီ မိူဝ်ႈလဵဝ်လႆႈၶႅၼ်း တေတူဝ်ႈမႃးၼႆႉၼႃႇ။ ပေႃး 600 လၢၼ်ႉၼႆ 100 ဢၼ်ၼပ်ႉယမ်ပုတ်ႉထမီးလၢႆၵေႃႉ၊ မီးႁူၵ်းၵေႃႉဝႆႉၶႃႈ။ ႁဵတ်းသင်လႄႈ ပုတ်ႉထသႃႇသၼႃႇဢေႇၵႂႃႇ၊ ႁိုဝ်ဝႃႈ သႃႇသၼႃႇႁဝ်းၼႆႉ ဢမ်ႇလီႁႃႉ။ ၸွင်ႇပီႈၼွင်ႉၼမ်ႉၼၼ်ႉၶဝ် ထၢင်ႇၸိူင်ႉၼၼ်။ ပေႃးဢမ်ႇထၢင်ႇၼႆ ယေႇသုပဵၼ်ၼင်ႇ ဢိတ်ႉသလၢမ်ႇပဵၼ်ၼင်ႇ ၵွပ်ႈပိူဝ်ႈသႃႇသၼႃႇ ဢၼ်မီးၵႃႈၶၼ် ပေႃးဢမ်ႇၸႂ်ႈၵူၼ်းမီးၵႃႈၶၼ် ၸွင်ႇၼပ်ႉယမ်လႆႈ။ တႃႇတေပဵၼ်မႃး ပုတ်ႉထၽြႃးပဵၼ်ၸဝ်ႈၼိုင်ႈပႃး လႆႈသၢင်ႈပႃႇရမီႇလၢႆပႃး 10 ပႃး ဢၼ်ၽႄ 30 ပႃး။ ဢၼ်တေပဵၼ်ၽြႃးၵေႃႈ ပဵၼ်ၵူၼ်းသၢင်ႈပႃႇရမီႇတဵမ်မႃးလႄႈ ၸင်ႇၵွႆႈပဵၼ်၊ ပဵၼ်ၵူၼ်းမီးၵုသူဝ်ႇယႂ်ႇလႄႈ ၸင်ႇၵွႆႈပဵၼ်ၽြႃး။ ၵမ်းၼႆႉ သႃႇသၼႃႇၼႆႉၵေႃႈ ပေႃးဢမ်ႇၸႂ်ႈၵူၼ်းမီးၵုသူဝ်ႇယႂ်ႇ ပေႃးဢမ်ႇၸႂ်ႈၵူၼ်းမီးပႃႇရမီႇၼမ် ၸွင်ႇတေၼပ်ႉယမ်ၽြႃးပဵၼ်ၸဝ်ႈလႆႈ၊ ၸွင်ႇတေထိုင်ၼပ်ႉယမ်ပုတ်ႉထသႃႇသၼႃႇလႆႈဢႃႈ။ ပေႃးၼၼ် ပီႈၼွင်ႉႁဝ်းၼမ်ႉၼၼ်ႉ ဢၼ်ႁဝ်းလႆႈမႃးၼပ်ႉယမ်ပုတ်ႉထသႃႇသၼႃႇၼႆႉ ၸွင်ႇၵၢမ်ႇလီ ၵုသူဝ်ႇယႂ်ႇလႄႈ ၸွင်ႇလႆႈမႃးႁူပ်ႉထူပ်းသႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈ။ ၸဝ်ႈသြႃႇတေႃႇလူင်မိူင်းၼွင် တႅၵ်ႈဝႃႈႁိုဝ်လႃႇ၊ သႃႇသၼႃႇႁဝ်း ၵူၼ်းၼပ်ႉယမ်မၼ်းဢေႇၼႆႉ ၸႂ်ႈဝႃႈလီယူႇယဝ်ႉ။ ငိုၼ်းမီးၵူႈၵေႃႉ ဢၼ်ၼၼ်ႉၼႆႉ 600 ၵေႃႉ။ ၸွင်ႇမီးၵူႈၵေႃႉၶႃႈ။ တီႈဢေႇမီး 500 ၼိုင်ႈႁဵင်။ ပေႃးဝႃႈငိုၼ်းၼႆႉ ပေႃးမႃးတႅၵ်ႈၵၼ်တင်းၶမ်းၼႆ ၽႂ်မီးၵႃႈၶၼ်ယႂ်ႇ။ ၶမ်းမီးၵႃႈၶၼ်ယႂ်ႇ။ ပေႃးၼၼ် ၶမ်းၸွင်ႇမီးၵူႈၵေႃႉ။ ဢမ်ႇမီးၵူႈၵေႃႉ။ ၶမ်းၼႆႉ တေမီးၶိုင်ႈၼႆ ႁဝ်းဝႃႈ။ ၵွပ်ႈပိူဝ်ႈမၼ်းၵႃႈၶၼ်ယႂ်ႇ ငိုၼ်းၼႆႉ ၵူၼ်းဢမ်ႇမီးလႆႈၵူႈၵေႃႉ။ ၵမ်းၼႆႉ ပေႃးမႃးတႅၵ်ႈၵၼ်တင်းသႅင်လူး သႅင်ၸိင်ႇလူး သႅင်မွင်းၵူၺ်းလူး ၸွင်ႇတေမီးၼႂ်း 500 ၼႆႉ 250 ဢမ်ႇမီးဢႃႈ။ ဢမ်ႇမီးၶႃႈ။ သႅင်ၼႆႉ ၵႃႈၶၼ်ယႂ်ႇၶမ်း။ ပေႃးၼၼ် သႅင်ၵိုင်ႇမိူင်းၸိင်ႇ ၼႂ်း 600 ၵေႃႉၼႆႉ ၸွင်ႇတေမီးၼိုင်ႈၵေႃႉ။ ႁႃယၢပ်ႇၼႃႇၶႃႈ ၸိင်ႇၼႆႉ မၼ်းယႂ်ႇလိူဝ်ပိူၼ်ႈၼေႃႈ။ သႃႇသၼႃႇပုတ်ႉထၵေႃႈ မိူၼ်ၼႆၶႃႈ။ ယွၼ်ႉပိူဝ်ႈမၼ်းမီးၵႃႈၶၼ် ယွၼ်ႉပိူဝ်ႈမီးပႃႇရမီႇယႂ်ႇ ယွၼ်ႉပိူဝ်ႈမီးၵုသူဝ်ႇယႂ်ႇလႄႈ တႃႇတေလႆႈၼမ်ယႂ်ႇမၼ်းၵေႃႈ မိူၼ်ၼင်ႇၵူၼ်းမီးသႅင်ၸိင်ႇမိူင်းၼၼ်ႉယဝ်ႉ။ ပီႈၼွင်ႉတႆးႁဝ်း ပဵၼ်ၵူၼ်းဢၼ်မီးသႅင်ၸိင်ႇမိူင်းၼႂ်းမိုဝ်း ၵူၺ်းၵႃႈ ႁဝ်းဢမ်ႇဝႆႉၵႃႈၶၼ် သႅင်ၸိင်ႇမိူင်းၼၼ်ႉလႄႈ ႁဝ်းဢမ်ႇၼပ်ႉယမ်သႃႇသၼႃႇပုတ်ႉထၼႆႉ သဵင်ႈငိုၼ်းၵူၺ်း။ ႁဝ်းပႆႇလုၵ်ႉ မႄႈႁဝ်းၵေႃႈလႆႈၵႂႃႇလွင်းသွမ်းမုၼ်ၸဝ်ႈယဝ်ႉ၊ မုၼ်ၸဝ်ႈၶဝ် ၵိၼ်ယဝ်ႉၼွၼ်း ၵိၼ်ယဝ်ႉၼွၼ်း ပေႃးဢမ်ႇမီးၼၼ်ႉၼႃႇၵႃႈ ႁဵတ်းၼႆဝႃႈႁဝ်း ဝႃႈၼႆ ဝႃႈၼႆ လႆႈဢဝ် ဝႃႈႁဝ်းၼႃႇ။ ၵမ်းၼႆႉ ႁဝ်းမႃးတူၺ်း မိူဝ်ႈလဵဝ် ႁဝ်းသမ်ႉတေႁဵတ်းႁိုဝ်လႃႇ။ မိူဝ်ႈၽြႃးပဵၼ်ၸဝ်ႈဝႃႈ သႃႇသၼႃႇၼႆႉ မၼ်းလီတႃႇၵူၼ်းၵူႈၸၢဝ်းၶိူဝ်း လႄႈ တႃႇၵူၼ်းၵူႈၵေႃႉ။ ၵူၼ်းၼႂ်းၵမ်ႇၽႃႇမိူဝ်ႈလဵဝ် ဢၼ်ၸိုဝ်ႈသဵင်လင်လင် ဢွၼ်ၵၼ်မႃးၼပ်ႉယမ် ၽြႃးပဵၼ်ၸဝ်ႈႁဝ်းယဝ်ႉ။ ပႅတ်ႈသႃႇသၼႃႇၶဝ် လဵပ်ႈႁဵၼ်းယဝ်ႉ ဢမ်ႇမီးၽွၼ်းလီ၊ လဵပ်ႈႁဵၼ်းယဝ်ႉ ဢမ်ႇမီးတီႈပွင်ႇၵႂၢမ်းမၢႆ၊ လဵပ်ႈႁဵၼ်းယဝ်ႉ ဢမ်ႇမီးလွၼ်ႉၵႅၼ်ႇ ဢရသႃႇ။ မိူၼ်ၼင်ႇ တမၼ်းတႃႉလူင် ဢမေႇရိၵႃႇ ၸိုင်ဝႃႈၶႃႈ ယူႇၶရိၼ်ႇတၢင်ႇ မိူဝ်ႈလဵဝ် မၼ်းပဵၼ်ၶၢဝ်ႇဝႃႈ ၶႃႈၼပ်ႉယမ်ပုတ်ႉထသႃႇသၼႃႇယဝ်ႉ။ ႁဵတ်းသင်လႃႇ မၼ်းၼပ်ႉယမ်ယေႇသု မႃးထိုင်မိူဝ်ႈလႂ် ႁဵတ်းမၼ်းပႅတ်ႈၶႃႈ။ မိူဝ်ႈႁဝ်းၵဵပ်းလႆႈငိုၼ်းၼႆႉ ႁဝ်းၸူမ်းၶႃႈ။ ၵူၺ်းၼႃႇ ဝၼ်းၼိုင်ႈမႃး ၸဝ်ႈၵဝ်ႇၵႂႃႇၵဵပ်းလႆႈၶမ်းၼႆႉ တေဢဝ်ၶမ်းႁႃႉ တေဢဝ်ငိုၼ်းၼႃႇ။ ဢဝ်တင်းသွင်ၵေႃႈလႆႈၶႃႈ။ မၼ်းဝႃႈ မိူဝ်ႈလဵဝ် ၶႃႈၼပ်ႉယမ်သႃႇသၼႃႇပုတ်ႉထၶႃႈ ၼႆၶႃႈ။ မၢင်ၸႃႉ ၸွင်ႇၸႂ်ႈ ႁေႃးလီးဝုတ်ႉ မိၼ်းတႃႇ ဢၼ်ၼႆႉၵေႃႈ ပိုၼ်ၶၢဝ်ႇၶႃႈ ၼပ်ႉယမ်သႃႇသၼႃႇပုတ်ႉထ သႃႇသၼႃႇၶဝ် မၼ်းပႅတ်ႈယဝ်ႉၶႃႈ။ ၼႆႉပဵၼ်ၽႂ်ၶႃႈ။ သတိပ်ႉ ၵျွပ်ႉ ဢၼ်ႁဵတ်းပၼ်ၽူင်းႁဝ်း ၶွမ်းႁဝ်း မၢၵ်ႇဢႅပ်ႉပိူဝ်ႇ မၢၵ်ႇပၼ်းတီးၼၼ်ႉ ဢၼ်ၼႆႉၶဝ်ၵေႃႈႁဵတ်း။ မၼ်းႁဵတ်းယဝ်ႉ မၼ်းႁဵတ်းဢၼ်ၼၼ်ႉ ၶဝ်ဢဝ်မႃးၼႄ။ မၼ်းပဵၼ်ၵူၼ်းဢၼ်ၼပ်ႉယမ်သႃႇသၼႃႇပုတ်ႉထ ႁဵတ်းလႄႈ ၸွမ်းၵႂၢမ်းသင်ႇသွၼ်ပုတ်ႉထႁဝ်း တီႈဝႃႈဝႃႈ မၼ်းထွမ်ႇတြႃးၶေႃႈလဵဝ် ဢမ်ႇၸႂ်ႈၶေႃႈလဵဝ် မၼ်းဢဝ်ၵဵပ်းၸႂ်ႉၶေႃႈလဵဝ်ဝႆႉၶႃႈ။ ၽြႃးပဵၼ်ၸဝ်ႈႁေႃးဝႆႉဝႃႈႁိုဝ် မရၼၼုသတိ ႁႂ်ႈဝႆႉဝႃႈ ၵဝ်ၼႆႉတေတၢႆၵူႈဝၼ်းလႄႈ ၼႆဝႃႈ။ မိူဝ်ႈလူမ်းႁၢႆၸႂ်ၶဝ်ႈႁေ ပႆႇတၼ်းဢွၵ်ႇၵေႃႈ ၸၢင်ႈတၢႆဢိူဝ်ႈ။ မိူဝ်ႈမိုဝ်းၼႆႉလႅၼ်ႈၵႂႃႇႁေ ပႆႇဢဝ်မႃးၶိုၼ်းၵေႃႈ ၸၢင်ႈတၢႆဢိူဝ်ႈၼႆ မၼ်းဢဝ်ဢၼ်ၼႆႉ တြႃးသႂ်ႇၸႂ်မၼ်း။ မၼ်းမေႃၼမ်မိူၼ်တႆးႁဝ်း၊ မၼ်းႁူႉတြႃးၼမ်မိူၼ်ပီႈၼွင်ႉၼမ်ႉလၼ်ႈၶဝ်၊ မၼ်းဢဝ်ၶေႃႈလဵဝ်ဝႃႈႁိုဝ် မိူဝ်ႈၼႆႉပဵၼ်ဝၼ်းတၢႆၵဝ်ယဝ်ႉ၊ မိူဝ်ႈၼႆႉပဵၼ်ဝၼ်းၵမ်းလိုၼ်းသုတ်းယဝ်ႉၼႆ။ မၼ်းၶတ်းၸႂ်ႁဵတ်းၵၢၼ်မႃး မၼ်းၵေႃႉလဵဝ် မီးပဵၼ်သွင်သၢမ်ၶွမ်ႇပၼီႇ ႁဵတ်းမႃးဢွၵ်ႇမႃး မၢၵ်ႇပၼ်းတီး မၢၵ်ႇဢႅပ်ႉပိူဝ်ႇ ဢၢႆႇၾူၼ်း 7 ဢၢႆႇၾူၼ်း 8 ဢွၵ်ႇမႃးၼႆႉ ၵွပ်ႈပိူဝ်ႈ မၼ်းဢဝ်တြႃးဢၼ်ဝႃႈ ဝၼ်းမိူဝ်ႈၼႆႉပဵၼ်ဝၼ်းတၢႆၵေႃႈ ပေႃးသူၸဝ်ႈဝႃႈၸိူင်ႉၼႆ ပေႃးၼႆၸိုင် ၸွင်ႇသူၸဝ်ႈတေယူႇလၢႆ၊ ၸွင်ႇသူၸဝ်ႈတေၸၢင်ႈလုၵ်ႈမေး၊ ၵွပ်ႈပိူဝ်ႈ မိူဝ်ႈၽုၵ်ႈႁဝ်းတေၽၢတ်ႇၵၼ်ယဝ်ႉၼႆ။ ပေႃးဢဝ်တြႃးဢၼ်ၼႆႉမႃးယူႇၼႂ်းၸႂ် ပေႃးၼႆၸိုင် ၵူၼ်းၵေႃႉၼၼ်ႉ မၼ်းတေၶိုၼ်ႈယႂ်ႇ၊ မၼ်းတိုၼ်းတေဢမ်ႇၵိၼ်လဝ်ႈၵိၼ်ယႃႈ၊ တိုၼ်းတေဢမ်ႇၽိတ်းလုၵ်ႈပေႃႈမေး၊ တိုၼ်းတေဢမ်ႇႁဵတ်းၵၢၼ်ဢၵုသူဝ်ႇၶႃႈ။ ၵွပ်ႈပိူဝ်ႈ မိူဝ်ႈၼႆႉ ႁဝ်းဢမ်ႇဢဝ်တြႃးဢၼ်ဝႃႈ ၵဝ်တေတၢႆဢိူဝ်ႈၼႆ သႂ်ႇၼႂ်းၸႂ်လႄႈ ယူႇၸိူဝ်းလိူဝ်ႇသလႃႇ မိူဝ်းၵိူဝ်းမႃးၵႃႈၵႂႃႇ ဢမ်ႇတူၺ်းလုၵ်ႈမေး ဢမ်ႇတူၺ်းၽႃႇသႃႇ ဢမ်ႇတူၺ်းသႃႇသၼႃႇ ယွၼ်ႉဝႃႈ ၵဝ်ၼႆႉပႆႇတၢႆ။ မၼ်းလႆႈဢဝ်တြႃးမၼ်းတၢႆသႂ်ႇၼႂ်းၸႂ်မၼ်းဢေႇ မၼ်းၶိုၼ်ႈယႂ်ႇၵႂႃႇၶႃႈ။ 53 တၢႆၵႂႃႇမိူဝ်ႈလဵဝ် ၸိုဝ်ႈသဵင်မၼ်းၶိုၼ်ႈၶိုၼ်ႈၶႃႈ။ မီးတင်းၼမ်ၶႃႈ မၼ်းၼင်ႇသွင်ၵေႃႉၼႃႇ ပဵၼ်ၽႂ်ၼႃႇ ၸႅတ်ႈလီၶျၢမ်းၼႃႇ ၸႅတ်ႈလီ ၶႃၸိုဝ်ႈသဵင်လင် မူတ်းၶႃႈၼၼ်ႉၵေႃႈ ယွၼ်ႉပိူဝ်ႈၶႃ ၼပ်ႉယမ်သႃႇသၼႃႇပုတ်ႉထ လဵပ်ႈႁဵၼ်းပိုၼ်းၽြႃးပဵၼ်ၸဝ်ႈ ဢဝ်ႁႅင်းၸႂ်တီႈၽြႃးပဵၼ်ၸဝ်ႈမႃး ၶဝ်ၸိူဝ်းၼႆႉၵေႃႈ ဢမ်ႇလိုမ်းၽြႃးပဵၼ်ၸဝ်ႈ ဢမ်ႇလိုမ်းသႃႇသၼႃႇပုတ်ႉထၸဝ်ႈ။ ၼၼ်ႉပဵၼ်ၽႂ်ၵူၼ်းၸၢႆး ပႅၵ်ႉႁၢမ်ႈ မေႃၵူႈၵေႃႉ ၵူၼ်းယိင်းၼႆႉ ၶဝ်ႁူႉ ၵွပ်ႈပိူဝ်ႈပဵၼ်ၵူၼ်းပဵၼ်မၢၵ်ႇပေႃႈလုင်း။ ဢၼ်ၼႆႉ မိူဝ်ႈလဵဝ်မၼ်းမႃးပိုၼ်ၶၢဝ်ႇ ၼပ်ႉယမ်သႃႇသၼႃႇ တီႈမိူင်းထႆးႁဝ်းၶႃႈ ပုတ်ႉထႁဝ်း မုၼ်ၸဝ်ႈထႆးၶဝ် ႁဵတ်းႁႃႈမၼ်းပိၼ်ႈမၢၵ်ႇပေႃႈလုင်းႁေ ဢဝ်တမ်းဝႆႉၼႃႈၵျွင်းမိူင်းထႆး။ ၵူၼ်းၵေႃႉၼႆႉ မႃးၶဝ်ႈပုတ်ႉထယဝ်ႉ။ ႁဵတ်းသင်လႄႈ မၼ်းမႃးၶဝ်ႈတၵႃႇၶဝ် မၼ်းႁၼ်ထိုင်ဝႃႈ သႃႇသၼႃႇပုတ်ႉထ ဢမ်ႇတဵၵ်းတဵင် ၶႂ်ႈမႃးၼပ်ႉယမ်ၵေႃႈၼပ်ႉယမ် ဢမ်ႇၼပ်ႉယမ်ၵေႃႈ ၽြႃးပဵၼ်ၸဝ်ႈဢမ်ႇဝႃႈသင်။ ပေႃးမႂ်းမႃးၼပ်ႉယမ် ၵျၢင်ႉၵမ် ပေႃးၵတ်းယဵၼ်ၵေႃႈ ပဵၼ်ပုၼ်ႈၽွၼ်းမႂ်းဝႆႉ။ မၼ်းမႃးဢၢၼ်ႇလိၵ်ႈဢၼ်ၼႆႉယဝ်ႉၼႆ မိူဝ်ႈလဵဝ်ပဵၼ်ၸၢဝ်းပုတ်ႉထႁဝ်းၶႃႈ။ ၵူၺ်းၼႃႇ တႆးသမ်ႉႁူႉ ပိူၼ်ႈဢဝ်ငိုၼ်းမႃးယွၵ်ႇဢဝ် ပိူၼ်ႈဢဝ်ဢႃႇၼႃႇမႃးတိၵ်းဢဝ်ၵေႃႈ ၵႂႃႇပဵၼ်သႃႇသၼႃႇပိူၼ်ႈတိၵ်းတိၵ်းၶႃႈၼႃႇ။ ယွၼ်ႉပိူဝ်ႈႁဝ်းဢမ်ႇဝႆႉၵႃႈၶၼ် ၵႂၢမ်းသင်ႇသွၼ်၊ ႁဝ်းဢမ်ႇလဵပ်ႈႁဵၼ်းၵႂၢမ်းသင်ႇသွၼ်၊ ႁဝ်းဢမ်ႇႁဵတ်းၸွမ်းၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ၵႂႃႇတၢင်းႁွင်ႇလႄႈ ပေႃးၶႂ်ႈၶိုၼ်ႈယႂ်ႇ ႁဝ်းသမ်ႉၵႂႃႇတၢင်းၵၢင်။ ပေႃးၶႂ်ႈၵႂႃႇလႃႈသဵဝ်ႈ ၵႂႃႇတၢင်းၼမ်ႉယၢမ်းလႄႈ ၵႂႃႇတၢင်း လႃႈသဵဝ်ႈ ဢဝ်ၵႂႃႇတၢင်းႁွင်ႇၼႆႉလႄႈ ႁဝ်းသမ်ႉၵႂႃႇတၢင်းမိူင်းၵိုင် ၸွင်ႇတေလႆႈ လႃႈသဵဝ်ႈ။ ၼိုင်ႈၵႂႃႇၼိုင်ႈၵႆၶႃႈယဝ်ႉ။ ၼႆႉ ႁဝ်းဢမ်ႇၸွမ်းၵႂၢမ်းၽြႃးပဵၼ်ၸဝ်ႈ တူၵ်းတႅမ်ႇမႃး။ ၵေႃႈလႆႈ ဢၼ်ၵူၼ်း ဢၼ်ဝႃႈယိင်းၶဝ် တေႁူႉၼႆ ပိူၼ်ႈထႅင်ႈၵေႃႉ ႁဝ်းတေမႃးၼႄၵၼ်ၼႂ်းၵူၼ်းယိင်းၶႃႈၼေႃႈ။ မၼ်းၵေႃႈလႆႈၼႄၵူၼ်းၸၢႆးၵၼ်ၼေႃႈ။ ၵေႃႉၼႆႉၶႃႈ ၼၢင်းယိင်းၶဝ်ပဵၼ်ၽႂ်ၼႃႇ။ ၼွင်ႉမၼ်းၸိုဝ်ႈ ၼွင်ႉမူၺ်လၢင် တႆးႁဝ်းႁူႉၸၵ်းၵူၼ်းၵၼ်ၼႃႇ ၵေႃႈၶႂ်ႈဢွၵ်ႇထီႇဝီႇမိူင်းထႆးၼႃႇ။ ႁဵတ်းသင် ၼၢင်းသၢမ်မီးၵေႃႉၼႆႉ ထႆးၶဝ်ယုၵ်ႉယွင်ႈမၼ်းသီႇပေႃႉၶႃႈ။ မုၼ်ၸဝ်ႈထႆး ယုၵ်ႉယွင်ႈသင်မၼ်းလႃႇၼႆ မၼ်းလႆႈပဵၼ်ၼၢင်းၸိူင်း ပဵၼ်ၵူၼ်းႁၢင်ႈလီ ယဝ်ႉၵေႃႈ မေႃၸွႆႈထႅမ်ၵၢၼ်သႃႇသၼႃႇ မေႃထွမ်ႇတြႃး မေႃဢွၼ်မႄႈမၼ်း ၵႂႃႇၶဝ်ႈၵၢၼ်ၵမ်ႇမထၢၼ်း ၶဝ်ႈၵၢၼ်ၵၼ်ၵျွင်း ႁဵတ်းလႄႈ မေႃလုမ်းလႃးမႄႈ မေႃၸွႆႈထႅမ်ၵၢၼ်ငၢၼ်းသင်ၶယႃႇၼႆႉ ပိူၼ်ႈဢွၼ်ၵၼ်ယုၵ်ႉယွင်ႈမၼ်းၼၢင်း ပဵၼ်လုၵ်ႈဢွၼ်ႇယိင်း ဢၼ်လီယိူင်ႈတူဝ်ယၢင်ႇၼႂ်းမိူင်းထႆး ပဵၼ်ၼၢင်းၸိူင်း ဢၼ်လီယိူင်ႈတူဝ်ယၢင်ႇၼႂ်းမိူင်းထႆးၼႆႉ ပိူၼ်ႈပၼ်ပွႆႉပၼ်သူးမၼ်းၶႃႈ။ သင်ၶၸဝ်ႈၵေႃႈပၼ် ၵေႃလိၵ်ႈလၢႆး ၽီၼႄပုတ်ႉထမိူင်းထႆးၵေႃႈ ပိူၼ်ႈယွင်ႈမၼ်းၶႃႈ။ မၼ်းလႆႈဝႃႈ ႁၢင်ႈလီတၢင်းၽၢႆႇၼွၵ်ႈ ႁၢင်ႈလီတၢင်းၽၢႆႇၼႂ်း ဢၼ်ၼၼ်ႉပဵၼ်ၼၢင်းငၢမ်းမိူင်းထႆးၶႃႈ။ ဢၼ်ၸိုဝ်ႈသဵင်မၼ်းလင် ပေႃးမိူၼ်ၼင်ႇၼၢင်းငၢမ်းမိူင်းမၢၼ်ႈၵေႃႈလႆႈ မႃးတႅၵ်ႈၵၼ် မၼ်းမိူၼ်ၵၼ်ၶႃႈလႃႈ ၼၢင်းငၢမ်းမိူင်းမၢၼ်ႈ ၼႆၶႃႈ ၼၢင်းငၢမ်းမိူင်းမၢၼ်ႈ ႁဝ်းဢမ်ႇၸၢင်ႈၸိုဝ်ႈပိူၼ်ႈၶႃႈၼႃႈ။ ၼၢင်းမိူဝ်ႈၵႆႈ ၼၢင်းငၢမ်းၼွင်ႉမူၺ်လၢဝ်ၼႆႉ မၼ်းႁဵတ်းၵၢၼ်သႃႇသၼႃႇၸႂ်ႈၶႃႈ။ ဢၼ်ၼႆႉသမ်ႉ မႃးၵႄႇၺႃႇပီႇယႃႇၶႃႈၼႃႈ၊ မႃးႁႂ်ႈတူဝ်ဢၼ်ႁဝ်းမဝ်းၶႃႈ။ ၸဝ်ႈၵႂႃႇလႄႈ ပေႃႉသဵင်ၼမ်ႉလမ်ၵႆႈၼႃႈ၊ ႁဝ်းမႃးတၢင်းပေႃႉၽႅပ်ႉၼႆႉ ဢဝ်မႃးၼႄၼမ်ႉလမ်။ ဢၼ်ၼႆႉ ႁဝ်းမၢႆထိုင်ၸဝ်ႈသႅင်ႁဝ်းၽိတ်းၸႂ်ႈၶႃႈ။ ၸဝ်ႈသႅင်တႆးၽိတ်း မီးၵူႈသႅင်ၼႂ်းမိူင်းတႆး ၸွင်ႇမီးမီး။ ၸဝ်ႈၵုင်ႇမၼီႇၶႃႈ တႃႇမႃးၶၢႆလဝ်ႈၶဝ် တႃႇမႃးၶၢႆပီႇယႃႇၶဝ် ၶဝ်ဢမ်ႇတွၼ်ႉလၢတ်ႈၼႄလုၵ်ႈဢွၼ်ႇတႆးဝႃႈ ပေႃးၵိၼ်လဝ်ႈၵိၼ်ယႃႈၼႆ မၼ်းပဵၼ်ၽေး ၸွင်ႇမၼ်းလႃႇ။ ပိူၼ်ႈၵူဝ်မႃးၶၢႆၵိၼ်ယႃႈ ပေႃးသူၵိၼ်ပီႇယႃႇႁဝ်းၼႆ သူတေလႆႈၼၢင်းသၢမီးႁၢင်ႈလီ မီးၼႆ တေႁၼ်မႃးၼႂ်းတႃလႄႈဝႃႈ ဢိၵ်ႇဢဵတ်းၸိတ်ႉ မၼ်းဝႃႈမီးထႅင်ႈ။ ပေႃးၵိၼ်လဝ်ႈပီႇယႃႇႁဝ်းၼႆ တေၼွၼ်းၽၼ်ႁၼ်ၶႅမ်ႉ ၼႆၶႃႈ။ လၵ်းၵေႃႈ မၼ်းၵႆႉၼၼ်ႉၼႃႇ သဵင်ၽႂ်လႆႈႁွင်ႉတႃႇလႄႈဝႃႈ ဢိၵ်ႇဢဵတ်းၸိတ်ႉ မႄႈသူၺ်ႇၸိတ်ႉၼႆႉ ဝႃႈယႂ်ႇၶုၼ်ႁႃႉ။ ပေႃးၽႂ်ၵိၼ်လဝ်ႈၵိၼ်ယႃႈ တေၼွၼ်းၽၼ်ႁၼ်ၸႅတ်ႈ တေၺႃးတႆးၵေႃႉၸႅတ်ႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈလႆႈဝႃႈႁိုဝ် ၽြႃးၵိၼ်လဝ်ႈၼႆႉ တူၵ်းတႅမ်ႇမႃးၶိုၼ်ႈယႂ်ႇ ၼႆယဝ်ႉ လႆႈတၢင်ႇၶဝ်ဝႃႈ ၵုမ်ႇပၼီႇၼႂ်းၵမ်ႇၽႃႇတင်းသဵင်ႈ ၼႂ်းလူၵ်ႈတင်းသဵင်ႈ ၶၢႆလဝ်ႈၶၢႆယႃႈၼၼ်ႉ ပိူၼ်ႈၼႄဝႃႈ မၼ်းပဵၼ်တၢင်းၽိတ်းၶႃႈ။ မီးၽြႃးပဵၼ်ၸဝ်ႈ လႄႈ မီးႁဝ်းမုၼ်ၸဝ်ႈ ၸဝ်ႈသြႃႇၶဝ်ဝႆႉ ပေႃးၽႂ်ၵိၼ်လဝ်ႈၵိၼ်ယႃႈၼႆ ပဵၼ်တၢင်းၽိတ်း ၼႆႉပိူၼ်ႈသူၼ်းပုတ်ႈတႃႇႁႂ်ႈလုၵ်ႈဢွၼ်ႇႁဝ်းမဝ်းၶႃႈၼႃႈ။ တႃႇႁႂ်ႈလုၵ်ႈဢွၼ်ႇႁဝ်းၸပ်းလဝ်ႈၸပ်းယႃႈၶႃႈၼႃႈ။ ဢၼ်ၼႆႉၵူၺ်းသေၵေႃႈ ၵႂႃႇဢဝ်မိူင်းၽလၢင်ႇမႃးၼႄထႅင်ႈၶႃႈ။ ဢၼ်ၼႆႉၵေႃႈ လၵ်းပေႃႉမႃးၵႆႉၶႃႈၼႃႈ။ ယႃႇပေဝႃႈ ၸဝ်ႈပဵၼ်လၵ်းပေႃႉၶွင်ပိူၼ်ႈ။ ႁဝ်းသွၼ်ၵူၼ်းၼုမ်ႇ ပေႃးတေၵုမ်ႇၵႂႃႇလၢတ်ႈမိူင်းပႃႇရႃႇၼသီႇ ဝၢၼ်ႈမိူင်း ၼၼ်ႉမိူဝ်ႈၼႆႉဝႃႈ ၶဝ်ဢမ်ႇႁူႉၶႃႈ လွၼ်ႉမိူဝ်ႈလဵဝ် ၶဝ်လဵၼ်ႈၾဵတ်ႉပုၵ်ႉ ၶဝ်ႁၼ်ၵူႈဝၼ်း ႁဝ်းဢဝ်ၼႂ်းၾဵတ်ႉပုၵ်ႉမႃးလၢတ်ႈၼႄ။ ၼႆႉၶႅၼ်းၼႃႇၼႃႇ ဢဝ်ၸၢႆးသိူဝ်မိူင်းဢင်းၵိတ်ႉ ဢင်းလၢၼ်ႇမႃး ပေႃးၵိၼ်ၸွမ်းတႆးၵေႃႉႁေ ၼိုင်ႈၶႅၼ်းမီးလွင်ႈဢွင်ႇမႅင်ႇ ၼိုင်ႈၶႅၼ်းမီးဢထိပ်ႉပႄႇၼႂ်းၽဝႁဝ်းဢႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈဝႃႈ မိူဝ်ႈၵႆႈ ၽႂ်ၵိၼ်လဝ်ႈလႄႈ တူၵ်းတႅမ်ႇ လူႉသုမ်း ပႅတ်ႈလၢႆ ၵွတ်ႇၽၢၼ်ၼႆၶႃႈ။ ၸွင်ႇသၢၼ်ၶတ်းၵၼ်ၼႃႇလူး။ ၽႂ်ဢမ်ႇၶႂ်ႈႁေႃး ၵွပ်ႈပိူဝ်ႈ ပေႃးၵႂႃႇႁေႃးၼႆ ၸဝ်ႈသႅင်မၼ်း ၵၢပ်ႈသွမ်းထႅင်ႈဝႃႈ ၽႂ်ဢမ်ႇၶႂ်ႈႁေႃးၼႆ ၸဝ်ႈၼၼ်ႉ ပဵၼ်သင် ၶၢမ်ႇဢိုပ်းဝႃႈ ပေႃးမႃးယၢမ်းလီ ၸဝ်ႈသႅင်လူင် ၶႂ်ႈၺႃႇၼေႃႈ ၶႂ်ႈလႆႈၶႃႈ။ ႁေႃးဢၼ်ၼႆႉ မၼ်းဢိုပ်းၶဝ်ႈၶႃႈ။ ပေႃးၵႂႃႇႁေႃးပွင်ၼႆ ၸဝ်ႈသႅင်ၼႆႉ ပွင်တိုၼ်းမႃးၵၢပ်ႈသွမ်းဢေႃႈ။ ၵူၺ်းၵႃႈ ႁဝ်းယွမ်းဢိုပ်း တႃႇလွၼ်ႉတႆးႁဝ်းၶိုၼ်ႈယႂ်ႇ ဢမ်ႇဢိုပ်းလႆႈၶႃႈ တႃႇၵူၺ်းလႄႈ ပီႈၼွင်ႉၼွင်ႉၼၼ်ႉ ၶဝ်လဵင်ႉလႆႈယူႇ။ မိူဝ်ႈလဵဝ်ၵူၺ်းၵႂႃႇမႃးလႄႈ ဢၼ်ၼႆႉပဵၼ်ၼၢင်းၸိူင်း မၢင်ၵေႃႉၼႆႉ ၵိၼ်ငိုၼ်းၸၢင်ႈႁေ ပဵၼ်ၼၢင်းၸိူင်းလႄႈၶႃႈ။ ဢၼ်ၼႆႉမၼ်းလႆႈ လူဝ်ႇပဵၼ်ၼၢင်းၸိူင်းထႆး မိူဝ်ႈၵႆႈဢၼ်ဝႃႈ ပဵၼ်ၼွင်ႉမူၺ်လၢဝ်။ ၵမ်းလိုၼ်းသုတ်းမႃး ႁဝ်းၶႃႈလႆႈၼႄၶႅပ်းႁၢင်ႈ ၶႅပ်းၼိုင်ႈ ႁဝ်းယဝ်ႉ ပၢင်တြႃးႁဝ်းၵႂႃႇၼေႃႈ။ ၼႆၶႃႈ ယေႇသု ဢၼ်ပဵၼ်မၢႆၼိုင်ႈ ၼႂ်းၵမ်ႇၽႃႇ၊ ၼႆႉပဵၼ်မၢႆသွင် ဢိတ်ႉသလၢမ်ႇ၊ မၢႆသၢမ် ႁိၼ်ႇတူႇ၊ မၢႆသီႇ မၼ်းၵေႃႈပဵၼ်ပုတ်ႉထၽႃႇသႃႇႁဝ်း။ တြႃးဢၼ်လီဢၼ်မႅၼ်ႈၼႆႉ ႁဝ်းသမ်ႉတေယူႇပႂ်ႉပႃးပၼ်တူဝ်ၶႃႈ။ တေယူႇလုမ်းလႃး ပေႃးႁဝ်းဢွၼ်ၵၼ်ၵႅတ်ႇၶႄ ႁဝ်းမႃးတူၺ်းၵၼ်မိူဝ်ႈလဵဝ် ပိူၼ်ႈယႃႉသႃႇသၼႃႇႁဝ်းမီးၼမ်ၼႃႇ။ ၽေးတၢင်းၼွၵ်ႈၵေႃႈယႃႉ ၽေးတၢင်းၼႂ်းၵေႃႈယႃႉ မီးၽေးလၢႆမဵဝ်းၶႃႈ။ ၼႆႉပဵၼ်ၽေးၽၢႆႇၼွၵ်ႈၶႃႈ။ တွၼ်ႈသူၼႂ်းၾဵတ်ႉပုၵ်ႉ ႁၼ်ၵူႈၵေႃႉ လုၵ်ႈဢွၼ်ႇႁဝ်းၵေႃႈလဵၼ်ႈၾဵတ်ႉပုၵ်ႉ ပိူၼ်ႈယႃႉသႃႇသၼႃႇႁဝ်း ႁႂ်ႈလုၵ်ႈဢွၼ်ႇႁဝ်းထၢင်ႇလဵၵ်ႉၶိုၼ်းၽြႃးပဵၼ်ၸဝ်ႈႁဝ်း ႁႂ်ႈထၢင်ႇလဵၵ်ႉၶိုၼ်းသႃႇသၼႃႇႁဝ်း ၼႆၶႃႈ။ ပိူၼ်ႈယႃႉသႃႇသၼႃႇႁဝ်း ၼႆႉပဵၼ်ဢၼ်ယႃႉၽၢႆႇၼွၵ်ႈလၢႆလၢႆၼႃႇ။ ၼႆႉ ၸဝ်ႈဢႃႇၼႃႇဝၢင်းမိူင်း ဢၼ်ဢမ်ႇၸႂ်ႈပုတ်ႉထၽႃႇသႃႇ ႁဝ်းၵႂႃႇမိူင်းၶႄႇ ပေႃးဢမ်ႇမီးပီႈၼွင်ႉတႆးမိူင်းၶႄႇ ႁဝ်းၶႃႈၵႂႃႇဢမ်ႇလႆႈ။ ၶဝ်ႁၼ်မုၼ်ၸဝ်ႈၼႆႉ ပဵၼ်ၵူၼ်းၵူၺ်းၶႃႈ။ ၶႄႇၶဝ် ၶဝ်ဢမ်ႇယၢမ်ႈပုတ်ႉထၽႃႇသႃႇ မီးတႆးလႄႈ ၶဝ်ႁၢင်ႈၵႂႃႇလႆႈၼႃႇ။ ၵွပ်ႈမၼ်းလႄႈ ပေႃးဢမ်ႇၸႂ်ႈမိူင်းပုတ်ႉထၼႆ မုၼ်ၸဝ်ႈၵေႃႈ ဢမ်ႇမီးၵႃႈၶၼ်ဢေႃႈၶႃႈ။ မုၼ်ၸဝ်ႈၵေႃႈ ဢမ်ႇပဵၼ်ၽူႈဝႆႉဢေႃႈၶႃႈ။ မုၼ်ၸဝ်ႈၵေႃႈ မိူၼ်ၵူၼ်းၵူၺ်း လႆႈၶဝ်ႈထႅဝ်ၸိူင်ႉပိူၼ်ႈ ၵႂႃႇတီႈသူၼ်ၵေႃႈ လႆႈပၼ်ငိုၼ်း 5 ၶၼ်ၶႃႈ။ မိူင်းမၢၼ်ႈလႄႈ တင်းၶႅၼ်းဝႃႈ ၵႂႃႇလႆႈၵႃႈ သိၼ်ပျႃးၸွႆႉၼႆ ၼၼ်ႉလႆႈ မိူင်းၶႄႇဢမ်ႇလႆႈ။ ပေႃးဢမ်ႇမီးသႃႇသၼႃႇပုတ်ႉထ မုၼ်ၸဝ်ႈၵေႃႈ မိူၼ်ၼင်ႇၵူၼ်းၵူၺ်းၶႃႈ။ ၼႂ်းမိူင်းတိပႅတ်ႉၼႃႇ ပင်းၵလႃးတဵတ်ႉၶႃႈ ၼႆႉၶႃႈ မိူင်းထႆးၶႃႈ ၵလႃးၶဝ် ၼႆႉၼႃႇ မုၼ်ၸဝ်ႈၵေႃႈ မိူၼ်ၵူၼ်းၵူၺ်းၶႃႈ ပေႃးမိူဝ်ႈဢၼ်ၼႆႉ ယၢင်ႇၶႃႈ ၸိူဝ်းၼႆႉပဵၼ်ၽေးလူင် ဢၼ်တေမႃးယႃႉသႃႇသၼႃႇႁဝ်း။ ၵမ်းၼႆႉ ၽေးၽၢႆႇၼႂ်း ၽေးၽၢႆႇၼႂ်း ပေႃးမုၼ်ၸဝ်ႈၶႃႈ ဢမ်ႇႁဵတ်းပရိယတ်ႉ ဢမ်ႇႁဵတ်းပတိပတ်ႉ ဢမ်ႇႁဵတ်းတြႃးလီလီ ပေႃးၼႆၸိုင် ၸၢင်ႈသွၼ်ၽိတ်းၶႃႈ။ ၼႆၶႃႈ မုၼ်ၸဝ်ႈမိူင်းထႆးမႃးတီႈၵႃလိ လုၵ်ႉမိူင်းထႆး ပဵၼ်ၸဝ်ႈမျၢတ်ႈမႃးဝႃႈ ပေႃးမႃးၽႅတ်းၼႂ်းမၢၵ်ႇၶွၼ်ႇ ဢွၵ်ႇသဵင်ဝႃႈ ယၢင်ႇၼႆ ဢွၵ်ႇၼႂ်းၾဵတ်ႉပုၵ်ႉၶႃႈ မိူဝ်ႈလဵဝ် ၼႂ်းမႃးတီႈၵႃလိ ပေႃးၽႅတ်းၼႂ်းမၢၵ်ႇၶွၼ်ႇၼႆၶႃႈ သဵင်မၼ်းဢွၵ်ႇမႃး ပီႈၼွင်ႉႁဝ်းၵေႃႈ ပၼ်ၵၼ်ဝႆႈ ပၼ်ၵၼ်ၵဵပ်းဢဝ်သဵင်ၼႆၶႃႈ။ တီႈတီႈမၼ်းသဵင်ဢွၵ်ႇမႃးၼႂ်းမိုဝ်းၼႆၶႃႈ မၼ်းၵမ်သဵင်ဝႆႉ ၽႅတ်းၼႂ်းမၢၵ်ႇၶွၼ်ႇၶႃႈ ၼႂ်းၼႃႈမိုဝ်းၼႆႉ ပေႃးဢမ်ႇတူၺ်းလီၽၼ် ၶဝ်ထၢမ်ၸဝ်ႈၼၼ်ႉ ၸဝ်ႈယူႇၵဵင်းမႆႇ ၸဝ်ႈၶႃႈ လုၵ်ႉတီႈၵဵင်းမႆႇမႃးဝႃႈ ပဵၼ်ၸဝ်ႈမျၢတ်ႈ ပေႃးမႃးၽႅတ်းၼႂ်းမၢၵ်ႇၶွၼ်ႇၼႆႉ သဵင်ဢွၵ်ႇ တွင်းသတိ ၸဝ်ႈဝႃႈ သင်ဝႃႈ မုၼ်ၸဝ်ႈပႃးၼႆႉ ပဵၼ်မုၼ်ၸဝ်ႈထႆးတႄႉ ပဵၼ်ယူႇၵဵင်းမႆႇၶႃႈ ၸဝ်ႈယၢမ်ႈၶႃႈၼႃႇ။ ပေႃးဝႃႈ မိူင်းထႆးၶဝ် ၽႅတ်းၼႂ်းမၢၵ်ႇၶွၼ်ႇၼႆႉ ဢွၵ်ႇသဵင်မႃးၼႆၸိုင် မိူင်းထႆးၸွင်ႇလႆႈမီးၵူၼ်းၽၼ် ဢမ်ႇမီးၶႃႈ။ ၵွပ်ႈပိူဝ်ႈမၼ်းၽႅတ်းၵိၼ်မိူင်းထႆး ဢမ်ႇလႆႈမႃးၽႅတ်းၵိၼ်မိူင်းတႆးႁဝ်းၶႃႈယဝ်ႉ။ ပေႃးမၼ်းၽႅတ်းသဵင်ဢွၵ်ႇမႃးၼႆ ပီႈၼွင်ႉတႆး ဢၼ်ပဵၼ်ၵူၼ်းပဵၼ်ပၢၵ်ႇပဵၼ်ၼႆၸိူဝ်းၼၼ်ႉၼႆႉ ၶဝ်ဢမ်ႇတူၺ်းတီႈမိူင်းၶႃႈ တူၺ်းတီႈသဵင်တူၵ်းဝႆႉၶႃႈ။ ႁိမ်ၵၼ်ၶႃႈ ၵူၵ်းၵူၵ်းၵၵ်ႉၵၵ်ႉ ႁိမ်ၵၼ်။ မၼ်းၵေႃႈၽႅတ်းတိၵ်းတိၵ်းၶႃႈ။ ပေႃးမၼ်းၽႅတ်းသဵင်ဢွၵ်ႇ မၼ်းဢဝ်မိုဝ်းၵမ်သဵင်ဢွၵ်ႇမႃးထႅင်ႈ မႃးၽႅတ်းထႅင်ႈၶႃႈ။ တႆးႁဝ်းၵေႃႈ သမ်ႉဢွၼ်ၵၼ်ၵဵပ်းဢွၼ်ၵၼ်ဝႆႉၶႃႈၼႃႇ။ ႁဝ်းဢမ်ႇၼႄတႆးၶႃႈ။ ႁဝ်းတၢင်းႁူႉႁဝ်းတိုၵ်ႉဢေႇ။ မုၼ်ၸဝ်ႈၶဝ် ႁေႃးတြႃးၼႃႇ။ ဢၼ်ၼႆႉ ၼႆႉပဵၼ်ၽေးၽၢႆႇၼႂ်းၶႃႈၼႃႇ။ မိူဝ်ႈၵႆႈပဵၼ်ၽေးၽၢႆႇၼွၵ်ႈ ဢမ်ႇလီၵူဝ်ပဵင်း ၽေးၽၢႆႇၼႂ်းႁဝ်းၶႃႈ။ ဢၼ်ႁဝ်းၶႃႈပဵၼ် သင်ႇၶႃႇရႁၢၼ်းၼႆႉ ဢမ်ႇလဵပ်ႈႁဵၼ်းတြႃးလီလီ ၸိူင်ႉၼႆတႄႉ ပဵၼ်ၽေးၽၢႆႇၼႂ်းၽၢႆႇၼွၵ်ႈၼႆႉ ဢမ်ႇလီၸႂ်ႉၵၼ် ၵူၺ်းၵႃႈ ဢၼ်ၼႆႉထႅင်ႈၶႃႈၼႃႇ ပၢႆၵၼ်ဝႃႈၵၼ် ဢမ်ႇလီၸႂ်ႉၵၼ်ၵူၺ်း။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ပဵၼ်မုၼ်ၸဝ်ႈဢေႇ တၵႃႇၵမ်ႇႁူဝ်လဵၼ်ႈၶႃႈ။ မုၼ်ၸဝ်ႈထႆးၶႃႈၼႃႇ ၶႂ်ႈမေႃပေႇတၢင်ႇၵႃႇလႃႇ ၶႂ်ႈမေႃၶဝ်ႈၽီၶဝ်ႈၸဝ်ႈၼၵႃး ၶႂ်ႈမေႃၶဝ်ႈ ၸဝ်ႈမႆႉ ၸဝ်ႈၶုၼ် ၸဝ်ႈသၢင်ၼႆႉ ၵႂႃႇယွၼ်းႁပ်ႉပဵၼ်တပႄးၵူၼ်းႁိူၼ်း ယိပ်းႁူဝ်။ ဢၼ်ၼႆႉပဵၼ်ၽေးၽၢႆႇၼႂ်း ဢၼ်လီၵူဝ်မီးတီႈဝႃႈဝႃႈ ၼႆၶႃႈ။ မိူင်းထႆးၼႆႉမီးၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈႁၢင်ႈပရိယတ်ႉၶဝ် ယွပ်ႈယွမ်းၼႃႇ မႃးလႆႈတီႈၶႃႈ။ ဢွၼ်ၵၼ်လဵပ်ႈႁဵၼ်း ဢွၼ်ၵၼ်ႁဵၼ်းၸၼ်ႉၸွမ် ဢွၼ်ၵၼ်ႁဵၼ်းၸၼ်ႉၸွမ် တီႈၶႃႈ။ ပေႃးႁဵၼ်းၸၼ်ႉၸွမ်ၼၼ်ႉမႃးၼႆ တၢင်းလူၵ်ႈလႆႈၶိုၼ်ႈယႂ်ႇၶႃႈ။ တၢင်းထမ်ႇမ ယွပ်ႈယွမ်းၶႃႈ။ လႆႈပေႃးမုၼ်ၸဝ်ႈလႆႈၸၼ်ႉၸွမ်မႃးၼၼ်ႉ ၸႂ်ႈမိူင်းတႆးၶႃႈၼႃႇ ၸႂ်ႈမိူင်းပိူၼ်ႈၶႃႈ။ ဢမ်ႇႁေႃးလွင်ႈၵႅၼ်ႇတြႃး မီးသင်ဢေႃႈၶႃႈ။ ၵုမ်ႇပဵၼ်ၵၢၼ်တၢင်းလေႃး လေႃးၵလႃႇ တြႃးတီႈယွပ်ႈယွမ်းၶႃႈ။ ၵွပ်ႈပိူဝ်ႈၼၼ် ဢမ်ႇႁူႉဝႃႈ ဢၼ်လႂ်ပဵၼ်လႂ် လႆႈႁဵတ်းၼႆၶႃႈ တႆးၶဝ်ၼႆၶႃႈ။ ပေႃးၽေးမၼ်းၼႆမႃးၼႆ ပီႈၼွင်ႉတႆးႁဝ်းၶႃႈ လႆႈႁဵတ်းႁိုဝ်။ ပေႃးဢမ်ႇဢွၼ်ၵၼ်လဵပ်ႈႁဵၼ်း ဢမ်ႇဢွၼ်ၵၼ်ပႂ်ႉပႃး လၢႆးမၼ်းယၢပ်ႇၶႃႈ။ ပူၵ်းပွင်ပၼ်လုၵ်ႈဢွၼ်ႇႁဝ်း ဢဝ်မႃးလဵပ်ႈႁဵၼ်းတီႈၵျွင်းၸဝ်ႈသြႃႇၶႃႈ။ ဢၼ်ၸဝ်ႈသြႃႇဢွၼ်ႇႁဝ်းၶႃႈ မီးယူႇပဵၼ်ပၢၵ်ႇသွင်ပၢၵ်ႇတီႈၵျွင်းၼႆႉ ပဵၼ်ၼေႃႇတႅၼ်းထမ်း ၼေႃႇတႅၼ်းၶိူဝ်း ယႃႇပေပႂ်ႉႁႂ်ႈမၼ်းလႆႈပွႆႉ ႁႂ်ႈပႂ်ႉယွင်ႈၵုင်ႇဝႆႉၶႃႈ ပီႈၼွင်ႉႁဝ်းၶဝ်။ ပေႃးၵုင်ႇမႃး မၼ်းၵႂႃႇသီႇႁူဝ်မႃး ၸွင်ႇၵႂႃႇယွင်ႈၵုင်ႇၵူၺ်းၼႆ ၸွင်ႇတေတဵမ်ထူၼ်ႈ။ မၼ်းလုၵ်ႉၵႃႈလႂ်ၵႂႃႇလူး ဢၼ်ၵႂႃႇသီႇႁူဝ် မၼ်းလုၵ်ႉၵႃႈၸဝ်ႈသြႃႇဢွၼ်ႇႁဝ်းၶႃႈ တီႈၵျွင်းၸဝ်ႈသြႃႇၼႆႉၵႂႃႇဢေႃႈ။ ၸဝ်ႈၶဝ်ထၢမ်ဝႃႈ ၸဝ်ႈမျၢတ်ႈပဵၼ်ၽႂ် ၸွင်ႇၸဝ်ႈမျၢတ်ႈၼၼ်ႉမိူၼ်ၵၼ် ၼၼ်ႉၸဝ်ႈမျၢတ်ႈ ၸဝ်ႈမျၢတ်ႈဢၼ်ဝႃႈၼႆႉ ဢၼ်ယူႇၼိူဝ်ၵျွင်းတၵႃႇၶဝ်ႁေ သွၼ်ပၼ်လိၵ်ႈထမ်းလုၵ်ႈဢွၼ်ႇႁဝ်းၶဝ်ႁေ ပူၵ်းပွင်ပၼ်ၵျွင်းႁဝ်းၼႆႉ ၸဝ်ႈမျၢတ်ႈ မျၢတ်ႈလူၺ်ႈပရိယတ်ႉ မျၢတ်ႈလူၺ်ႈပတိပတ်ႉ လုၵ်ႈဢွၼ်ႇႁဝ်း တသၢင်ႇႁဝ်းၶဝ် မႃးယူႇတီႈၵျွင်းၼႆႉ မၼ်းပႆႇႁူႉသင်ၶႃႈ မိူဝ်ႈလဵဝ် တိုၵ်ႉလႆႈ 17 10 ဢေႃႈ တိုၵ်ႉလႆႈ 7 ၶူပ်ႇ 8 ၶူပ်ႇ မၼ်းၵေႃႈပဵၼ်လုၵ်ႈဢွၼ်ႇဝႆႉၶႃႈ။ ၵူၺ်းၼႃႇ တၵႃႇၶဝ်လူဝ်ႇမႃးၵမ်ႉထႅမ်ပၼ်ႁႅင်းတီႈၸဝ်ႈသြႃႇၶဝ် ႁႂ်ႈမေႃတူၺ်းထိုင်လုမ်းလႃးလႄႈ မေႃလဵင်ႉလူႁႂ်ႈမၼ်းပေႃးၵုမ်ႇပုၼ်ႈထူၼ်ႈၶႃႈ။ မၢင်ၵေႃႉၶဝ်ဝႃႈ ဢူဝ်း ၸဝ်ႈသြႃႇၵႂႃႇယူႇတီႈၵျွင်းႁၢႆႉဝႃႈႁၢႆႉ ၸဝ်ႈသြႃႇၶဝ်ၼၼ်ႉ လုမ်းလႃးလီ တူၺ်းလီ ႁဵတ်းႁိုဝ်လုမ်းလႃးလီ တူၺ်းလီ တၵႃႇၶဝ်ၵဵပ်းတူၺ်းလီယူႇ ဢမ်ႇမီးသင်ၼႃႇ မုၼ်ၸဝ်ႈၼိုင်ႈၵျွင်းၼႆႉ ယဝ်ႉၵေႃႈ ဢမ်ႇယၢမ်ႈမီးလုၵ်ႈဢွၼ်ႇၶႃႈ။ ဢမ်ႇႁူႉလၢႆးလုမ်းလႃးမၼ်း မီးဢွၵ်ႇၵေႃႈလႆႈ ၵူႈမႃးလၢတ်ႈၸဝ်ႈသြႃႇၶဝ် လီႁဵတ်းႁိုဝ်လုမ်းလႃးၸဝ်ႈသြႃႇဢွၼ်ႇ ယႃႇပေၼႄးၼႄးလဵဝ်။ ပေႃးၸဝ်ႈသြႃႇဢွၼ်ႇႁဝ်းၵေႃႈ ယႂ်ႇမႃးၵႂႃႇလႆႈပွႆႉတီႈသီႇႁူဝ်မႃး ၸင်ႇလႆႈဝႃႈ မုၼ်ၸဝ်ႈႁဝ်း ၵမ်းၼႆႉ မုၼ်ၸဝ်ႈႁဝ်းမႃး ဢွၼ်ၵၼ်ဝႃႈၼၼ်ႉတႄႉၵေႃႈဝႃႈ မိူဝ်ႈမၼ်းၵေႃႈလႆႈ ႁူဝ်ႁဝ်းၼၼ်ႉ ၽႂ်ဢမ်ႇဝႃႈပဵၼ်ၸဝ်ႈသြႃႇႁဝ်းၵေႃႈ မိူဝ်ႈတေၵႂႃႇႁဵၼ်းသီႇႁူဝ် ၵႂႃႇႁဵၼ်းမိူင်းထႆးၵေႃႈ ၽႂ်ဢမ်ႇၸွႆႈငိုၼ်းၵၼ် ပေႃးလႆႈပွႆႉမႃး ၸင်ႇလႆႈဝႃႈ ဢဝ်ၸၢင်ႈႁဝ်းဢိူဝ်ႈၼၼ်ႉ ၼႃႇၸၢင်ႈႁဝ်းဢိူဝ်ႈၼၼ်ႉ ၸဝ်ႈႁဝ်းဢမ်ႇတွင်းႁႃႉ ဢူႈသူပဵၼ်ဢဝ်ႁဝ်းႁိုဝ်လႃႇ။ တူၵ်းတႃမၼ်း ပႆႇၵႂႃႇလႆႈပွႆးၼႆႉ ၶိုၼ်ႈႁိူၼ်းမိူဝ်းၵေႃႈ ဢမ်ႇၶႂ်ႈလၢတ်ႈတေႃႇၶဝ်ၼႆ။ မွၵ်ႇၵွၼ်ႇၼႆႉ ၸဝ်ႈၶူးထမ်ႇမဝႃႈ ႁဝ်းတေပႂ်ႉမၼ်းၵႄႈၵူၺ်းၼႆ ၸွင်ႇတေၼမ် တေလႆႈၽုၵ်ႇဢဝ်ၶႃႈဢေႃႈ၊ ၽုၵ်ႇဢဝ်ႁင်းၵူၺ်းဢေႃႈ။ ၵူၼ်းၵတ်ႉၶႅၼ်ႇၵေႃႈ တေပႂ်ႉမၼ်းဢွၵ်ႇမႃးၵူၺ်း ၸိူင်ႉၼင်ႇၸဝ်ႈၶူးဝႃးၶႃႈ ဝုၼ်းၸုမ်ႇ ဢမ်ႇလႆႈၶႃႈ။ တေပူၵ်းပွင်ဢဝ်တီႈၵျွင်းၸဝ်ႈသြႃႇႁဝ်းၶႃႈၼႆႉၼေႃႈ၊ တေလႆႈပူၵ်းပွင်ဢဝ်ၶႃႈ တီႈၵျွင်းၸဝ်ႈသြႃႇၶႃႈ ပေႃးၸူး ပေႃးၶႂ်ႈႁႂ်ႈသႃႇသၼႃႇႁဝ်းၵႂႃႇႁိုင် မၼ်းမီးၼႂ်းမိုဝ်းပိူၼ်ႈႁႃႉ ၼႂ်းမိုဝ်းႁဝ်းဢႃႈ၊ ၼႂ်းမိုဝ်းႁဝ်းၶႃႈၼႃႇ။ ၼႆဝႃႈ လွင်ႈတူၵ်းတႅမ်ႇၶိုၼ်ႈယႂ်ႇ မီးၼႂ်းမိုဝ်းႁဝ်းၼႆႉ ႁဝ်းဝႆႉၵႃႈၼႆႉ လႆႈၵမ်းၼႆႉ ၸိူဝ်းၼႆႉ တႃႇၵူၼ်းထဝ်ႈႁဝ်းၶႃႈ တြႃးတႃႇၵူၼ်းထဝ်ႈၵႃႈၼႆႉၼႃႇ တေၵွႆႁၢင်ႈတြႃးႁဝ်းယဝ်ႉၼႆႉ ႁဝ်းမႃးတူၺ်း တႃႇၵူၼ်းထဝ်ႈ ႁဝ်းဢဝ်ၶႅပ်းႁၢင်ႈၼႆႉမႃးၼႆႉ ၶႅပ်းလဵဝ် ၵွပ်ႈပိူဝ်ႈၵူၼ်းထဝ်ႈၼႆႉ ၵႆႉထွမ်ႇမႃးၼႃႇယဝ်ႉ။ မိူဝ်ႈပၢၼ်ၽြႃးပဵၼ်ၸဝ်ႈ မီးမုၼ်ၸၢင်းပႃးၼိုင်ႈ ၸိုဝ်ႈဝႃႈ ၸဝ်ႈသေႃးၼ။ ၸိုဝ်ႈဝႃႈႁိုဝ်ၶႃႈ။ သေႃးၼ ပဵၼ်ထမ်ႇမၵတိၵ ႁေႃးတြႃးၶႅၼ်ႇၵႂႃႇ ႁေႃးတြႃး တူဝ်ဝၢၼ်ႈတူဝ်မိူင်း။ ၵူၺ်းၵႃႈ မီးပေႃႈမၼ်းၵေႃႉၼိုင်ႈ ပဵၼ်မူးသိူဝ်း။ ပေႃႈမၼ်းႁဵတ်းမူးသိူဝ်းယူႇ ဢမ်ႇတွၼ်ႉမႃးၵၢၼ်မႃးၵျွင်း ဢမ်ႇတွၼ်ႉမႃးၼွၼ်းၵျွင်း ဢမ်ႇတွၼ်ႉမႃးၶိုၼ်ႈၵၢၼ်ၶိုၼ်ႈၵျွင်းသေလႄႈ လုၵ်ႈၸၢႆးမၼ်းဝႃႈ ၵဝ်ပဵၼ်မုၼ်ၸၢင်း ၵႂႃႇႁေႃးပိူၼ်ႈ ၶျွတ်ႈပိူၼ်ႈ ၼႂ်းဝၢၼ်ႈၼႂ်းမိူင်းၼႆႉ ပေႃးၵဝ်သမ်ႉပဵၼ်မူးသိူဝ်း ႁႃယိုဝ်းတူဝ်ထိူၼ်ႇၼႆႉ ၵဝ်ဢမ်ႇပႆႇၸႂ်ႈလုၵ်ႈၸၢႆးတဵမ်ထူၼ်ႈ ၵဝ်ဢမ်ႇပႆႇၸႂ်ႈရႁၢၼ်းတဵမ်ထူၼ်ႈလူး ၵႂႃႇၶျေႃးပေႃႈမၼ်း။ ပေႃးၵႂႃႇၶျေႃးပေႃႈမၼ်းမႃး ပေႃႈယႃႇပေႁဵတ်းၵၢၼ်မူးသိူဝ်းယဝ်ႉ မႃးႁဵတ်းၵၢၼ်တြႃးၸိူင်ႉၼၼ်ၵေႃႈၶႃႈ။ ၸဝ်ႈၵေႃႈႁူႉလႄႈ ၵဝ်ႁဵတ်းမႃးတဵမ်လဵၵ်ႉ တဵမ်မိူဝ်ႈမႄႈသူပႆႇတၢႆပႅတ်ႈႁႃႉၼႆ ႁဵတ်းၼႆမႃး။ ၵူၼ်းထဝ်ႈမၼ်းသွၼ်ယၢပ်ႇ ၸႂ်ၵူၼ်းထဝ်ႈၶဝ်ၼေႃႈ။ ထဝ်ႈယဝ်ႉၸင်ႇသွၼ်ထမ်း ၼႆႉ သွၼ်ႁိုဝ်ယင်းၵေႃႈဢမ်ႇလႆႈ မၼ်းၶႂ်ႈႁဵတ်းၵေႃႈ ၸဝ်ႈၸၢင်းဝႃႈ ပေႃးဢႃႇယုယႂ်ႇယဝ်ႉ ပေႃးမႃးၶဝ်ႈထမ်းၵၼ် သင်ၵေႃႈမႃးၵၼ် သင်ၼၼ်ႉၵေႃႈ မၼ်းၸၢင်ႈႁဵတ်းႁိုဝ်ထႃႁူဝ် ပေႃးထႃႁူဝ်မႃးႁဵတ်းၸဝ်ႈသၢင်ႇလူင် ပေႃးႁဵတ်းၸဝ်ႈသၢင်ႇလူင်ၼႆ ဝၼ်းၼိုင်ႈမႃး ယွၼ်ႉပိူဝ်ႈမၼ်းဢဝ်ပိူၼ်ႈတၢႆ ဢဝ်သတ်း ဢဝ်ၼူၵ်ႉ ဢဝ်ၵၢင် ဢဝ်ၽၢၼ်းတၢႆမႃး ယေႃးၵႃႇၶိုၼ်ႈမႃး တဵမ်တူဝ်။ ပေႃးတၵႃႇၶဝ်ၶႂ်ႈယူႇလီၵိၼ်ဝၢၼ် ႁၵ်ႉသႃပႂ်ႉပႃးသိၼ်မၢႆၼိုင်ႈၶႃႈလႄႈ။ ပေႃးသူပႂ်ႉပႃးသိၼ်မၢႆၼိုင်ႈ ပႃႇၼႃႇတိပၢတ်ႈ ပေႃးႁဝ်းဝႄႈၼႆ ဢသၢၵ်ႈတေယၢဝ်း ဢမ်ႇမီးယေႃးၵႃႇ ယူႇလီၵိၼ်ဝၢၼ်ၶႃႈၼႆႉ။ မိူဝ်ႈလဵဝ်ႁဝ်းသမ်ႉဢမ်ႇၸႂ်ႈ သမ်ႉႁဵတ်းၽိတ်းသိၼ်မၢႆၼိုင်ႈယဝ်ႉၼႆ သမ်ႉၵမ်းၵမ်းၵႂႃႇႁူးယႃ ၵႂႃႇသိုဝ်ႉယႃၵူဝ်းရီးယႃး ၵႂႃႇသိုဝ်ႉယႃၸႃႇပၢၼ်ႇမႃးၵိၼ် မၼ်းႁၢႆလႄႈ မၼ်းၽိတ်းတီႈသိၼ်မၢႆၼိုင်ႈၶႃႈ။ ပေႃးႁဝ်းဝႄႈမၼ်းၼႆၸိုင် ယႃၸႃႇပၢၼ်ႇၵူဝ်းရီးယႃး မၼ်းၵိၼ်ၶႃႈ။ ဢသၢၵ်ႈယိုၼ်းယၢဝ်း ဢမ်ႇမီးယေႃးၵႃႇၼႆ ပဵၼ်သိၼ်မၢႆၼိုင်ႈၵမ်းလဵဝ်ၶႃႈၼႃႇ။ ပေႃးႁဵတ်းၼႆ မၼ်းၵေႃႈယေႃးၵႃႇတဵမ်တူဝ်မႃး ပေႃးတဵမ်တူဝ်မႃးယဝ်ႉၼႆ တေတၢႆဢႃႈ။ ပေႃးမၼ်းတေတၢႆ ၼမိတ်ႈငရၢႆးပေႃႇမႃး။ ၵူၼ်းႁဝ်းၵူႈၵေႃႉ ပေႃးႁဝ်းတေတၢႆ တေမီးၼမိတ်ႈႁႃႈပိူင်ၶႃႈ။ တေပေႃႇမႃးပၼ်ၼႃႇ ဢၢႆပိူင်။ ပေႃးႁဵတ်းမိူၵ်ႈႁဵတ်းလိူင်ႈ ဢဝ်ဢသၢၵ်ႈပၼ်တၢႆ ၼမိတ်ႈငရၢႆး တေႁၼ်သိူဝ် တေႁၼ်မီ တေႁၼ်မႃ တေႁၼ်ၼၢင်းတႃႉ မႃးသၵ်းမႃးၵိၼ်ႁဝ်းၶႃႈ။ မၼ်းၵေႃႈႁၼ်ၶႃႈ ၸဝ်ႈပူႇၵေႃႉၼၼ်ႉ လုၵ်ႈၸၢႆး လုၵ်ႈၸၢႆး ႁေႃးလႄႈ ႁေႃးလႄႈၼႆ မၼ်းတေတၢႆၼႂ်းၽႃႈၼႆ မၼ်းဝႃႈၼၼ်ၼႃႇ။ ႁေႃးလႄႈ ႁေႃးလႄႈ ႁေႃးလႄႈၼႆဝႃႈ ႁေႃးဢီႈသင်လႃႇ ပေႃႈမုၼ်ႁဝ်း ငူးလူင်မႃးသၵ်းၵဝ်ဢိူဝ်ႈ၊ ၼၢင်းတႃႉမႃးသၵ်းၵဝ်ဢိူဝ်ႈ၊ မီးမႃၶူပ်းၵဝ်ဢိူဝ်ႈ၊ သိူဝ်ၶူပ်းၵဝ်ဢိူဝ်ႈ။ ပေႃးႁၼ်ၸိူင်ႉၼႆ ဢီႈသင် ၼမိတ်ႈၶဝ်မႃးပေႃႇ၊ ၼမိတ်ႈငရၢႆးၶဝ်။ ၸင်ႇလႆႈဝႃႈ ၵူၼ်းမၢင်ၵေႃႉ ၼႂ်းၵၢၼ်ၼႂ်းၼႃးၼႆႉ တေတၢႆၼႆ ၵမ်ပၢၵ်ႇၵမ်တႃ မိုဝ်းၶၢင်းႁွင်ႉပိတ်ႉ ၸွင်ႇမီးမီး။ မၢင်ၵေႃႉသမ်ႉ ပေႃးတေတၢႆ ၼႃႈယုမ်ႉယုမ်ႉမႃးၼႆႉ ဢလူဝ်း ပေႃးမိူၼ် မႄႈထဝ်ႈႁိူၼ်းၸၢမ်းတၢႆ တႃႇတေၶႂ်ႈတၢႆလႃႈ၊ ယုမ်ႉယုမ်ႉမႃးၼႆႉ တၢႆၵႂႃႇ ၸွင်ႇမီးမီး။ မၼ်းလႆႈႁၼ်တဵၼ်ႈတဵၼ်ႈတွၵ်ႇတွၵ်ႇ ႁေႃးလႄႈ လုၵ်ႈၸၢႆးႁေႃးလႄႈၼႆႉ ၽိူဝ်ႇလုၵ်ႈၸၢႆးမၼ်းထၢမ်ဝႃႈ ပေႃႈႁဝ်းပဵၼ်သင်လႃႇ ၼမိတ်ႈဢၼ်ၼၼ်ႉမႃးပေႃႇၼႆႉ လုၵ်ႈၸၢႆးႁူႉၵၼ်လႄႈဝႃႈၼႆ ပေႃးပေႃႈၵဝ်တၢႆမႃးၼႆ တေတူၵ်းငရၢႆးဢိူဝ်ႈ လုၵ်ႈၸၢႆးႁူႉ။ ၵဝ်ပဵၼ်လုၵ်ႈၸၢႆးၼႆႉ ၵဝ်တေဢမ်ႇပၼ်ပေႃႈၵဝ်တူၵ်းငရၢႆး တေႁဵတ်းႁိုဝ်လႃႇၼႆ ၸႂ်ႉၸဝ်ႈသၢင်ႇၶဝ်ၵႂႃႇၵဵပ်းမွၵ်ႇၸွမ်း ဝၢင်းၵျွင်းႁႂ်ႈမႃး။ ပေႃးမႃးယဝ်ႉၼႆၵေႃႈ ယွင်ႈပေႃႈမၼ်းၵႂႃႇတီႈငဝ်ႈမႆႉၺွင်ႇပေႃးထိ။ ပေႃးၵႂႃႇတီႈငဝ်ႈမႆႉၺွင်ႇပေႃးထိၼႆႉ ပေႃးလၢတ်ႈလွင်ႈၼႆႉ ႁဝ်းၶုတ်းၸႂ်လႆႈတီႈမိူင်းလၢဝ်း မီးမႄႈထဝ်ႈၵေႃႉ ဢသၢၵ်ႈ 70 ဢေႃႈ။ ၼႂ်းၽဝမၼ်းၼႆႉ ၵုမ်ႇၵႂႃႇႁႃပူႁႃႁွႆ ဢမ်ႇႁဵတ်းၵၢၼ်လီၵုသူဝ်ႇ ၽိူဝ်ႇတေတၢႆမႃးၼႆႉ မိူင်းထႆးၼႆႉ မုၼ်ၸဝ်ႈၶဝ် ၵဝ်ႁေႃးတြႃးၵၼ်တိၵ်းတိၵ်းၵၼ်တၵႃႇဢေႃႈ။ ပေႃးၽႂ်တေတၢႆၼႆႉ ၶဝ်ပၢၼ်မုၼ်ၸဝ်ႈၵဝ်ႁေႃးပၼ်ဝႃႈ ႁႂ်ႈဢႃႇယုမၼ်းလႅၵ်ႈလၢႆႈ ႁၼ်ၽြႃး ႁၼ်တြႃး ႁၼ်သင်ႇၶႃႇ ဢၢင်ႈၵႂႃႇငရၢႆးၼႆႉ ၸၢင်ႈၵႂႃႇမိူင်းၽီ။ ၽိူဝ်ႇဝႃႈၼၼ်ၼႆႉ မၼ်းယၢမ်ႈၶိုၼ်ႈၵျွင်းႁႂ်ႈပေႃး တေတၢႆလီ မၼ်းၵုမ်ႇၵႂႃႇႁႃပူႁႃပႃ မၼ်းႁႅင်းၼႆႉ။ ပေႃးမုၼ်ၸဝ်ႈထႆးမႃးၼႆႉ မႄႈဢေႃႈ မႄႈဢေႃႈ တိုၵ်ႉမီးမိူဝ်ႈၵူၼ်းၼႆႉ ၸွင်ႇလႆႈယၢမ်ႈၼပ်ႉမႃး ဢမ်ႇယၢမ်ႈၼပ်ႉၶႃႈ၊ ၸွင်ႇယၢမ်ႈဝႆႈၽြႃး ဢမ်ႇယၢမ်ႈဝႆႈ။ ပေႃးၼၼ် ႁဝ်းၸဝ်ႈတေသွၼ် ဝႃႈၸိူင်ႉၼၼ် လႆႈဢေႃႈၶႃႈဢေႃႈ။ ၸဝ်ႈသင်ႇၶႃႇၶဝ်မႃး ႁွမ်မိုဝ်း ဢရႁံ ဢရႁံ သမ်ႇမႃႇသမ်ႇပုတ်ႉထ ဢရႁံ ဢရႁံၼႆႉ ၸဝ်ႈရႁၢၼ်းတႃႇၸဝ်ႈမျၢတ်ႈၶႃႈ ႁႂ်ႈမၼ်းဝႃႈၼႆ ႁႂ်ႈမၼ်းဝႃႈၼႆ တၢႆၵႂႃႇ။ ပေႃးၽြႃး သင်ႇၶႃႇၸဝ်ႈၵေႃႈ သမ်ႉဝႃႈ ဢရႁံ ဢရႁံၼႆႉ မၼ်းဢမ်ႇယၢမ်ႈဝႆႈၵေႃႈ မၼ်းၵုမ်ႇၵႂႃႇႁႃပူႁႃပႃႁႃႁွႆ ဢရႁွႆ ဢရႁွႆ။ ၵေႃႈမိူၼ်ၼႆ တိုၼ်းၵႂႃႇငရၢႆးဝႃႈ ဢရႁမ်ႇလီလီၵႂႃႇပဵၼ် ဢရႁွႆၵႂႃႇၼႆၶႃႈ။ ဢၼ်ၼႆႉၵေႃႈမိူၼ်ၵၼ်ၼႃႇ။ ပေႃးမၼ်းဢဝ် ပေႃးမၼ်းၵႂႃႇဝႆႉတီႈၶိမ်းၼွင်ႉမႆႉယွင်ႇၼႆႉ ဢဝ်မေႃႇဢွၼ်ႇ ၸွမ်ၸဝ်ႈသၢင်ႇႁဝ်းၵဵပ်းမႃးၼႆႉ မႃးသႂ်ႇမၼ်းၼႂ်းမိုဝ်းပေႃႈမၼ်း ၼႂ်းပၢၼ်ၸၢတ်ႈပၢၼ်ပေႃႈႁဝ်းၼႆႉ ဢမ်ႇလႆႈယူႇၼႂ်းတၢင်းႁဵတ်းပေႃႈ။ ၵမ်းၼႆႉ ပေႃႈႁဝ်းၼႆႉ ပဵၼ်ၽဝၵမ်းလိုၼ်းသုတ်းယဝ်ႉ ၶွမ်းမိုဝ်းလႄႈ ပေႃႈမၼ်းၵေႃႈ ဢဝ်မေႃႇမႃးသႂ်ႇၼႂ်းၶွမ်းမိုဝ်း ဝႃႈၸွမ်းၵဝ်လူင်ၸၢင်ႈၼႃႇ ပေႃႈၼႃႇ ဢေႃႈ လႆႈ မေႃႇဢွၼ်ႇဢၼ်ၼိုင်ႈ မီးၵႃႈၶၼ်သင်ၼႆႉ ၶႃႈႁဝ်းယွၼ်းပဵၼ် ဢဝ်ပဵၼ်တႃႇၼ ၸႅတ်ႈမၢၼ်ႇၶႃႈသေလႄႈ ယွၼ်းလူႇတီႈငဝ်ႈမႆႉယွင်ႇပေႃးထိ ယိူင်းသူးယွၼ်ႇတေႃႇၽြႃးပဵၼ်ၸဝ်ႈတီႈၶႃႈဢေႃႈ။ ဢဝ်ဢၼ်ၼႆႉ ၵႂႃႇဝၢင်းပၼ်မၼ်းတီႈမႆႉယွင်ႇ တႃမၼ်းၵေႃႈတူၺ်းလႄႈ မၼ်းလူႇယဝ်ႉၼႆႉ ပဵၼ်ပီႇတိႁူမ်ၸူမ်းမႃး။ လႆႈလူႇမွၵ်ႇၽြႃးပဵၼ်ၸဝ်ႈမိူဝ်ႈၼႆႉ လႆႈလူႇမွၵ်ႇတီႈမႆႉယွင်ႇပေႃးထိၽြႃးပဵၼ်ၸဝ်ႈမိူဝ်ႈၼႆႉ ဢၼ်ၸႂ်ဢၼ်ဝႃႈၵူဝ် ၸႂ်ဢၼ်ဝႃႈၵူဝ်ငူးၵူဝ်မႃၵူဝ်ႁၼ် ၵိုင်ႉၵၢင်ႉႁၢႆၵႂႃႇ ပီႇတိတြႃး ထမ်ႇမပီႇတိ သုၶင်ႇ သီႇတိ ပေႃးႁူမ်ၸူမ်းတြႃးၼႆ ၵတ်းယဵၼ်ဢိူဝ်ႈ။ တၢင်းၵတ်းယဵၼ်ၽႅဝ်မႃးၼႆႉ တၢင်းၵတ်းယဵၼ်ဢၼ်မၼ်းလႆႈလူႇမွၵ်ႇမိူဝ်ႈလဵဝ်တႃႇၼႆႉယဝ်ႉၼႆႉ ၶုၼ်ၽီၶဝ် ဢဝ်လေႃးမမႃးႁပ်ႉမၼ်းၼႃႇ မႃးၼႂ်းၵၢင်ႁၢဝ်။ မိူဝ်ႈၵႆႈတႄႉမၼ်းဝႃႈ လုၵ်ႈၸၢႆး ႁေႃႈလႄႈ ႁေႃႈလႄႈၼႆ ၼွင်ႉၸၢႆး မၼ်းၸႂ်ႉႁေႃႈမႃ ၵွပ်ႈပိူဝ်ႈမၼ်းတေၵႂႃႇမႃးလႃႈ။ ၽိူဝ်ႇၵမ်းၼႆႉ မၼ်းဝႃႈႁိုဝ်လုၵ်ႈၸၢႆးမၼ်းၼႃႇ လုၵ်ႈၸၢႆး ပၢႆႈလႄႈ ပၢႆႈလႄႈ ပၢႆႈႁႅင်းလႃႇ ပေႃႈမုၼ် ၶုၼ်ၽီၶဝ် ဢဝ်လေႃးမလီယဵၼ်မႃးႁပ်ႉၶဝ်ယဝ်ႉဢိူဝ်ႈ။ ၵေႃႈၼႆ လုၵ်ႈၸၢႆးမၼ်းဝႃႈ ဢေႃႈ ပေႃႈမုၼ်ၼႆႉ ၵဝ်ပဵၼ်လုၵ်ႈၸၢႆးတဵမ်ထူၼ်ႈယဝ်ႉ၊ ၵဝ်ၸွႆႈမၼ်းပူၼ်ႉငရၢႆးယဝ်ႉ၊ တေၵႂႃႇမိူင်းၽီယဝ်ႉၼႆ မၼ်းတၢႆၵႂႃႇၶိုၼ်ႈမိူင်းၽီ။ ပေႃးၼၼ် ဢၼ်လုၵ်ႈဢွၼ်ႇမႄႈဢွၵ်ႇၵေႃႈ လႆႈမႃးပဵၼ်ၸဝ်ႈသၢင်ႇၸဝ်ႈၸၢင်းတီႈၸဝ်ႈၼၼ်ႉ ယႃႇပေထၢင်ႇလဵၵ်ႉ။ မၼ်းတေၸွႆႈပႂ်ႉပႃးသႃႇသၼႃႇ ပႂ်ႉပႃးၽႃႇသႃႇ ပႂ်ႉပႃးလိၵ်ႈလၢႆး ပႂ်ႉပႃးၸိူဝ်ႉၶိူဝ်းႁဝ်းၵူၺ်းသေဢမ်ႇၵႃး တေပႂ်ႉပႃးဝိၺိၺ်ႇမႄႈဢွၵ်ႇၶဝ် ဝိၺိၺ်ႇပေႃႈဢွၵ်ႇၶဝ် ၵမ်းလိုၼ်းသုတ်း ဢၼ်ဝႃႈတေတၢၼ်ႇၼႆႉ မိူၼ်ၼင်ႇမၢင်ပွၵ်ႈၼႆႉ ပေႃးႁဝ်းမေႃဝႆႈ ပေႃးႁဝ်းမေႃသၢင်ႈ ပေႃးႁဝ်းမေႃၼပ်ႉယမ်ၸဝ်ႈသၢင်ႇႁဝ်းလီၸွမ်း မေႃၼပ်ႉယမ်သင်ႇၶႃႇၸဝ်ႈလီၸွမ်း ၵေႃႈၼႆၸိုင် တေၼင်ႇတေတၢႆႁိုဝ် တေၵႂႃႇငရၢႆးႁိုဝ် မိူင်းၽီၼႆႉ သမ်ႉမီးၼႂ်းမိုဝ်းၽႂ်လႄႈ မီးၼႂ်းမိုဝ်းၸဝ်ႈၵဝ်ႇ။ ၸင်ႇလႆႈဝႃႈ မိူဝ်ႈၼႆႉ ႁူဝ်ၶေႃႈတြႃးဢၼ်ဝႃႈ တေတူၵ်းတႅင်ႇႁိုဝ် ၶိုၼ်ႈယႂ်ႇ တေၵႂႃႇငရၢႆးႁိုဝ် မိူင်းၽီ ၸွင်ႇပွင်ႇၸႂ်ၶႃႈ။ ပေႃးပွင်ႇၸႂ်ၵေႃႈ ပၢင်တြႃးၽၢၵ်ႇ ပိၵ်ႉသိမ်းၵၼ်ၼႆသေလႄႈ ၼမ်ႉတွၼ်းၽွၼ်းလီ ဢၼ်တၵႃႇပီႈၼွင်ႉၼမ်ႉလၼ်ႈႁဝ်းၶဝ် တင်းလဵင်းတင်းသဵင်ႈ လႆႈမႃးထွမ်ႇငိၼ်း လိၼ်းထမ်းတြႃး ဢေႃးဝႃႇတ ပၢင်လၢတ်ႈႁေႃးတၢင်းၶႆႈၼၼ်ႉ ႁႂ်ႈလႆႈၶဝ်ႈပဵၼ်ၵုသူဝ်ႇပႃႇရမီႇမျၢတ်ႈ ၵမ်ႉၵႅမ်ထႅမ်ၸွႆႈပၼ် တၵႃႇႁဝ်းၶဝ်တင်းသဵင်ႈ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢႃႇယုယၢဝ်းယိုၼ်း ၸၢင်ႉမိူင်းၽီမိူင်းၵူၼ်း ႁႂ်ႈလႆႈပဵၼ်ပႃႇရမီႇမျၢတ်ႈ ၽွတ်ႈဢွၼ်ၽွတ်ႈ တီႈၼိပ်ႉပၢၼ်ႇ ၵတ်းယဵၼ်သၵ်းၵမ်းဝႆႉတႃႉ။ သႃႇ